တၵႃႇယိင်းၸၢႆးၶိင်းၼၢႆးႁဝ်းၶဝ် တင်းမူတ်းတင်းသဵင်ႈ ဢၼ်မီးၸေႇတၼႃႇသတ်ႉထႃႇ ၸိုၼ်ႈသႂ် ၶတ်းၸႂ်ၵျူဝ်းၵျႃး လုၵ်ႉႁိူၼ်းလုၵ်ႉယေး ၽႅဝ်မႃးၼႂ်းပၢင်ပွႆးထွမ်ႇတြႃး ၽြႃးပဵၼ်ၸဝ်ႈၼႆႉ ဢွၼ်ၵၼ်လႆႈမီးတင်း 10 ၼိဝ်ႉပဵၼ်မွၵ်ႇယႃႈ 5 ၼိဝ်ႉပဵၼ်မွၵ်ႇဝူဝ်ႈ ဢဝ်တင်းတူဝ်တင်းၸႂ်သေလႄႈ ၼပ်ႉယမ်ရတၼႃႇ တေႃႇၸဝ်ႈသၢမ်ပႃး သေဢမ်ႇၵႃး ၵိုၵ်းပႃး ၶၢမ်ႇဢဝ်ပဵၼ်ၸႃႉ သီႇလႁႃႈပႃး သေဢမ်ႇၵႃး ၵိုၵ်းပႃး သရၼႃႇၵုင်ႇသၢမ်ပႃး သရၼႃႇၵုင်ႇႁူၵ်းပႃး သရၼႃႇၵုင်ႇၵဝ်ႈပႃး ၶျႃးၵပ်းၸပ်းဝႆႉၼႂ်းတူဝ်ၼႂ်းၸႂ် ႁင်းၽၢင်ၽၢင်ၽၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼင်ႇၵႃႇတၵႃႇႁဝ်းၶဝ် ၼပ်ႉယမ်သိၼ်သီႇလသၢမ်ပႃး ပုတ်ႉထင်ႇ သမ်ႇမံႇ သင်ႇၶံႇ ဢရၼ သင်ႇၶံႇ သေဢမ်ႇၵႃး ၵိုၵ်းပႃး တုတိ တတိ လႄႈ ပဵၼ်ၵဝ်ႈပႃး။ လိူဝ်သေၼၼ်ႉ ပႆႇၵႃႈ တင်းပဵၼ်ၸႃႉ သီႇလႁႃႈပႃး တၢင်ႇဝႆႉၶီႈမွမ်ႇ တွမ်ႁူဝ်ၸူဝ်ႈႁဝ်း ပေႃးလႆႈၸိုၼ်ႈသႂ် ၸႂ်ႁဝ်း ပေႃးလႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈၼႆလႄႈ တၵႃႇယိင်းၸၢႆးၶိင်းၼၢႆးႁဝ်းၶဝ် ႁႂ်ႈလႆႈဢဝ်ဝႆႉ ၵပ်းဝႆႉ ၸပ်းဝႆႉ တူဝ်ၽႂ်ၸႂ်မၼ်း ယႃႇပေလူမ် ယႃႇပေလူႉ ယႃႇပေပႅတ်ႈ ၸွမ်းသဵၼ်ႈတၢင်းသၢႆတၢင်း ယႃႇဝၢင်းပႅတ်ႈ ၸွမ်းၵေႇယိူဝ်ႇၵေႇယႃႇ သိၼ်ႁႃႈၼႆႉ မၼ်းလီဢဝ်ၼႃႇ မၼ်းလီဢဝ်ၼႃႇ။ လီတၢင်ႇၶီႈမွမ်ႇၸွမ်ႁူဝ်ၼႃႇ မၼ်းလီၵၢင်ႈတူဝ်ၵၢင်ႈၶိင်းဢဝ်ၼႃႇ ၵၢတ်ႇမၼ်းပဵၼ်ၵၢတ်ႇထၢမ်မၢၼ်ႇတၢၼ်ႇၵၼ် ၵတ်ႉလူင်ၵတ်ႉလၢင် ၵတ်ႉၼႂ်းမူၼ်းၶူင်းၵၢင် ႁႂ်ႈပိူၼ်ႈတင်းမူတ်းတင်းသဵင်ႈယဝ်ႉ။ လေႃးၵီႇဢၼ်ပဵၼ်ဢီႇပဵၼ်ဢၢႆၼႆႉ ပႆႇၵႂႃႇငၢႆႈငၢႆႈလႄႈ မၼ်းၸဝ်ႈဢီးလူႁဝ်းၼႃႇလႄႈ ၸွင်ႇဝႃႈပၼ်ဝႆႉဝႃႈ ဢပ်ႉပမႃႇတေၼ တင်ႇဝတေႇထ ၼႆလႄႈ ၼင်ႇႁိုဝ်ၸမ်ပေႃးဢမ်ႇလႆႈလူင်တူဝ်လိုမ်းၶိင်း ဝႃႈယိင်းဝႃႈၸၢႆး မၼ်းပဵၼ်ၶေႃႈမႅတ်ႉတႃႇလူင်တႄႉတႄႉဝႃႈဝႃႈ ၼေႃႈ။ သိၼ်ႁႃႈ သိၼ်ႁႃႈ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေဝႆႉပၼ်ၵူၼ်းၽၢၼ် ဝႆႉပၼ်ၵူၼ်းမီး ဢမ်ႇၸႂ်ႈ ဝႆႉပၼ်ၵူၼ်းပီး ဝႆႉပၼ်ၵူၼ်းယွမ်။ ၵေႃႉလႂ်ၽႂ်ၵေႃႈယွၼ်ႉ ပေႃးၶၢမ်ႇသိၼ်ၼႆႉ မၼ်းလႆႈၵေႃႈ ပဵၼ်ဢၼ်ၶၢမ်ႇသိၼ်ႁႃႈသဵင်ႈသဵင်ႈယဝ်ႉဝႃႈ။ ဢမ်ႇၸႂ်ႈဝႃႈ မၼ်းလႆႈမီးၼႃႇမၢၵ်ႈၼႃႇ ပဵၼ်ၸဝ်ႈပဵၼ်ၶုၼ် ပေႃးပၼ်မၼ်းပၼ်သိၼ်ႁႃႈ ၸႃႉၼႆႉ မၼ်းၽၢၼ်ၼႃႇၵွတ်ႇၼႃႇ ပၼ်သိၼ်သဵၼ်ႈလဵဝ်ၵူၺ်းၼႆ ၽြႃးပဵၼ်ၸဝ်ႈဢမ်ႇလၢတ်ႈဝႆႉ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႆႉ။ ၽၢၼ်တၢၼ်ႇလႂ်ၵေႃႈ တေလႆႈသိၼ်ႁႃႈ မီးတၢၼ်ႇလႂ်ၵေႃႈ တေလႆႈသိၼ်ႁႃႈယဝ်ႉ။ ပေႃးဢမ်ႇၽႃႇဢမ်ႇပွႆႇၼႆ မၼ်းၵတ်ႉၶွင်ႇဢွင်ႇယမ်ၼႃႇ မုၼ်ၵေႃႈၼမ် ၵႂၢမ်းၵေႃႈယႂ်ႇတႄႉတႄႉ တၵႃႇၶဝ်ဝႃႈၼေႃႈ။ သိၼ်ႁႃႈၼႆႉ လီၵျၢင်ႉလီၵမ်ၵႂႃႇ ဝၼ်းတႃႇမိူဝ်းၼႆႉတႄႉတႄႉယဝ်ႉ။ ၵူၺ်းၵႃႈ ႁဝ်းသမ်ႉၵမ်တႄႉ ၵမ်ဝႃႈ ၵမ်ၵႃႈၼိူဝ်ၵျွင်းမွင်းပူၼ်ႉၵေႃႈ ႁဝ်းသမ်ႉပေႃးပွႆႇပႅတ်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈၸၢမ်းမႃးၵျူဝ်းတၢင်းလီမၼ်း ႁဝ်းဢမ်ႇၵမ်ၵူႈဝၼ်းၵူႈဝၼ်း ႁဝ်းဢမ်ႇၵမ်တႄႉ ႁဝ်းဢမ်ႇၵမ်ဝႃႈ ၵမ်ၽႃႉၵမ်ပွႆႇၵူၺ်း။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈႁၼ်ဢၵျူဝ်းတႄႉတႄႉဝႃႈ။ တၵႃႇႁဝ်းၶဝ် ၸဵၼ်ႇၸႃႇတူၺ်းလႄႈ သိၼ်ႁႃႈၼႆႉ ဢၵျူဝ်းယႂ်ႇၼႃႇ ပိူဝ်ႈၸိူင်ႉႁိုဝ်ၼႆ မၼ်းပျႃးထၢင်ႇထၢင်ႇသႃႇသႃႇၼေႃႈ။ တီႈဢၼ်ပျႃးထၢင်ႇသႃႇသႃႇ မၼ်းၸိုဝ်ႈဝႃႈ သုရႃႇမေႇရယၼႆႁိုဝ် ယႃႇႁႂ်ႈၵိၼ်လဝ်ႈၼႆဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉ ယႃႇၵိၼ်မၢၼ်ႇမဝ်းၼႆဝႃႈ။ ၵူၺ်းၵႃႈ ပေႃးႁဝ်းဢမ်ႇယိူၼ်ႉလႆႈ ပေႃးႁဝ်းဢမ်ႇၵျၢင်ႉၵမ် ပေႃးၼႆ ႁဝ်းသမ်ႉၵမ်မၢင်ၼႆ မၼ်းမဝ်းတႄႉၵမ်းလဵဝ်ၼေႃႈ။ ပေႃးဢမ်ႇၵိၼ်ၵေႃႈ တိုၼ်းမဝ်းတႄႉၵမ်းလဵဝ်ဢႃႈ။ ၼႆႉ သိၼ်ႁႃႈၼႆႉ မၼ်းၵတ်ႉတၢၼ်ႇၼၼ်ႉၼႃႇ တၵႃႇၶဝ်ဝႃႈ။ ပိူၼ်ႈမတ်ႉၽူႈလၵ်ႉၼႆႉ ပေႃးႁဝ်းဢမ်ႇလႆႈလၵ်ႉ ပိူၼ်ႈတိုၼ်းမတ်ႉၵမ်းလဵဝ်ၼၼ်ႉၼႃႇ။ ပိူၼ်ႈမႂ်ၵူၼ်း ၵူၼ်းၽူဝ်ၵူၼ်းမေး ပေႃးႁဝ်းဢမ်ႇမႂ်ၵေႃႈ ပိူၼ်ႈတိုၼ်းမႂ် ပေႃးပိူၼ်ႈမႂ်ၵေႃႈ ပိူၼ်ႈ ႁဝ်းပေႃးဢမ်ႇလႆႈႁဵတ်းၵေႃႈ ပိူၼ်ႈတိုၼ်းမႂ်ႁဝ်းၵမ်းလဵဝ်ဢႃႈ။ ၵႆၸႂ်လႃႈ ပေႃးႁဝ်းဢမ်ႇႁဵတ်းၵေႃႈ ပိူၼ်ႈမႂ်ႁဝ်းဢႃႈ။ တေႃႈမၼ်းၵတ်ႉၼႃႇ ၽႂ်ၵမ်ၵေႃႈမၼ်းလီ ၽႂ်သီၵေႃႈမၼ်းမျၢတ်ႈ ၼႆလႄႈ ၽြႃးပဵၼ်ၸဝ်ႈလၢတ်ႈပၼ်ႁဝ်းၸိူင်ႉၼၼ်ယဝ်ႉ။ ၵမ်းၼႆႉ မုသႃႇဝႃႇတႃႇၵေႃႈ တေႃႈၼၼ် ပေႃးႁဝ်းလၢတ်ႈပၼ်ပိူၼ်ႈ မၼ်ႈမၼ်ႈၵၢၼ်ၵၢၼ် မိူဝ်ႈၽုၵ်ႈတေမႃးတႅၼ်း မိူဝ်ႈႁိုဝ်းတေမႃးပၼ်ၼႆ ပိူၼ်ႈႁၼ်ၼႃႈႁဝ်းၵေႃႈ တႅၼ်းၵမ်းလဵဝ်။ ဢၼ်ၼႆႉတႄႉ ဢလူဝ်း ပႆၵႂႃႇၵူႈပိူၼ်ႈ ပေႃးၸႂ်ႉမိူဝ်းဢဝ်ၵမ်းလဵဝ်ဢႃႈ။ တွင်းၸဝ်ႈၵေႃႈလႄႈ မိူဝ်းဢဝ်ၵႆႁဝ်းလႄႈ ၼႆၵမ်းလဵဝ်ဢႃႈ။ ဢမ်ႇဝႃႈၶဝ်ႈ ဢမ်ႇဝႃႈငိုၼ်းၼေႃႈ ဢမ်ႇဝႃႈမဵဝ်းသင် ဢမ်ႇဝႃႈၸၢၼ်ႈၵူႈလႆႈၸိုၵ်းလႆႈၼၼ်ႉၼႃႇ။ မိူဝ်းတီႈႁဝ်းၼေႃႈ ၼႆ ဢမ်ႇၵူဝ်မဵၼ်တႅၼ်း ၵူႈမိူဝ်ႈၵႅၼ်ႇတႅၼ်း မိူဝ်ႈသၢမ်မူင်း ၸၢင်ႈပဵၼ်ႁႅင်းလႃႈ ၼႆ ပေႃးလႆႈပၼ်ၸွမ်း ပၼ်ၸွမ်းမၼ်းလီၼႃႇၼေႃႈ။ ပေႃးတေဝႃႈ မိူဝ်ႈၽုၵ်ႈၶႃႈမိူဝ်းပၼ် ပိူၼ်ႈႁၼ်မၼ်း ႁဝ်းယႄႉလႄႈႁေ ဝႃႈမိူဝ်ႈႁိုဝ်းၵဝ်ၶႃႈမိူဝ်းပၼ် ၽိူဝ်ႇႁဝ်းလႄႈပႅတ်ႈႁေ လႄႈဝႆႉသွင်သၢမ်ပွၵ်ႈၵူၺ်းၵမ်းၼႆႉ မႃး ဢၼ်ႁဝ်းလႄႈပႅတ်ႈပိူၼ်ႈၼၼ်ႉၼႆႉ ပိူၼ်ႈမႃးတွၵ်ႇႁူဝ်ၸႂ်ပိူၼ်ႈ ႁူႉၼႃႇ မႂ်းၵႂႃႇ တေမႃးႁႃထႅင်ႈၸႂ်ၼႆ။ ထိုင်လိုၼ်းလၢႆးဝၢႆးမႃး ႁဝ်းၶႃႈၵေႃႈ ထယပ်းထယပ်းမိူဝ်းႁႃပိူၼ်ႈၼႆ ၵႆၸႂ်လႃႈ ပႆႇလႆႈလူးၵွၼ်ႇယဝ်ႉၼေႃႈ။ ဢၼ်ၵဝ်ပႆႇတႅၼ်းမႅၼ်ႈၼႃႇ မိူဝ်ႈဢၼ်မႂ်ႇ ယႃႇပေၸႂ်ယႃႇလႃႈ ၽႂ်ဢမ်ႇပၼ်ႁဝ်းထႅင်ႈ။ ပေႃးမေႃပႅတ်ႉ ပေႃးမေႃလႅၼ် မၼ်းၵႅၼ်ႇမၼ်းၵွတ်ႇၵႂႃႇၵမ်းလဵဝ်။ တၵႃႇၶဝ်ဝႃႈ သိၼ်ႁႃႈၼႆႉ ပေႃးဢမ်ႇၵမ်ၼႆ ဢမ်ႇလႆႈ ဢမ်ႇလႆႈ။ ၵူၺ်းၵႃႈ ႁဝ်းဝႃႈ ၵမ်တင်းႁႃႈသဵၼ်ႈတႄႉ ဢမ်ႇဝႃႈၼေႃႈ။ ၵမ်းၼႆႉ မႄႈၶဵဝ်ႈၶဵင်ႇဢိတ်း မႄႈၶဵဝ်ႈတင်းၶဵင်ႇႁိုင်ႁိုင်ယၢၼ်ၼႆႉၵေႃႈ ၵမ်သဵၼ်ႈလဵဝ်ၵေႃႈလီ ၵမ်သွင်သဵၼ်ႈၵေႃႈလီ ၵမ်သၢမ်သဵၼ်ႈၵေႃႈလီ ၵမ်သီႇသဵၼ်ႈၶႅၼ်းလီ ၵမ်ႁႃႈသဵၼ်ႈၶႅၼ်းၸၢင်ႈဝႃႈယဝ်ႉ။ ပေႃးဢမ်ႇၵမ်ၽၢဝ်ႇၵမ်ပွႆႇ မၼ်းမၼ်းလီၼႃႇ ၽီပေႃးယွင်ႈ ၵူၼ်းပေႃးယေႃးၼႆႉ ဢၼ်ပိူၼ်ႈၵျၢင်ႉလီၵမ်ၼၼ်ႉ သတၢင်ႇပေႃးမေႃႁုၼ်ႁုၼ်ဢႃႈ ပေႃးပဵၼ်ၵုၼ်တၵ်ႉၵူၼ်း ၶုၼ်တႃႇၼသီႇလၢဝ်ၵမ်းလဵဝ်ၼေႃႈ။ ၵမ်းၼႆႉ တေလႆႈၶႆႈၼႄ ဢၵျွင်းလွင်ႈတၢင်းႁဝ်းၵမ်သိၼ် ၵမ်သိၼ်ၵႅပ်ႉမၼ်းလူးၵွၼ်ႇၼေႃႈ။ ဢၵျွင်းမၼ်း ၵမ်းၵွႆႈၶႆႈဢလွင်းမၼ်းၼႆ ယဝ်ႉၵမ်းၼႆႉ ဢၵျွင်းမၼ်းၸိူင်ႉႁိုဝ်ၼႆ မိူဝ်ႈယၢမ်းၼၼ်ႉၼၼ်ႉ မီးၼႂ်းမိူင်းၼိုင်ႈဝႃႈ ၼႂ်းမိူင်းလမႃးဝတ်ႉတီႇ ဢၼ်ဝႃႈၼၼ်ႉ ၵၢတ်ႇၵေႃႈၵိုၼ်းၼႃႇ ၵျႃႉၼႃႇ ၶၢႆလီၼႃႇ။ ၵူၺ်းၵႃႈ ၵမ်းၼႆႉ သမ်ႉမီးထႅင်ႈ မႃႇၼဝ ဢၢႆႈလႄႇမူၼ်ႇၵေႃႉၼိုင်ႈ လႄႇႁၢပ်ႇႁႂ်ႈလႆႈ ႁႃၵႃႉႁႃၶၢႆ ငဝ်ၶၢႆပၢႆၵိၼ် ငဝ်ၶၢႆပၢႆၵိၼ်။ မၼ်းၵေႃႈ လႄႇဝၢၼ်ႈလႄႇမိူင်းမႃး ပေႃးၸွတ်ႇပေႃးၸေး မီးၵေႃႈမၼ်းဢဝ် ႁၢပ်ႇၵေႃႈ ပေႃးမဝ်ၵေႃႈ ပေႃးမျၢတ်ႈၼမ် ပေႃးၼၵ်းၵေႃႈ မျၢတ်ႈၼမ်ဢိတ်း မၼ်းၼမ်မျၢတ်ႈ ယွၼ်ႉၼၼ် မၼ်းၼၵ်းၼၼ်ႉ ႁဵတ်းၼႆႁဵတ်းၼႆၵႂႃႇ ၵၢင်ႉၵေႃႈၵႃႉ ၵွင်ႈၵႃႉၵႅင်ႈ မိူဝ်ႈၸဝ်ႉၵႃႉ ၵွင်ႈၵႂႃႇၵမ်းၼႆႉ တီႈၵႂႃႇၽႅဝ်ႁိူၼ်းၼၼ်ႉ သမ်ႉမီးယူႇႁိူၼ်းသၢမ်လင်ဝႃႈ ဢၼ်ၶႅၼ်းၼၼ်ႉ သမ်ႉမီးႁိူၼ်းသၢမ်လင်ဝႃႈ။ ၵူၺ်းၵႃႈ ၼႂ်းႁိူၼ်းသၢမ်လင်ၼၼ်ႉၶႃႈၼႆႉ ပေႃးပူၼ်ႉသၢမ်လင်ၼၼ်ႉၵေႃႈ ၵႂႃႇၽႅဝ်ႁိူၼ်း မႄႈႁိူၼ်းလဝ်းၶဝ်ၵမ်းလဵဝ် မႃးၽႅဝ်မႄႈႁိူၼ်းလဝ်းၶဝ်။ ၵမ်းၼႆႉ လင်ၶိုင်ႈၵၢင်ၼၼ်ႉ ပိူၼ်ႈၼၼ်ႉတႄႇပွႆးလိၵ်ႈဝႃႈ တႄႇပွႆးလိၵ်ႈ ပိူၼ်ႈတႄႇပွႆးထမ်ႇမသၽၢင်ႇ ပိူၼ်ႈႁေႃးလိၵ်ႈသိၼ်သီႇလႁႃႈပႃး ပိူၼ်ႈႁေႃးမင်ႇၵလႃႇတြႃး ပိူၼ်ႈႁေႃးထမ်ႇမဝၢတ်ႈ ၸိူဝ်းၼႆႉၼႆႉ ပိူၼ်ႈတိုၵ်ႉႁေႃးထမ်ႇမဝၢတ်ႈၼၼ်ႉၼႃႇ။ ၵမ်းၼႆႉ ပိူၼ်ႈလၢတ်ႈၶိူဝ်းလွင်ႈသိၼ်ထမ်း ၵျၢင်ႉလီၵမ်လီ ၸိူဝ်းၼႆႉၸိူဝ်းၼႃႇ မၼ်းၵေႃႈသမ်ႉၵႂႃႇၽႅဝ်ႁူဝ်ၵိူဝ်ႇၼၼ်ႉၼႃႇ။ ပေႃးၽႅဝ်ႁူဝ်ၵိူဝ်ႇၼႆ ၵူၼ်းၼၼ်ႉထွမ်ႇလီၵေႃႈၼႃႇ မေႃးၼႃႇဝႃႈ ၶဝ်ၵေႃႈဢမ်ႇႁူႉၼမ်ႉႁူႉတူဝ်ႁင်း သဵင်ၶူဝ်သဵင်မေႃး ၶဝ်ပေႃးမေႃးၵႃႉၵႃႉ ၸႄႈလႄးၵေႃႈသမ်ႉဝႃႈ မၼ်းၶဝ်ပေႉမေႃးၵၼ်ၼႆၼႆ ၸႄႈလႄးသမ်ႉႁွင်ႉႁႅင်းႁႅင်းဝႃႈ။ ၵႃႈမီးၵႃႈႁွင်ႉႁႅင်းၼႃႇ ၸႄႈလႄးၼၼ်ႉၼေႃႈ။ ပေႃးႁွင်ႉႁႅင်းၼႆ မၼ်းဝႃႈၼႆ ၵူၼ်းႁဝ်းသဝ်းၼႂ်းၵုၼ်ၵၢင်ႁၢင်ႈလွႆ ပွတ်းၸၢၼ်းဢၶၢၼ်း လႆႈပဵၼ်ၵူၼ်းယူႇၵႂႃႇၵိၼ်ၵႂႃႇ။ ပေႃးဝႃႈသိၼ်လူႉၵႃႇမေႇသုၽိတ်ႈလႆႈယိူင်ႈတႄႉ ဢမ်ႇသႃႇလႃႇလႃႇ ၵႆႉပဵၼ်ၽူႈလုၵ်ႈၽူႈ ၵႆႉပဵၼ်ၽူႈတုၵ်ႉၽူႈယၢၵ်ႈလၢႆလၢႆ ထႃႈလိပ်းႁၢႆ ၵူၼ်းဢၸၢႆးၵူၼ်းမေး ၶိုၼ်ႈဝၼ်းလႅင်း ၶိင်ႇၶိုၼ်ႈသၢႆၵေႃႈ မၼ်းၵႆႉပဵၼ်လွင်ႈပႃႈ ဢႃႇယုဢီႇယုၵေႃႈယဝ်ႉ။ သင်ဝႃႈၵူၼ်းၸၢႆးလႆႈပဵၼ်ၽေး ၵူၼ်းမေးပိူၼ်ႈဢဝ်ၵႂႃႇ ဢၼ်ၼႆႉၵႆႉယဵၼ်ပဵၼ်မတုၵႃႇၼၢင်းယိင်း ဢမ်ႇၼၼ်ၵေႃႈ ပဵၼ်ၵူၼ်းတူၺ်းၵူၼ်းမွင်း ဢမ်ႇယၢၼ်တိင်ႇမႃးဢူဝ်ႇၵၢတ်ႇတႄႉၼေႃႈ။ ၼႆႉမၼ်းယိၼ်းဢေႃႈ ၶိင်းၼႆႉဝႃႈ ႁင်းၵဝ်ၼႆႉ တၢင်းၵဝ်တေၵႂႃႇလႄႇမေးႁိူၼ်းၼႆႉ တီႈသမ်ႉဝႃႈၼႆၼႆႉ ၶိင်းၼႆႉ ဝႃႈလၢင်းၵေႃႈ ၸႂ်ႈၸႂ်ႈဝႃႈ ႁင်းၵဝ်ၵေႃႈႁႃႉ ၵဝ်ၵိုတ်းထွမ်ႇလႆႈၵႂႃႇ မၼ်းထွမ်ႇထႅင်ႈၼေႃႈ။ ဝႃႈၵူၼ်းၶုၼ် ဝႃႈၵႃႈၶုၼ်လေႃးၼႃႇ ၵဵပ်းသၢင်ႈဝႆႉၼႂ်းၸႂ်ၶႄႇၶႃႈ။ သင်ဝႃႈမႄႈယိင်းလႄႈ ၵူတ်ႉပိူၼ်ႈ ၵူတ်ႉၽူဝ်ပိူၼ်ႈ ဢဝ်ၵႂႃႇယၢၼ်ႁိူၼ်း ဢၼ်ၼႆႉၵေႃႈ မဝ်ႇၶေႃႈတႄႉၼႃႇဝႃႈ သႃႇတႃႇ မဝ်ႇၶေႃႈတႄႉၼႃႇဝႃႈ လၢႆထႃႈဝၼ်းသၢႆ။ သင်ဝႃႈႁဝ်းလႆႈၵူတ်ႉၽူဝ်ပိူၼ်ႈ ၼႂ်းပီဝၼ်းၼႃႈလႅင်း ဢပျတ်ႈဢမ်ႇတူၵ်းႁၢႆ တိူဝ်ႉႁင်းႁဝ်းယဝ်ႉ။ ၸွင်ႇဝႃႈ တွင်းသေၸေႇတႃႇ ၸိူဝ်းဢၼ်မီးမဵဝ်း သတိလူဝ်ႇ သတိတူဝ်ၽႂ် ၶိင်ႇမၼ်းၶမ်ႈဝၼ်းၶိုၼ်းလၢႆထႃႈ။ သင်ဝႃႈပိူၼ်ႈလႆႈမႃးၵူတ်ႉဢဝ်ၵႂႃႇၼႆၵေႃႈ ဝူတ်ႈမၼ်းမီးယဝ်ႉ။ သင်ဝႃႈႁဝ်းၵႂႃႇၵႃႉတၢင်ႇယၢၼ်လၢႆထႃႈဝၼ်းပၢၼ် သင်ဢၼ်ၼၼ်ႉ မဵဝ်းမဝ်ႇသိုဝ်ႈမဝ်ႇယူဝ်းၵေႃႈ ဢပျတ်ႈဢမ်ႇၵၢင်ယၢၼ်ႁဝ်း မႃးတိူဝ်ႉတူဝ်ႁင်းႁဝ်းယဝ်ႉ။ သမ်ႉမၼ်းၼႆ ၵဝ်တေမိူဝ်းတူၺ်းၼိူဝ်ႁိူၼ်းလႃႈ ပီႈသင်ဢေႃႈ ၶိင်းၼႆႉဝႃႈ ပီႈၼွင်ႉဢေႃႈၼႃႇ မၼ်းဢဝ်ၵၢၼ်ၶိုၼ်ႈၽူႈလႂ် မိူဝ်ႈၵူၼ်းၼႆႉၼမ်ၼႃႇ မူၼ်ႉလူင်းၶဝ်ႈၵႂႃႇ ပေႃးမူၼ်ႉလူင်းၶဝ်ႈၵႂႃႇၼႆၵေႃႈ မႃးႁႃၼွင်ႉ ဢေႃႈ ၼႆႁဵတ်းသင်ၶႃႈ ပီႈၼွင်ႉၶဝ်ႁဵတ်းသင်ၶႃႈ ဢေႃႈ ႁဝ်းၶႃႈထွမ်ႇလိၵ်ႈဢေႃႈ လိၵ်ႈႁေႃး ဢေႃႈ ပိူၼ်ႈႁေႃးလိၵ်ႈၼႃႇ ၵေႃႈလႆႈၶဝ်ႈမိူဝ်းၼင်ႈလူၺ်ႈၼႆဝႃႈ မၼ်းၼႃႇ မူၼ်ႉလူင်းၶဝ်ႈၼႂ်း ၵမ်းၼႆႉ ပိူၼ်ႈထွမ်ႇလိၵ်ႈ မႃးၼႃႇ မႃးၼိူဝ်ၼႆႉၶႃႈ မႃးၼိူဝ်ၼႆႉၶႃႈ ယႃႇပေၼင်ႈတႂ်ႈၶႃႈ မႃးၼိူဝ်ၼႆႉၶႃႈ ပီႈၵူၼ်းၵႃႉၶဝ် မႃးႁႃ မႃးၶႃႈ မႃးၼင်ႈႁိမ်းၸႂ် လင်လင်သေလႄႈၼႆၶႃႈၼႆႉၼႃႇ။ ဢေႃႈ ပေႃးဝႃႈၵႂႃႇထွမ်ႇလိၵ်ႈထွမ်ႇတြႃးၼႆႉ ပေႃးႁဝ်းၵႂႃႇႁႃပိူၼ်ႈၼႆ ပိူၼ်ႈႁွင်ႉႁဝ်းၶိုၼ်ႈတၢင်းၼိူဝ်လူင်ၼႆ ၶႂ်ႈၵႄႈဝႆႉမႃး ၵေႃႈထွမ်ႇလႆႈၶိင်းၼႆႉ ႁေႃးၵမ်းၵွႆႈၵႂႃႇမိူဝ်းႁိူၼ်း ႁိူၼ်းမႄႈႁိူၼ်းငၢၼ်ၶဝ်ၼႃႇ မၼ်းဢဝ်သုတ်ႉၶဝ်ႈၵႂႃႇထႅင်ႈဝႆႉ ၸီႇလီႇႁမ်ႈႁေႃးၼၼ်ႉၼေႃႈ။ ၵႃႇမေႇသု သင်ဝႃႈပႆႇႁူႉလႆႈလဵၼ်ႈပဵၼ်ၵႂႃႇဝၼ်းသၢႆ သင်ဢၼ်ၼၼ်ႉပဵၼ်ၼႃႈၵွၼ်းၵႅၼ်ႇလဵပ်ႈဝႃႈတၢႆၸၢင်ႈထိုၵ်ႇ ပေႃးပဵၼ်ၵွၼ်းမႃးမဝ်ႇသႂ်ႇယႃႈ ပဵၼ်ၵူၼ်းဢမ်ႇ ပဵၼ်ၵူၼ်းဢမ်ႇမီးလွင်ႈဢႅင်ႇၵႃႇၽူႈယၢၵ်ႈၵေႃႈဝႃႈ ဢမ်ႇမီးလွင်ႈဢႅင်ႇၵႃႇၵွၼ်းၸၢႆး ၵႆႉယူႇယၢၵ်ႈဢမ်ႇသႃႇလႃႇလႃႇ ပဵၼ်ၵူၼ်းၵႅၼ်ႇၵွႆၺႃးဢိူဝ်ႈၼေႃႈ။ ဢေႃႈ ၼေႃႈ မၼ်းၸဝ်ႈဝၢင်းၵဝ်ၵွႆးလူင်ၼႆႉ ဢၵျေႃးမႃး မၼ်းတူၺ်းၼႂ်းၽိုၼ်ၼႆႉႁူဝ်လူး ပေႃးပဵၼ်ၼႆတႄႉ ၵဝ်တေပၵ်းၸႂ်ထွမ်ႇတူၺ်းလႃႈ ၼႆဝႃႈၼႆ။ မၼ်းၵေႃႈထွမ်ႇတင်းၶိုၼ်း တိုၼ်ႇၵႂႃႇၵႂႃႇၼၼ်ႉၼႆႉ ထွမ်ႇ ထွမ်ႇၼိုင်ႈ ထွမ်ႇၼိုင်ႈမႃးၸႂ် ၼိုင်ႈထွမ်ႇမိူဝ်းၼႃႈၸႂ် ထွမ်ႇၵၢင်ၶိုၼ်း ပေႃးတေႃႇၵၢင်ၼႂ်ဝႃႈ။ ၵမ်းၼႆႉ ၽီၶဝ်ၼၼ်ႉ မိူဝ်ႈမၼ်းၵႂႃႇၼၼ်ႉ ၽီၶဝ်ဝႃႈ ႁဝ်းဢဝ်ငိုၼ်းဢဝ်ၶမ်းသူင်ႇႁေ ပေႃးၵႂႃႇၵဝ်းမႄႈႁိူၼ်းပိူၼ်ႈၼႆႉ မၼ်းတိုၵ်ႉႁဵတ်းၵႃႉ ၵႃႉထူဝ်ႇၶၢႆမၢၼ် မၼ်းႁဵတ်းၵၢၼ်မိူဝ်ႈၵေႃႈ ပေႃးမၼ်းၵႂႃႇၸိူၵ်ႈၼၢႆးႁိူၼ်းႁွင်ႇတႄႉ ႁဝ်းလူဝ်ႇဢဝ်ၶမ်းဢဝ်ငိုၼ်းဢဝ်သူင်ႇပႆႁေ ၼႆဝႃႈ။ ၽီၶဝ်မႃးသူင်ႇပႆႁေယဝ်ႉ။ ၵမ်းၼႆႉ မၼ်းဢဝ်ထွမ်ႇလိၵ်ႈတင်းၶိုၼ်း ႁိူၼ်းၼၼ်ႉမၼ်းမိူဝ်းၼႃႇ ထွမ်ႇၵၢင်ၶိုၼ်းဢႃႈ တင်းၶိုၼ်းၵၢင်ႁူဝ်ၶမ်ႈ ပေႃးတေႃႇၵၢင်ၼႂ်ၼေႃႈ။ ၵမ်းၼႆႉ ၽီသမ်ႉဝႃႈ ၽီလႅဝ် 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 ဢဝ်မႃးပၼ်မၼ်းၶိုၼ်းလႄႈ ဢဝ်မႃးသႂ်ႇဝႆႉတီႈၵဝ်ၶိုၼ်းလႄႈ ၵႃႈပဵၼ်ငိုၼ်းၶမ်း ဢၼ်ပိူၼ်ႈၵိၼ်ၸၢႆႇၼၼ်ႉ ဢၼ်ပိူၼ်ႈတၢႆၵႂႃႇၼၼ်ႉ ဢၼ်ပိူၼ်ႈၽင်ဝႆႉၼႂ်းလိၼ်ၼၼ်ႉ ပိူၼ်ႈၵိၼ်ယူႇၼၼ်ႉ ဢဝ်မႃးၵွင်ဝႆႉပၼ်မၼ်းၼမ်ၼမ်လႄႈ မႃးၵွင်ဝႆႉၼမ်ၼမ်လႄႈ ႁဝ်းၽိတ်းယဝ်ႉ ႁဝ်းၽိတ်းယဝ်ႉၼႆ ၽီသူၵ်ႇၵၼ်ဢွၵ်ႇမႃး ငိုၼ်းၶမ်းၸဝ်ႈပထႃး ၸဝ်ႈပထႄး ဢၼ်ပိူၼ်ႈၸဝ်ႈတၢႆၵႂႃႇလႄႈ ပိူၼ်ႈၵိၼ်ၸၢႆႇၼၼ်ႉ မႃးဝႆႉၼႂ်းလိၼ်ၼၼ်ႉၼေႃႈ ၶိုၼ်းတေႃႇမႃးဝႆႉၵွင်ဝႆႉ ထိုင်ၵႂႃႇလႆႈ ဢႃႇလူဝ်ႇ ပဵၼ်ငိုၼ်းပဵၼ်ၶမ်းလၢႆလၢႆ။ ၽိူဝ်ႇမိူဝ်ႈလႅင်းမႃးၵမ်းၼႆႉ ဢေႃႈ မၼ်းၼင်ႇမိူဝ်ႈဝႃႈ ယႃႇၽူမ်ႇမိူဝ်းၶႃႈ ယႃႇၽူမ်ႇမိူဝ်းၶႃႈ ႁဝ်းၶႃႈတေသတ်ႉထႃႇၸႃႇၵ လဵင်ႉၶဝ်ႈလဵင်ႉၽၵ်းႁႂ်ႈၵွၼ်ႇဢေႃႈ ၼႆဝႃႈ။ ဢေႃႈ ပေႃးထွမ်ႇလိၵ်ႈၼႆႉ ပိူၼ်ႈလဵင်ႉပႃးၶဝ်ထႅင်ႈၼွႆႉ ပိူၼ်ႈႁဵတ်းပွႆးလိၵ်ႈၼႆႉ ၵဵဝ်ႇတႄႉလူင် ပိူၼ်ႈတေမႃးႁူမႃးၸႂ်ဢမ်ႇၵႃး မိူဝ်ႈလႅင်းမႃး ပိူၼ်ႈလဵင်ႉၶဝ်ႈ ၶဝ်ႈၵမ်ႇလႆႈမိူဝ်ႈၵႄႈၼႆႉ မႃးၼႆႉ ၵိၼ်ၶႂ်ႈငၢမ်းမႃး ၽိူဝ်ႇမႃးလွမ်တူၺ်းငိုၼ်းတူၺ်းၶမ်း ၵေႃႈ ပွင်ႇသဵင်ၼေႃႈ။ ဢေႃႈလူဝ်း ဢၵျွင်းဝႃႈ ပေႃးထွမ်ႇတြႃးၼႆ ငိုၼ်းၵေႃႈမႃး ၶမ်းၵေႃႈတဝ်ႈ ဢေး ၵျႃႉတႄႉမႃး ၵျႃႉတႄႉမႃးၼႆ။ သိၼ်ၵႃႇမေႇသုၼႆႉ ပေႃးဝႃႈမၼ်းမၼ်ႈၼႆ မွၵ်ႈၵႃႈၼႆႉၼေႃႈ ၼႆဝႃႈ။ ႁူမ်ႈမႃးၽီမႃးမႃး ငိုၼ်းၵေႃႈ မၼ်းတိုၼ်းႁႃငၢႆႈဝႆႉၵမ်းလဵဝ်ဢႃႈ တၵႃႇၶဝ်ဝႃႈၼေႃႈ။ မၼ်းတိုၼ်းႁႃသူၼ်ႁႃမၢၼ်ဝႆႉၵမ်းလဵဝ်လႄႈ တွင်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ယႃႇပေပိုင်ႈ ယႃႇပေၽႅၵ်ႇ ယႃႇပေတႅၵ်ႇ ယႃႇပေၸႅတ်ႈ ယႃႇပေဝတ်ႉပႅတ်ႈ ဢဝ်ၼႆႉႁႂ်ႈဢဝ်လီလီ ႁဝ်းတႅတ်ႈတႅတ်ႈၸၢင်ႇၸၢင်ႇ ႁင်းၽႂ်ႁင်းမၼ်း တၢင်ႇဝႆႉၶီႈမွမ်ႇၸွမ်ႁူဝ် တူဝ်ႁဝ်းၵေႃႈ ၸွင်ႇလႆႈပိုင်ႈဢိင်ၵႂႃႇ ဝၼ်းတႃႇမိူဝ်းၼႃႈ။ သိၼ်ႁႃႈၼႆႉ ၵတ်ႉၶွင်ႇဢွင်ႇယမ်တႄႉတႄႉယဝ်ႉၼႆ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃး ႁေႃးပၼ်ႁဝ်းသြႃႇတၵႃႇ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ႁင်းၽႂ်ႁင်းမၼ်းသေၵမ်းလူၺ်ႈတႃႉ သိၼ်ႁႃႈမျၢတ်ႈၼႃႇဝႃႈ။ မႃးလႅဝ် 10 ထႅဝ်ပၢႆမိုဝ်း ၶိင်းႁဝ်း ဢဝ်မိုၼ်ႇႁဵဝ်ပဝ်ႇၵေႃႈ ႁွမ်မႃးယဵၼ် တွင်းၵႅၼ်ႇၵတေႃး တရႆႉယေႃးၸူး ၵေႃႈမွတ်ႇမျၢတ်ႈမုၼ်ႁိူင်းပုတ်ႉထႃႇ 10 ၼိဝ်ႉႁဵတ်းၼင်လွၵ်ႇယႃႈ 5 ၼိဝ်ႉႁဵတ်းတၢၵ်ႇမွၵ်ႇ မေႃတူဝ်ၶူပ်းမေႃဝႆႈ ၸင်ႇလႆႈပူႇၸႃႇ ၵႂၢမ်းဝႆႈၽြႃးယဝ်ႉ။ ၶႃႈၸွင်ႇဢိင်ၵုင်ႇၽုင်း တေႃႇၽုၵ်ႇထေႃးၸိၼီႇယ ၵႅၼ်ႇၸဝ်ႈၽၵဝႃႇၸွမ်ၸၢႆး ဢိင်ၽႅင်တၵ်ႉသႅင်လၢင်း ဢထႄးသႅင်လၢဝ် ယွၼ်းဢယၢၼ်ႇတၢင်းၽၢၼ်မိူင်းၵူၼ်း ၵေႃႈၵႅၼ်ႇၵွႆဝႆႉ ယႃႇၵိတ်ႇယႃႇၶွင်ႈ ၸွင်ႇဝႃႈ ယၢမ်းမႃးလႅဝ် မိုဝ်းၶၢဝ် မိူၼ်တင်းႁဵဝ်မေႃတူဝ် ၵႂၢမ်းၵိူင်းဝႆႉ တင်းသႅင်လၢဝ် ၽြႃးယွတ်ႈၸွမ်ၸၢႆး ၽၵဝႃႇ မိူဝ်ႈၼႆႉဝၼ်းၼႆႉ ၶႃႈၸွင်ႇၶူပ်းမေႃဝႆႈ ပူႇၸႃႇၵႂၢမ်းဝႆႈ သႃႇထု ၵႂၢမ်းၵူမ်ႈတူဝ်ၸူးယဝ်ႉ။ လိူဝ်သေၼႆႉ ပႆႇၵႃႈၶူပ်းဝႃႈဝႆႈ တြႃးသပ်ႉပိၺ်ႇၺု ၵႅၼ်ႇၸဝ်ႈပုတ်ႉထ သွၼ်ႁေႃး ဢၽိထမ်ႇမႃႇ 20,000 ပၢႆ 42,000 ဝိၼယ 20,000 ပၢႆႁဵင် ဢၽိတၵေႃး 20,000 ပၢႆႁဵင် ၵျၢမ်းမႃးၶမ်း 84,000 ပႃးမဝ်ႇၵၢတ်ႈ ၶႃႈၸၵ်းဢိင်ၽႅင် ၵျၢမ်းၽေးၵေႃႈ ၵၼ်ႇတေႃး မျၢတ်ႈတြႃးလၢႆမူႇ မိူဝ်ႈၼႆႉ ၶႃႈၸွင်ႇၶူပ်းမေႃဝႆႈဢေႃႈ သူႇႁိမ်းတႂ်ႈၽိုၼ်ၶမ်း ၵႂၢမ်းၵူမ်ႈတူဝ်တမ်း လိူဝ်သေၼႆႉ ပႆႇၵႃႈၵၼ်ႇတေႃး ပႃးထႅင်ႈ ဢရိယသင်ႇၶႃႇ ၽြႃးယွတ်ႈၸဝ်ႈ ၽိၵ်ႉၶု ရႁၢၼ်းယဝ်ႉ ၸဝ်ႈဢၼ်ယၢၼ်ၼႃႇသေ 1020 ၵေႃႈ မိူဝ်းထိုင်ဝဵင်းၶမ်းၽူႇၼိပ်ႉပၢၼ်ႇ လႆႈၽူဝ်ႇလႆႈမၵ်ႉ ၶႃႈတပႄး ဢိင်ၽႅင်တၵ်ႉသႅင် ၽုင်းဢီႇၽုင်းလီတၼ်းၶေႃး ၵေႃႈၵႂၢမ်းထေႃးၶူပ်းတေႃႇၵၢၼ်လႄႈ ဝူၼ်ႉတၼႃႇ တွင်းဝႃႈ ၶႃႈတမႃးၵၼ်ႇတေႃး သင်ႇၶႃႇလၢႆၸဝ်ႈလၢႆပႃး သမ်ႉထႅင်ႈ မႃႇတႃႇပိတႃႇ ၽြႃးယွတ်ႈၸဝ်ႈလၢႆထႃႈသွင်ပႃး ၵႃႈယင်းဢိင် ၸမ်မုၼ်ၼမ်လႃႇ ၽႄႈၵေးၸူး မူၵ်ႉတူဝ်တြႃးလႄႈ ၵၼ်ႇတေႃး ပေႃႈဢေႃႈမႄႈ ၵမ်းၼိုင်ႈလူးၵွၼ်ႇ။ လိူဝ်သေၼၼ်ႉ သြႃႇသမ်ႇမႃႇပၢၼ်ႇ သွၼ်ပၼ် ပေႃးႁၼ်ပေႃးလႅင်း ၵေႃႈလွင်ႈတြႃးမႅတ်ႉတႃႇ ၶႃႈတင်း 10 ၼိဝ်ႉ ဢေႃးၵႃႇပၼႃႇမႃး ၶေႃၵူမ်ႈပိုင်ႈႁူမ်ႈ သြႃႇသမ်ႇမႃႇယဝ်ႉ။ လိူဝ်သေၼႆႉ ပႆႇၵႃႈၵိုၵ်းပႃးထႅင်ႈ သူႇရႃႇသတိ ၽြႃးယွတ်ႈၸမ်မွၵ်ႇၶေႃး ပိၺ်ႇၺႃႇ 12 ၶႅၼ်းတေႃႇမႃးၸႃႇ သၵမ်ႇပွႆးထမ်ႇ ၶမ်းလႅင်သႅင်လၢဝ် ၽြႃးႁေႃးၵျႃႇယႃႇ မီးမွင်ထၢတ်ႈ ဝတ်ႉလႅင်းႁွတ်ႈမိူဝ်းၼႃႈလီယဝ်ႉ။ မိူဝ်ႈၼႆႉ ၶဝ်ႈပဵၼ်လိူၼ်လီဝၼ်းၵွင် ယၢမ်းၽွင်းၶဝ်ႈမႃးထွင်ႈလိူၼ်မႂ်ႇ လိူၼ်သၢမ်ၽႃႉပၢႆးၼႂ်း လိူၼ်ၵမ်တႆးပၢႆးၼွၵ်ႈ မႂ်ႇၸိုၼ်ႈလႆႈ 3 ၶမ်ႈတႄႉၼႃႇ ဝႆႉၽႂ်ၸိုၼ်ႈၸၢင်ႇ မႂ်ႇၸမ်ၶႆႈလႅင်းမႃးယဝ်ႉ။ ၶႃႈၵေႃႈ ဢိင်ၵုင်ႇပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ၸရိယႃႇ ၵႅၼ်ႇၸဝ်ႈ ဢေႇၽႂ်ယမ်ၵေႃႈ ဢဝ်ဢတင်းထႃႇ သြႃႇသမ်ႇမႃႇပႃး ဢၼ်မေႃၼႄမေႃသွၼ် လႃႈလႃႈမႃး တၢင်ႇသႂ်ႇၸိုဝ်ႈၵူႈလႄႈ ၵၼ်ႇတေႃးဝႆႉ တင်းသဵင်ႈလူၺ်ႈတႃႉ။ ၼင်ႇဢၼ်သေထေႃးလႄႈ ၸေႃးၸေႇတၼႃႇ ၸဝ်ႈတႃႇၼ ယိင်းၸၢႆးႁဝ်းၶဝ် ၶတ်းၸႂ်ၵျေႃႇၵျႃႇ ပၢင်မႃးႁေႃးပၼ်ဢၼ် မၢၼ်ႇတၢပ်ႈတႄႉ သွင်ယၢမ်းၽွင်း တတၢၼ်ႇၵႂၢမ်းသူဝ်ႇမႅတ်ႉတႃႇ ႁႂ်ႈပဵၼ်တီႈလူႇတီႈဝႆႈ တီႈထွမ်ႇတီႈမၢတ်ႈ တီႈလၢတ်ႈတီႈထွမ်ႇတီႈၸႅင်ႈ ႁႂ်ႈပေႃးႁူႉႁၼ်ထႅင်ႈသေ ၵႄႈၵႂၢမ်းလိၵ်ႈၵႂၢမ်းထမ်း ႁဝ်းၵေႃႈလႆႈဢိင်ၵုင်ႇၽုင်ႇတေႃႇႁၼ်ဢေႃႈ ၽြႃးယွတ်ႈၸဝ်ႈလၢႆထႃႇမုၼ်ႁိူင်း ဢိင်ဢၽႅင်တၵ်ႉသႅင်လၢင်းထႄး မူၵ်ႉတူဝ်ၵိူင်းတၢင်ႇၵဝ်ႈ ၵၼ်ႇတေႃးၽြႃးတြႃးသင်ႇၶႃႇ သြႃႇၸဝ်ႈတင်းသဵင်ႈလူၺ်ႈတႃႉ တဵမ်ယိင်းတဵမ်ၸၢႆး ၶိင်းၼၢႆးဢႃႇဢဝ်ႁဝ်းၶဝ် ႁႂ်ႈလႆႈဢွၼ်ၵၼ်တွင်းယိၼ်း ယိၼ်းသႅင်တြႃး ယိူၼ်ႉယိူၼ်ႉ လိူင်ႈယိူၼ်ႉ လိူင်ႈယိူင်ႈလိူၼ်ႈပိူင်တႆးထွင်ႇ ထုၼ်ႇၼုမ်ႇၵေႃႈ ၼုမ်ႇထွမ်ႇၵေႃႈႁူႉ ထဝ်ႈထွမ်ႇၵေႃႈႁူႉ ဝတ်ႉထုသၵ်ႉသေႇတႄႉၼႃႇဝႃႈ ပေႃးပွင်ႇၸႂ်ၵႃႈယိင်းၸၢႆး တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႆႈမႃးၽႅဝ်ဢွတ်ႇၼႃႈထမ်ႇမ ယုင်ႈမိူဝ်ႈၼႆႉ ဝႃႈမႃးသွပ်ႇမႃးပွင်ႇၽႅဝ်ထွင်ႇ ဢွၼ်ၵၼ်မႃးယွၼ်းလိၼ်းသႅင်တြႃး ၵႅၼ်ႇႁေႃပွင်ႇဝၢၼ်ႇၶျွတ်ႈဢူးၵွၼ်ႇ။ ဢွၼ်ၵၼ်မႄးတူဝ် ပေႃးသႂ်မႄးၸႂ် ပေႃးလႅင်းၼေႃႈ ၶုၼ်ပႅင်းၼၢင်းသိၼ် ၶုၼ်ထိၼ်ၼၢင်းထမ်း ၵႃႈလႆႈၵျေႃႇပွင်ထွမ်ႇၵႂႃႇ ႁဝ်းၵေႃႈႁေႃးပၼ်ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်သၢဝ်း တဵမ်ၼုမ်ႇတဵမ်ထဝ်ႈလႄႈ တဵမ်ၸဝ်ႈတၶႃႇယိင်းၸၢႆး တေဝႆႉသေလႅင်းၵႃႈဝၼ်းတွၼ်းၼိုင်ႈ တေၼမ်မႃးသေၶႃႈၵိုတ်းဝၢင်း တီႈၼႆႈဢဝ်ပဵၼ်တွႆႇ ပဵၼ်တွႆႇပၢင်ပွႆးတြႃးၵႂႃႇၼႆႉ တၢင်းလႆႈၸႅင်ႈလူးၵွၼ်ႇ။ ပေႃးတေႁေႃးဢဝ်ၵႂၢမ်းၶိူဝ်းၸိူဝ်းဢၼ်မုၼ်လႅင်ၵႃႇၸရီႇႁေမႃး ႁဵတ်းမႃးဝႆႉဢွၼ်တၢင်းယၢဝ်းၼႃႇ ၵွႆးၵႃႈဝႆႉသေလႅင်ၵႃႈဢွၼ်တွၼ်းၼိုင်ႈ ၶႂ်ႈဢဝ်ပဵၼ်ၶေႃႈ ပဵၼ်ၶေႃႈႁဵတ်းၼင်ႇၼမ်ႉလွတ်ႈတေႃႇသီႇတႃႇတူဝ်ဝၢင်းၵၢင်လိၼ် ၽႂ်ၶႂ်ႈယိၼ်းဢလွင်းၵေႃႈ ပႂ်ႉတွင်းထႅင်ႈၶႃႈၼႃႇ တေမႃးလူၺ်ႈတႃႇမုၼ်ၼေႃႈ။ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ်ၵေႃႈ ၵႂႃႇၵူႈၵေႃႉ ၵၢမ်ႇၵေႃႈလီ မုၼ်ၵေႃႈသုင် ၼႂ်းၵဵင်းတုင်ႁဝ်း တင်းမူတ်းတင်းသဵင်ႈ ပတ်းပိုၼ်ႉ ႁူဝ်တေႃႇႁၢင် ၵၢင်တေႃႇႁိမ်း ဝၼ်းတူၵ်းတေႃႇတၢင်းဢွၵ်ႇ တၢင်းႁွင်ႇတေႃႇတၢင်းၸၢၼ်း ၽူႈထုၵ်ႇတၢၼ်း ၽူႈထုၵ်ႇလူႇ ပိူဝ်ႈၽူႈထုၵ်ႇလူႇ ၽူႈထုၵ်ႇထွမ်ႇ ၽူႈထုၵ်ႇယိၼ်း ၼမ်ႉလိၼ်ၵႂၢမ်းၶမ်း ၽြႃးပဵၼ်ၸဝ်ႈ သုၵ်ႈႁူမႄးၸႂ် ၼႆဝႃႈ။ မဵဝ်းၵႃႈတြႃးၼႆႉ မၼ်းတေမႃးတၢင်းႁူဝ် တၢင်းၵွႆႇၵေႃႈ မႃးၵႃႈၼႂ်းၸႂ်။ ပေႃးမႃးတၢင်းၸႂ်လႄႈ ႁဝ်းပွင်ႇၸႂ်ႁဝ်းၼႆႉ မၼ်းပဵၼ်တြႃးသွၼ်ႁူသွၼ်ၸႂ်ႁဝ်း လႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၼႆဝႃႈ။ ၵူၼ်းႁဝ်းၼႆႉ ဢၼ်တုၵ်ႉၶ တုၵ်ႉၶယွၼ်ႉသင်လႃႇၼႆ တုၵ်ႉၶပိူဝ်ႈဝႃႈ လေႃႇႁဵတ်း လေႃႇႁႃ လေႃႇပွင် လေႃႇၶတ်း သၢင်ႈႁၢင်ႈႁႅၼ်း ၵၢၼ်ၵူႈသမ်ႇသမ်ႇ ၵူႈပိူင်ပိူင်ၼၼ်ႉ ဢဝ်ပဵၼ်တင်းတုၵ်ႉၶသင်ႇသႃႇရ ဢမ်ႇၸၢင်ႈပူၼ်ႉလႆႈႁေပွၵ်ႈယဝ်ႉၼႆ။ ပေႃးၵႆႉထွမ်ႇတြႃး ၵျူဝ်းလႆႈမႃးပၼ်ႁဝ်း ပွင်ႇႁူလႅင်းၸႂ် ဢၼ်လႂ်ၵေႃႈႁဝ်း ဢၼ်ဢမ်ႇလီၼၼ်ႉ ႁဝ်းလူဝ်ႇလႆႈဝႄႈ ဢၼ်လီၼၼ်ႉ ႁဝ်းလူဝ်ႇဝႄႈ ယူႇလႆႈၵႄႈၼႂ်းၵုသူဝ်ႇသွင် တင်းမူတ်းတင်းသဵင်ႈၼႆၼေႃႈ။ တွင်းဝႃႈ ဢၼ်ပိူၼ်ႈႁေႃးမႃးၼၼ်ႉ ဢွၼ်ၵၼ်ပူၼ်ႉသေ ၼမ်ႉသီႇမႄႈၵိၼ်ၵူၼ်း ဢွၼ်ၵၼ်ယၢၼ်သေ ၶၢင်ႇၼွင်ႁူၼ်း ၵိၼ် ၶၢင်ႇၼွင်ႁူၼ်း ၵိၼ်ၸၢင်ႈၼႆၼေႃႈ။ ၵွၼ်ႇလႆႈႁဵတ်းလႆႈသၢင်ႈမႃး လႆႈၵိၼ်ၸၢင်ႈၵိၼ် သတ်ႉတဝႃႇ တင်းဝူၺ်ႇၼေႇယ တင်းမူတ်းတင်းသဵင်ႈၼၼ်ႉ ၼမ်ႉသီႇမႄႈဝႃႈၼၼ်ႉ ဢွၼ်ၵၼ်ႁႂ်ႈလႆႈမူၼ်ႈလွတ်ႈပွတ်ႈ မူၼ်ႈလႆႈပူၼ်ႉလႆႈၼႆဝႃႈ မူၼ်ႈလွတ်ႈပူၼ်ႉလႆႈၼႆဝႃႈ။ ၵူၼ်းၼၼ်ႉၼႆႉ မၼ်းယူႇလႆႈသၢမ်တႃႇၵူၺ်းၼႃႇ မၼ်းယူႇလႆႈလၢႆတႃႇလူးၼေႃႈ။ မၼ်းယူႇလႆႈသၢမ်တႃႇၵူၺ်းဢႃႈ ႁဵတ်းႁိုဝ်ၵေႃႈ မၼ်းပူၼ်ႉလႆႈၼႃႇ ၵႃႈတင်းသၢမ်တႃႇ တႃႇၸၢမ်ႇ တႃႇၶၢမ်ႇ တႃႇလွတ်ႈၵေႃႈ ပိူၼ်ႈၼႆၼႄႇ ႁႂ်ႈပေႃးပွင်ႇၸႂ်ၽႂ်မၼ်း။ ပေႃးတေယူႇလႂ် လေႃးၵသင်ႇၶႃႇရၼႆႉ မၼ်းပူၼ်ႉႁႂ်ႈပွၵ်ႈယဝ်ႉ တႃႇလွတ်ႈမၼ်းလႆႈႁႂ်ႈပွၵ်ႈယဝ်ႉၼေႃႈ။ ၸင်ႇဝႃႈ ဢွၼ်ၵၼ်ၵျၢင်ႉလီ ၵမ်လီ မႄးတူဝ်မႄးၸႂ်ၽႂ်မၼ်း ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ႁဵတ်းၽႃႇဝၼႃႇၼႆႉ တႃႇလွတ်ႈၼၼ်ႉ မၼ်းၸင်ႇလႆႈလွတ်ႈလႆႈယဝ်ႉဢႃႈ။ တႃႇၶၢမ်ႇလႄႈ တႃႇၸၢမ်ႇလႄႈ မီးယူႇၵူႈၶမ်ႈၵူႈၼႂ်ၵူႈဝၼ်းတႄႉတႄႉယဝ်ႉဢႃႈ။ တႃႇၸၢမ်ႇၼၼ်ႉ ႁဵတ်းၵၢၼ်တႃႇၼ သီႇလ သမထ ၵုသူဝ်ႇၼၼ်ႉ ပဵၼ်တႃႇၸၢမ်ႇယဝ်ႉ။ တႃႇၶၢမ်ႇၼၼ်ႉ ႁဵတ်းဢၵုသူဝ်ႇ ဢၼ်ႁဝ်းလူႇၵွႆးႁဝ်း ပိူၼ်ႈပေႃးလူႇၼမ်ၼၼ်ႉ ပိူၼ်ႈပဵၼ်ၼမ်ႉတႃလႆ မႆႈမႆႈႁွင်ႉႁွင်ႉၼၼ်ႉ ဢၼ်ပိူၼ်ႈဢမ်ႇသႃႇၼၼ်ႉ ႁဝ်းသမ်ႉၵႂႃႇဢဝ်မႃးၼၼ်ႉ မၼ်းပဵၼ်တႃႇၶၢမ်ႇယဝ်ႉၼႆလႄႈ ၼႂ်းၵၢၼ်ၶၢမ်ႇၸိူဝ်းၼၼ်ႉတႄႉ ဢႃႇသဝ ၼမ်ႉသီႇမႄႈၼႆႉၼႃႇၼေႃႈ ၽဝေႃးၶ ၵႃႇမေႃးၶ ဢဝိၸေႃးၶ ဢတိတ်ႉထေႃးၶၼႆႉၼႃႇ ၼမ်ႉသီႇမႄႈ ပၼ်ဝႄႈၵိၼ်ၵူၼ်းၼႃႇ ယူႇၼႂ်းဢူင်ၼုင်ႈ ဢူင်ၼူၵႅၼ်ႇ ဢူၼ်ႁွၼ်း ၸၢင်ႈ ၶမ်ၵိုတ်းၼၼ်ႉၼႃႇ တေဝႃႈမၼ်းၸၢင်ႈပူၼ်ႉလႆႈၼေႃႈ။ ၵႃႇမေႃးၶ ပဵၼ်ၵႃႇမၵိလေႇသႃႇ ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵဝ်ၸူမ်းမႂ်း မႂ်းၸူမ်းၵဝ် ၵဝ်ဢဝ်မႂ်း မႂ်းဢဝ်ၵဝ် ၵဝ်သိုဝ်ႉမႂ်းလႅၵ်ႈ ၵဝ်သိုဝ်ႉမႂ်းၶၢႆ ၼၼ်ႉပဵၼ်ၼႂ်းၵႃႇမၵိလေႇသႃႇ တင်းမူတ်းတင်းသဵင်ႈ။ ၽဝေႃးၶ ႁဝ်းတိုၵ်ႉၵိူတ်ႇပဵၼ်ၵူၼ်းမႃး ပေႃးႁဝ်းပဵၼ်ၵူၼ်းလီ ၽီမျၢတ်ႈႁဝ်းတႄႉ ယင်းၵျႃႉယူႇၼေႃႈ။ ႁဝ်းပဵၼ်ၵူၼ်းမႃး သမ်ႉဢမ်ႇႁူႉၽြႃး ဢမ်ႇႁူႉတြႃး ဢမ်ႇႁူႉသင်ႇၶႃႇ ဢမ်ႇႁူႉတႃႇၵိၼ်တႃႇလူႇ တႃႇထပ်ႈတႃႇၼ သီႇတႃႉၼႆ ႁဝ်းမီးၵေႃႈ ဢဝ်လိုမ်းၵိၼ်လိုမ်းလူႇပႅတ်ႈႁေလႄႈ ဢဝ်ဝႆႉၵွင်ၵွင်ၵေႃႇၵေႃႇၵေႃႈ ဢမ်ႇပျေႃႇၵႃႈႁိုဝ်မၼ်းယဝ်ႉၼႆၼေႃႈ။ ၼၼ်ႉၼႃႇ လွင်ႈလႆႈၵၢၼ်လေႃးၽၼၼ်ႉၼႃႇ။ ၸင်ႇဝႃႈ ၵမ်းၼႆႉ ၵႂႃႇၵႃႇမေႃးၶ ၽဝေႃးၶၼႆႉ ၽဝႁဝ်းပဵၼ် ၵိူတ်ႇပဵၼ်ၵူၼ်းမႃးၼႆႉ ယူႇၼႂ်းလေႃးၽၵမ်ႈၼမ်လူး။ ၵမ်းၼႆႉ ၵႃႇဢဝိၵ်ႉၸေႃးၶၼႆႉ ၵူႈဝႃႈယူႇဢဝိၵ်ႉၸႃႇသေလႄႈ သုမ်ႇၵုမ်ငုမ်းတၼ်ဝႆႉလႄႈ ယူႇၼႂ်းသင်ႇၶႃႇရ တင်းမူတ်းတင်းသဵင်ႈဢႃႈၼေႃႈ။ ဢတိတ်ႉထေႃးၶ မိူၼ်ၼင်ႇၾႆးမႆႈယၢမ်းၼႃႇ ၽလိုၵ်ႉၼႆႉ ၽုတ်းဢွၵ်ႇမူတ်း ပႃးမႆႈလူင်းမႆႈ ပဵၼ်ၵမ်း ပဵၼ်ၵမ်းၼႆ။ ၼႂ်းၵၢၼ်ၼမ်ႉသီႇမႄႈၼၼ်ႉ ယူႇၼႂ်းၵႄႈမၼ်း ဢူဝ်ႈ သေသေလႄႈ ဢမ်ႇတၢင်ႇလႆႈၼိပ်ႉပၢၼ်ႇမိူင်းၶမ်းႁေပွၵ်ႈၼႆ။ တႃႇလွတ်ႈၼၼ်ႉ မၼ်းထိုင်လႆႈၼႃႇ မၼ်းလူဝ်ႇလႆႈတႃႇၸၢမ်ႇ လႆႈတႃႇၶၢမ်ႇဝႆႉၼႆလႄႈ ပုၼ်ႈၸဝ်ႈဝႃႈ ႁဝ်းၵူၺ်းၼႃႇ တႄႇမိူဝ်ႈပၢၼ်ဢလွင်းၶဝ်ၸဝ်ႈ ၽေႇထပႃႇရမီႇမႃး ယွၼ်းပဵၼ်ၽြႃးၼၼ်ႉ မၼ်းငၢႆႈ ငၢႆႈလူး၊ သၢင်ႈမႃးႁဵတ်းမႃး ဢမ်ႇၸႂ်ႈဝႃႈ ပဵၼ်တီႈမိူဝ်ႈၼႆႉ မိူဝ်ႈၽုၵ်ႈၵမ်းလဵဝ်လူး။ ၵၢၼ်တၢင်းလီၼႆႉ မၼ်းတေႁဵတ်းဢဝ်လွႆးလွႆး ပုင်ႇၸႃႇမိူၼ်ၸိူင်ႉပိူၼ်ႈၽုၵ်ႇၽၵ်းၼွႆးၼႆႉ မၼ်းတေၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈဝႃႈၼေႃႈ။ ၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈ။ ၵၢၼ်တၢင်းလီၼႆႉ ႁဵတ်းဢဝ်လွႆးလွႆး မၼ်းၸင်ႇၵွႆႈလႆႈယဝ်ႉ ဝႃႈတၵႃႇႁဝ်းၶဝ်ဝႃႈၼေႃႈ။ ႁဵတ်းၵုသူဝ်ႇၼႆႉ မၼ်းငၢႆႈငၢႆႈ ႁဵတ်းယၢပ်ႇတႄႉတႄႉ လႆႈတႄႉတႄႉ လႆႈၵွႆးလႆႈၵေႃႈ မၼ်းလႆႈၸၢမ်ႇၼေႃႈ။ လႆႈၸၢမ်ႇၵေႃႈ ၵမ်းၼႆႉ မၼ်းၼၢၼ်းၸၢမ်ႇ ႁဵတ်းၼႆၼႃႇ။ ႁဝ်းၽုၵ်ႇၽၵ်းၼွႆးဢွၼ်ႇတူၼ်ႈၼိုင်ႈၼႆႉ လူးဢၼ်လႃႈ တႃႇတေလႆႈၵိၼ် ႁဝ်းၵၼ်ႈႁူတ်းၼမ်ႉႁူတ်းၼွင်မႃးၼႃႇ။ မၼ်းဢွၵ်ႇယႂ်ႇယၢဝ်းမႃး ပဵၼ်တိုၼ်းတိုၼ်း ၵႂႃႇႁႃၶႃႇႁႃၶႅမ်ႉမႃး ႁဝ်းၵႂႃႇမႃးပၵ်းပၼ် မၼ်းၸင်ႇလႆႈယၵ်ႉၵိၼ်ယွတ်ႈ ၸင်ႇလႆႈႁွတ်ႈၵိၼ်မႂ်။ မိူဝ်ႈလႂ်တေလႆႈၵိၼ်ဝႃႈ ၵဝ်ဢမ်ႇၸႂ်ႈဝႃႈ ၵဝ်ဝူင်ႈ 10 ဝၼ်းတေလႆႈၵိၼ် ၸႂ်ႈဝႃႈ။ ႁဵတ်းၵၢၼ်လီၼႆႉ မၼ်းမိူၼ်ႁဵတ်းၵၢၼ်ၶီဝႃႈ။ ပေႃးႁဵတ်းၵၢၼ်ဢၵုသူဝ်ႇ ဢလူဝ်ႇလူဝ်ႇ ႁဝ်းႁဵတ်းၵမ်းဝႆႉ ပႆႇၶၢႆႉတီႈၵေႃႈ ၽႅဝ်ႁဝ်းယဝ်ႉ ၽႅဝ်ႁဝ်းယဝ်ႉ။ ပႅတ်ႈတၼ်းတႃႇၶႃႇမၼ်းၼၼ်ႉ ၸဵဝ်းၽႅဝ်ႁဝ်းၼႃႇၼႆလႄႈ ၽြႃးပဵၼ်ၸဝ်ႈ ၸင်ႇဢဵတ်းလူႁဝ်း သႃႇရၵႃႇလႆႈ ၼင်ႇႁိုဝ်ႁဝ်းတေဢမ်ႇမီးဝူတ်ႈမီးဝႃႇၽၢင်လႄႈ ၸွင်ႇဝႆႉပၼ်ဝႆႉ သိၼ်ႁႃႈၼၼ်ႉၼႃႇ။ သိၼ်ႁႃႈၼၼ်ႉ ပေႃးမီးသိၼ်ႁႃႈၼႆ မၼ်းတိုၼ်းၵတ်ႉၶွင်ဢွင်ႇယမ်တႄႉတႄႉယဝ်ႉ။ ၵႃႇမေႃးၶ ၽဝေႃးၶ ဢဝိၸ်ႉၸေႃးၶ ဢတိတ်ႉထေႃးၶ ၼမ်ႉသီႇမႄႈၵေႃႈ ဝႄႈလွႆးလွႆးယဝ်ႉ။ ပေႃးႁဝ်းမီးသိၼ်ႁႃႈတႄႉ ႁဝ်းၵေႃႈဢမ်ႇမီးဝူတ်ႈယဝ်ႉလူး။ ပေႃးဢမ်ႇမီးဝူတ်ႈၵေႃႈ တႃႇတေလႆႈၵတ်းယဵၼ်ၶျၢမ်းသႃႇၼႃႇ ၵေႃႈၵတ်းယဵၼ်ၶျၢမ်းသႃႇတႄႉတႄႉယဝ်ႉ။ ပႃႇၼႃႇတိပၢတ်ႈ သတ်းသင်တၢႆ ဢတိၼ်ႇၼႃႇ ၶွင်ၵူၼ်းလၢႆၵေႃႈ ႁၢမ်ႈလၵ်ႉ ၵႃႇမေႇသု ၶႂ်ႈပိူၼ်ႈႁၵ်ႉႁၵ်ႉ ဢမ်ႇႁၵ်ႉၵေႃႈ ဢမ်ႇၸွၼ်ႈၸိင်းၼႆၵေႃႈ ၼႆလီၼႃႇလူး။ မုသႃႇဝႃႇတႃႇ မၢၵ်ႇမီးယၢႆးမီးယႃႈ ၵူၼ်းၸၢႆးမႄႈယိင်း ဢမ်ႇပႅတ်ႉလႅၼ် သုရႃႇမေႇရယ လွင်ႈၵၼ်လဝ်ႈ ၶဝ်ႈၶႄႇ လွင်ႈလဝ်ႈၶဝ်ႈပႅင်ႈ တင်းမူတ်းတင်းသဵင်ႈ ဢမ်ႇၵိၼ်သုတ်းၼႆၵေႃႈ တၢင်းၵူတ်ႉၼၼ်ႉ မီးမဵဝ်းယဝ်ႉ မၼ်းၶျၢမ်းသႃႇၼႃႇ ၼႆလႄႈ တႃႇလွတ်ႈၼၼ်ႉ ႁဝ်းလူဝ်ႇႁဵတ်းသမထၽႃႇဝၼႃႇၵွႆးၼႆၼေႃႈ။ ၵွပ်ႈပိူဝ်ႈၼႆလႄႈ ၽြႃးလွင်းႁဝ်း ၵျၢင်ႉမႃးၵမ်မႃးၵေႃႈ ဢမ်ႇၸႂ်ႈဝႃႈ ဝၼ်းလဵဝ်ပီလဵဝ်လႄႈ ပေႃးပဵၼ်ၽြႃးၵေႃႈ ဢမ်ႇၸႂ်ႈၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ၵဝ်ႈသင်ႇၶေႇ ပၢႆသႅင် သႅၼ်ၵမ်ႇၽႃႇ သႅၼ်ၵမ်ႇၽႃႇ တေႃႇမႃးပဵၼ်ၽြႃးပဵၼ်ၸဝ်ႈလႄႈ ပုၸ်ႉထမဵတ်ႉတႃႇ ႁေႃးပၼ်ႁဝ်းသေတၵႃႇ ဢဝ်လိူၼ်ဢဝ်ပီမၼ်းဝႃႈ တႃႇ 45 ပီၼႆႉ ႁေႃးၵႂႃႇၵူႈဝၢၼ်ႈၵူႈမိူင်း ၵူႈတိူင်းၵူႈၼႄႇ ႁေႃးပေႃးမိူဝ်းၽႅဝ်မိူင်းသၢင်မိူင်းၽီပုၼ်ႉယဝ်ႉၼႆလႄႈ မၼ်းၸဝ်ႈၽဵတ်ႉထပႃႇရမီႇမႃး ႁေႃးဝႆႉၵူႈၸၢတ်ႈၸၢတ်ႈ ႁေႃးဝႆႉၵူႈမိူဝ်ႈမိူဝ်ႈ မိူဝ်ႈဢၼ်တုၵ်ႉၶၼႆႉၵေႃႈ ႁေႃးပၼ်ႁဝ်း၊ မိူဝ်ႈဢၼ်ပျေႃႇၼႃႇၵေႃႈ ႁေႃးၼႄႁဝ်း၊ မိူဝ်ႈဢၼ်ႁဵတ်းလႄႈဢမ်ႇလီၼၼ်ႉၵေႃႈ မၼ်းၸဝ်ႈႁေႃးၼႄပၼ်ႁဝ်း၊ ဢၼ်ႁဵတ်းလႄႈလီၼၼ်ႉၵေႃႈ မၼ်းၸဝ်ႈၵေႃႈ ႁေႃးၼႄပၼ်ႁဝ်းယဝ်ႉ။ ႁဝ်းၵေႃႈလူဝ်ႇလႆႈၸွမ်းဢဝ် ၼႃႈတၢင်းဢၼ်မၼ်းၸဝ်ႈႁေႃးၼၼ်ႉတႄႉ ႁေႃးဢၼ်မၼ်းၸဝ်ႈႁဵတ်းပၼ်လီၼႆႉၵေႃႈ ႁဝ်းလူဝ်ႇၸွမ်းဢၼ်တၢင်းလီ။ ဢၼ်မၼ်းၸဝ်ႈလၢတ်ႈဝႃႈ ၵဝ်လႆႈႁဵတ်းၶီၸိူင်ႉၼႆ မႃးၶၢမ်ႇၸၢမ်ႇပဵၼ်ၸိူင်ႉၼႆၼႆၵေႃႈ ႁဝ်းလူဝ်ႇဝႄႈဢၼ်ၼၼ်ႉၵွႆးယဝ်ႉၼေႃႈ။ ယႃႇၵႄႈလႆႈလူဝ်ႇဝႄႈဢၼ်လီၵွႆး။ ပေႃးပဵၼ်တၢင်းလီတႄႉ ႁဝ်းဢမ်ႇလူဝ်ႇဝႄႈလႃးလႃးၼႆလႄႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃး ဢူဝ်းဝႃႇတႁဝ်းၵေႃႈ ပိူဝ်ႈၸိူင်ႉၼႆယဝ်ႉ ဝႃႈၵမ်းၼႆႉ။ ၵမ်းၼႆႉ သမ်ႉတေမႃးၶႆႈဢလွင်းႁဝ်း ႁႂ်ႈပေႃးပွင်ႇၸႂ်ႁင်းၽႂ်မၼ်း။ ဢလွင်းဢၼ်ဝႃႈၼႆႉ ၵွပ်ႈပိူဝ်ႈမၼ်းၸဝ်ႈ သတ်ႉထႃႇၸႃႇၵ လူႇလၢၵ်ႈဝူၺ်ႇဝၢၵ်ႈၽေးၸွၼ်း တေၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈၵျႃႉ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ လေႃးၵလူင်ဢၼ်ၼႆႉ မၼ်းပျေႃႇ မၼ်းမၼ်ႈမႄးၼႃႇ တုၵ်ႉၶသင်လႄႈ ဢၼတ်ႉတ မီးလွၼ်ႉမီးၵႅၼ်ႇ။ ၵူၼ်းၼႂ်းလေႃးၵလူင်ၼႆႉ ၵဝ်ၵျႃႉၵူႈၸၢတ်ႈ ၵဝ်မျၢတ်ႈၵူႈပၢၼ် ၵဝ်ဢၼ်ၽၢၼ်ၼႆႉ ပွၵ်ႈမၼ်းဝႃႈလႆႈၼႃႇ။ ပေႃးဝႃႈ ဢၵုသူဝ်ႇတြႃးၼႃႇ ႁဝ်းႁဵတ်းမႅၼ်ႈတြႃးၼၼ်ႉ မၼ်းတဵၵ်းပၼ်ႁဝ်းၼႆၵေႃႈ ၸၢင်ႈၽၢၼ်ၵႂႃႇ။ ဢလွင်းၽြႃးပဵၼ်ၸဝ်ႈၵေႃႈ တေႃႇၼၼ်ႉၼင်ႇၵဝ်ႇယဝ်ႉ။ မၢင်ပွၵ်ႈၵေႃႈ ၸဝ်ႈမၢၵ်ႈမီးလီ ပဵၼ်ၵတ်းယဵၼ်ၶျၢမ်းသႃႇ၊ မၢင်ပွၵ်ႈၵေႃႈ ၸဝ်ႈတုၵ်ႉၶတႃႇ သမ်ႉပေႃးဢိုပ်းၶဝ်ႈဢိုပ်းၵိူဝ် ၵႂႃႇႁိူၼ်းၼိူဝ်ၵေႃႈ ပိူၼ်ႈလႃႇ ၵႂႃႇႁိူၼ်းတႂ်ႈၵေႃႈ ပိူၼ်ႈထႃႈ သမ်ႉပေႃးဢမ်ႇၸၢင်ႈမီးတီႈၽေႃႇၸႂ်ၵေႃႈမီးယဝ်ႉ။ ၵွပ်ႈပိူဝ်ႈၼႆလႄႈ တေမႃးၶႆႈၼႂ်းသိုင်ႇတိူဝ်းမိူင်းၶမ်း မိူဝ်ႈယၢမ်းၼၼ်ႉၼၼ်ႉ ၼႂ်းမိူင်း ပၽဝပီႇဝႃႈၼၼ်ႉ။ ၼႂ်းမိူင်းပၽဝပီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈလီတႄႉတႄႉ မီးသွင်ၵေႃႉၽူဝ်မေး ယူႇလူၺ်ႈၵၼ် ၵိၼ်လူၺ်ႈၵၼ်သေယဝ်ႉလႄႈ ဝၢႆးၼၼ်ႉမႃး ဢၼ်ပဵၼ်မေးမၼ်းၼၼ်ႉ တွင်ႈလႆႈၸပ်းတွင်ႉပႃးတူဝ်ယဝ်ႉ။ ဢလွင်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈလုၵ်ႉမိူင်းတုၵ်ႉသီႇတႃႇမႃးယဝ်ႉ။ မိူဝ်ႈမၼ်းၸဝ်ႈတေလူင်းမႃးၵေႃႈ လၢတ်ႈပၼ်ၼၢင်းၽီၶဝ် တင်းမူတ်းတင်းသဵင်ႈဝႃႈ ၼၢင်းၽီၶဝ်တင်းၸိူဝ်း ပီႈတီႈမိူဝ်းၶူင်းၵၢင် ၶတ်းႁၢင်လၢင်းယၢၼ်း ဢၼ်လႆႈပဵၼ်ၸဝ်ႈၽြႃးပုတ်ႉထႃႇ ပီႈတီႈမိူဝ်းထႃႈပႃႇရမီႇ ပႆႇပေႉငၢႆႈငၢႆႈမၼ်ႈယႃႇ ႁဝ်းၵေႃႈတေလႆႈလူင်းၶုင်းၵုၼ်ၸၢၼ်း တေလူင်းၵိၼ်လူင်းတၢၼ်း ၼႆဝႃႈ။ ၼၢင်းၶဝ်ဢိူၺ်း ၼၢင်းၶဝ်ဢိူၺ်း ပေႃးတေယူႇမိူင်းတုၵ်ႉသီႇတႃႇၼႆႉ ဢမ်ႇပျေႃႇယဝ်ႉ။ သုတ်းတွင်းပဵၼ်ၽြႃးမိူဝ်းၼႃႈမႃးၼၼ်ႉပဵၼ်ယဝ်ႉ။ လူဝ်ႇလႆႈမိူဝ်းထပ်ႈတႃႇၼပႃႇရမီႇ သီႇလပႃႇရမီႇ ဝၢင်းၵုၼ်ၸၢၼ်း လူဝ်ႇမိူဝ်းတၢၼ်း မိူဝ်းထပ်ႈ ၽႂ်ထပ်ႈပႃႇရမီႇၵွၼ်ႇ ၼၢင်းၶဝ်ပီႈမိူဝ်းၼႃႈ ၼႆဝႃႈ။ ၵမ်းၼႆႉ ဢၼ်ပဵၼ် မေးမၼ်းၼၼ်ႉၼႃႇ ပဵၼ်မေးငဝ်ႈတၢမ်းၸႂ်မၼ်း ၸဝ်ႈဝႃႈ ပီႈမိူဝ်းၵေႃႈ ၼွင်ႉၵႂႃႇယဝ်ႉ၊ ပီႈပႆၵေႃႈ ၼွင်ႉသႃး၊ မိူဝ်ႈလႂ်ပီႈမႃး ၼွင်ႉၸင်ႇၵွႆႈၶိုၼ်းမႃးၵႃႈၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလေႃးၵလူင်ၼၼ်ႉ ဢၼ်ၼၼ်ႉ ပေႃးမီးၵူၼ်းၸၢႆးလၢႆလၢႆ မီးမႄႈယိင်းၵေႃႈ ဢမ်ႇပဵၼ်လွင်ႈၶႃႈ။ ပေႃးပီႈဢမ်ႇပၼ်ၶႃႈမိူဝ်းတႄႉ မၼ်းၵူပ်ႉမၼ်းၵူႈ သူမိူဝ်းယူႇဢၼ်ၵေႃႉလဵဝ်ၵူၺ်း ၽဵတ်ႉထပႃႇရမီႇၼႆႉ ပေႃးဢမ်ႇမီးၵူၺ်း ၵူၼ်းၸွႆႈ ၵူႉသူဝ်ႇသူၸဝ်ႈ တႃႇၼသူၸဝ်ႈ ဢမ်ႇမီးၵူၼ်းႁဵတ်းၵူၼ်းသၢင်ႈၸွမ်းပီႈႁဝ်း တေႁဵတ်းႁိုဝ်ၶႃႈ။ ပေႃးတေဝႃႈ ဢဝ်လုၵ်ႈဢဝ်မေး ဢဝ်ၵေႃႉပႅတ်ႈၵေႃႉ ဢဝ်ၵေႃႉပႅတ်ႈၵေႃႉ ပေႃးၼႆတႄႉ ပႃႇရမီႇသူၸဝ်ႈ ၶႅၼ်းၼၢၼ်းၸေႉၶႃႈ။ ႁဝ်းၶႃႈၼႆႉတႄႉ ႁူမ်ႈႁၢမ်သၢမ်သၢဝ်းၵၼ်မႃး လၢႆၵမ်ႇၽႃႇၶႃႈလူး။ ပီႈႁဝ်းသမ်ႉ ဢေႇဢီးၼၢင်းဝႆႉတၢင်းလင် ယူႇထၢင်ႇဝႆႉ မိူင်းတုၵ်ႉသီႇတေႃးတႄႉတႄႉ ပီႈဢမ်ႇဢီးလူၸႂ်ၶႃႈၼွင်ႉ။ ၶႃႈၼွင်ႉ လႆႈလူင်းထပ်းပႃႇရမီႇၸွမ်းၸဝ်ႈ ႁႂ်ႈပေႃးပဵၼ် ၵတိသဵတ်ႈၸႃႇ လႆႈသုၶမင်ႇၵလႃႇ ၵႂႃႇဝၼ်းတႃႇမိူဝ်းၼႃႈ ၸၢတ်ႈလႂ်ၵေႃႈ တင်းပီႈလႄႈတင်းၼွင်ႉ ပေႃးလႆႈၵွတ်ႇၶွင်ႉၶေႃးၵၼ် ဢူဝ်ႈသီႇသီႇၼၼ်ႉ ႁဝ်းၶႃႈ သူးတွင်းမုင်ႈမွင်းၸိူင်ႉၼႆ ပီႈၶဝ်ၼိပ်ႉပၢၼ်ႇၵေႃႈ ၶၢမ်ႈၶႆႈၵႅၼ်ႇမိူင်းၵူၼ်းၵေႃႈလူး ၶႃႈၵေႃႈ ၶႂ်ႈၸွမ်းၸဝ်ႈၵဝ်ႇ ၼႆ ၵႃႈလႆႈပုၼ်ႉၼၼ်ႉၵေႃႈ ၼႆလႄႈ မေးမၼ်းၵေႃႈ လူင်းမႃးၸွမ်းမၼ်းၸဝ်ႈ မၼ်းၸဝ်ႈၵေႃႈ လူင်းမႃး မႂ်းၼေႃႈ မႃးတႄႇႁၢင်ႈတႄႇတူဝ် ၼႂ်းမိူင်း ပၽဝပီႇယဝ်ႉ ၵမ်းၼႆႉ မႃးတႄႇတီႈၵူၼ်းၼၼ်ႉ ၶဝ်ႈတေႃႇတႄႉပေႃးၵိၼ် ၼမ်ႉတေႃႇတႄႉပေႃးသူတ်ႉၼေႃႈ။ ၶႃၼႆႉတႄႉ မီးၼႃႇၵေႃႈဢမ်ႇဝႃႈ ၽၢၼ်ၼႃႇၵေႃႈဢမ်ႇဝႃႈ ၵေႃႈပဵၼ်တုၵ်ႉၵတႃႇ ၵေႃႈတုၵ်ႉၵတႃႇတႄႉ။ ၵူၼ်းႁဝ်းၼႆႉ ပဵၼ်တုၵ်ႉၵတႃႇလွၼ်ႉလွၼ်ႉဢႃႈ မၼ်းၸႂ်ႈႁိုဝ်ၼေႃႈ။ ပေႃးႁႃလဵင်ႉသႂ်ႇသူပ်းသႂ်ႇသႆႈၼႆ မၼ်းတေလႆႈတုၵ်ႉၵတႃႇၼၼ်ႉၼႃႇ။ ပေႃးမၼ်းၵတ်ႉၼႃႇၼႆၵေႃႈ မၼ်းလိူဝ်ဝႆႉ၊ ပေႃးမၼ်းၵတ်ႉၵႂႃႇၵေႃႈ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်တႃႇလဵဝ် သဵင်ႈႁႃထႅင်ႈၼၼ်ႉၵေႃႈဢႃႈ။ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်ႁႃၵိၼ်ဝီၼႆ ပေႃးၵူမ်ႈပီမႃးၼေႃႈ။ ပေႃးမၼ်းၵတ်ႉၵေႃႈ ပေႃးမၼ်းၵတ်ႉၵေႃႈ ၸႂ်ႈႁိုဝ် ႁႃၵိၼ်တႃႇလႂ် ဢဝ်ယဝ်ႉတႃႇၼၼ်ႉ ၵိၼ်မိူဝ်ႈၼႂ်ၵေႃႈ လၢင်ႉမိူဝ်ႈၼႂ်၊ ၵိၼ်မိူဝ်ႈၶမ်ႈၵေႃႈ လၢင်ႉမိူဝ်ႈၶမ်ႈ။ ပေႃးၵိၼ်မႃး ပေႃးၸေးၸႃး ႁႃၵူႈႁႃၸိုၵ်းထႅင်ႈယဝ်ႉ မၼ်းတွင်ႈဝႃႈ ႁွင်ႉဝႃႈ တုၵ်ႉၵတႃႇ။ မၼ်းၵတ်ႉလၢႆတႃႇၵေႃႈ မၼ်းလႆႈၵိၼ်လၢႆတႃႇ။ မီးသွင်ၵေႃႉၽူဝ်မေးၼႆႉ ၶဝ်ႈမီးၼႂ်းယေး ၵေႃႈတေမီးၼႂ်းပဵတ်ႈဢၼ်ၵွႆး။ ၶႃၼႆႉတႄႉ ႁႂ်ႈၽၢၼ်တႄႉ ဢမ်ႇၽၢၼ်၊ ၶဝ်ႈသၢၼ်တႄႉ ဢမ်ႇယွမ်း မွၵ်ႈႁဵတ်းၶေႃႈမိုဝ်းၵဝ်ႇ မိူဝ်ႈလႂ်ၵေႃႈယဝ်ႉ ယူႇလူၺ်ႈၵိၼ်လူၺ်ႈၵၼ် ၵိၼ်လူၺ်ႈၵၼ် ပဵၼ်ၽူဝ်လီမေးလၢင်းၵၼ် ဢမ်ႇပွင်ႉဢမ်ႇထႃႉ ဢမ်ႇမီးမႃႇၼတေႃးသ ဢမ်ႇဝႃႈႁင်းၵၼ်ၼေႃႈ။ ၶႃၽူဝ်မေးၼႆႉ မေႃၸဵၼ်းၸႃး မိူင်းလႅင်းမႃး ဢွၼ်ၵၼ်ၵႂႃႇၵေႃႉၽၢႆႇၵေႃႉတၢင်း ၸင်ႇဝႃႈ လူဝ်ႇၵႂႃႇၸွမ်းၵၼ် လူဝ်ႇႁၼ်ၵၼ်ၸွမ်းထဵင်ႁႆႈထဵင်ၼႃး လူဝ်ႇႁၼ်ၵၼ်ၸွမ်းၼႃႈႁႆႈၼႃႈသူၼ် တႄႉဢမ်ႇမီးလႃးလႃး။ ၶႃၽူဝ်မေးၼႆႉ ၽူဝ်လႆႈမႃးၵွၵ်း မေးလႆႈမႃးၵမ် မႃးၸူးၵၼ်ၵေႃႈ ၼမ်ႉၵဝ်ႇထွၵ်ႇၼႂ်းပဵၼ်ၶၢင်သႄႉၼႆ ပေႃးမီးၶေႃႈမိုဝ်းၵေႃႈ ဢမ်ႇၵႂႃႇတၢင်းလႂ် ၵမ်းၼႆႉ ၵၢင်ၼႂ်ၵေႃႈ ၶႂ်ႈလုၵ်ႉၵေႃႈလုၵ်ႉ ဢမ်ႇၶႂ်ႈလုၵ်ႉၵေႃႈ မီးတီႈၶႃၽူဝ်မေးၵွႆး။ ၶႃၼႆႉ ၵျေႃႇၼႃႇ ၵျေႃႇၼႃႇ တုၵ်ႉၵတႃႇ သွင်ၵေႃႉၽူဝ်မေးၼႆႉ ၶႅမ်ႉၶႅၼ်ႇၼႃႇ ၵမ်းၼႆႉ ၶႂ်ႈၵႂႃႇၼႂ်း ၽူၼ်မႃးၼႃႇၼႆၵေႃႈ ဝႃႈလႆႈ လႅတ်ႇမႆႈၼႃႇ ႁၢမ်ႈၵႂႃႇသူၼ်ၼႆၵေႃႈ ဝႃႈလႆႈ။ ၶႃၽူဝ်မေးၼႆႉ မၼ်းပဵၼ်ၵူၼ်းၵျေႃႇ ၵူၼ်းၵျေႃႇတႄႉ ၵူၼ်းၵျေႃႇဝႃႈၼေႃႈ ၵူၼ်းဢထၢင်ႇမႅၼ်ႈတႄႉ ၵမ်းၼႆႉ လွမ်တူၺ်း ပေႃးမီးႁႆႈမီးၼႃးလႄႈ ၽူၼ်မႃးၼႃႇ ဢမ်ႇၵႂႃႇ ဝႃႈလႆႈလူး လႅတ်ႇမႆႈၼႃႇ ဢမ်ႇၵႂႃႇ ဢမ်ႇပဵၼ်လူး။ ၶႃၽူဝ်မေးၼႆႉ ၼွၼ်းယဵၼ်ယူႇၼႃႇ ပေႃးၽူၼ်မႃးတႄႉ ႁၢမ်ႈၵႂႃႇၼႆၵေႃႈယဝ်ႉၼႃႇ ၶႃလႆႈၵျေႃႇၼႃႇ ၵူဝ်ဝူဝ်းႁႃးႁၢႆ ၵူဝ်ၵႂၢႆးႁႃးလွတ်ႈၼႆၵေႃႈ ဢမ်ႇလႆႈဝႆႈ မဵဝ်း ၵျႃႉၼႃႇ ၵမ်းၼႆႉ တေဝႃႈ ၶူဝ်းၵေႃႈ ပိူၼ်ႈလႆႈၼိုင်ႈၽိုၼ်လဵဝ်ဝႆႉလူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ မႃးယဵပ်ႉၵုပ်းၵၼ်ၼႃႇ၊ ၵႃႈလႂ်ယွၵ်းၸွၵ်းဢိတ်း ၵႃႈလႂ်ယွၵ်းယဵပ်ႉဢိတ်း ၵႃႈလႂ်ယွၵ်းယဵပ်ႉဢိတ်း၊ ၽႅၼ်ႇၼႃႇ ပေႃးမႃးၵုပ်း ပေႃးမီးတႃႇလၢႆၽိုၼ်ၼႃႇ မႃးၵုပ်းၵၼ်ၼႃႇ ၼိုင်ႈၽိုၼ်လဵဝ် လႆႈမီးႁဝ်းၸဵတ်းပႅတ်ႇၽိုၼ်ၼႃႇ ၶႃၼႆႉ။ ၵျႃႉၼႃႇ ဢၼ်ပိူၼ်ႈမီးတႄႉ ပိူၼ်ႈၼိုင်ႈၽိုၼ်လဵဝ်ဝႆႉၼႃႇၼေႃႈ၊ ႁၼ်သွမ်ႇၼႆၵေႃႈ သွမ်ႇဝႆႉ၊ ႁၼ်ၶွင်ၼႆၵေႃႈ ၶွင်ဝႆႉ၊ ၶႃလႆႈပွင်ပွင်မႃးၼႆႉ ဢဝ်လမ်ၵုပ်း ပေႃးပွင်လမ်ၵေႃႈ ဢၼ်လႅင်ၵုပ်း ႁဵတ်းၼႆၵႂႃႇတီႈလႂ် သမ်ႉပေႃးၵုပ်းၵပ်း ဢမ်ႇလႆႈၼိုင်ႈလၢႆၽိုၼ်ဝႆႉ။ ၶႃၽူဝ်မေးၼႆႉ ႁဵတ်းၼႆယဝ်ႉ ၵမ်းၼႆႉ မီးမၼ်းၼႆႉ မၢၼ်ႈၼေႃႈလူး၊ ပေႃးမီးမၢၼ်ႈမႃးဝႃႈ ၽူဝ်ဝႃႈ သူဝႃႈသူၼႆဝႃႈ ဢီႈသင်ဢေႃႈၼႃႇ။ ႁိူၼ်းႁဝ်းၵေႃႈ တေလႆႈသိုပ်ႇထႅင်ႈယဝ်ႉ သူၶႂ်ႈ သိုပ်ႇယၢင်ႇမၼ်းၼႃႇ သိုပ်ႇပေမၼ်း သိုပ်ႇပေထႅင်ႈၽၢၵ်ႈမၼ်း ၶၢၵ်ႈၽၢင်ဢွၵ်ႇ သူၵေႃႈ ၽႂ်လႆႈမႃးယူႇလႆႈႁႃႉလႃႇ။ ႁိူၼ်းၼႆႉ လႆႈသိုပ်ႇထႅင်ႈၼႆ တေႁိုဝ် သိုပ်ႇပေထႅင်ႈၽၢၵ်ႈ ၶၢၵ်ႈၽၢင်ဢွၵ်ႇၼႆ သူဢမ်ႇတေၵဝ်ၵႂႃႇလႂ်မႃးယူႇဢႃႈ။ ပီႈၼွင်ႉတၢင်းၼႂ်းတေမႃးဝႃႈ သူၶႂ်ႈႁူႉ ၶဝ်ပၼ်လိၵ်ႈမႃးၼႃႇ ဢမ်ႇပၼ်မႃးၼႃႇ ႁဝ်းဝူၼ်ႉလႆႈၼႃႇ ဝူၼ်ႉလႆႈၵေႃႈလႃႈ ပီႈၼွင်ႉတၢင်းလႂ်တေမႃး တၢင်းၼႂ်း ပီႈၼွင်ႉတၢင်းၼႂ်း ဝူၼ်ႉတေမႃးဝႃႈၼႃႇ ပီႈၼွင်ႉႁဝ်းၵေႃႈမီးတၢင်းၼႂ်းၼႆႉ တုင်းတေလုၵ်ႉမိူင်းလႂ်ပုၼ်ႉမႃး သူဝႃႈ ၸၢင်ႈဝႃႈၼႃႇ လုၵ်ႉမိူင်းၼႂ်းပုၼ်ႉမႃး သူၵေႃႈ မၼ်းမီးသူ ပီႈၼွင်ႉတၢင်းၼႂ်းတေမႃးယူႇလူၺ်ႈႁဝ်းၼႆႉ မၼ်းမီးၽႂ် ၵေႃႉလႂ်ၵေႃႈ ႁဝ်းႁၼ်ပီႈၼွင်ႉႁဝ်းၵႂႃႇယူႇမိူင်းၼႂ်းပွၵ်ႈ ၼႂ်းတွင်ႉႁဝ်းၼႆႉ။ ဢေႃႈ ၵေႃႈၼႂ်းတွင်ႉၼႆႉၵေႃႈ ၵွမ်ႉႁူႉၵဝ်ၼႃႇ ၼႆဝႃႈ။ သူႁွင်ႉလၢတ်ႈၵႆမႃး ၸမ်လၢတ်ႈဢဝ်ၼမ်မၼ်းၵူၺ်းလႄႈ တီႈမၢၼ်ႈမႃးၼႆႉ ၵဝ်မႃးၼႆႉၵေႃႈ ယဝ်ႉၵူၺ်းၼေႃႈ။ ၼႆႉပီႈၼွင်ႉတၢင်းၼႂ်း ပီႈၼွင်ႉတၢင်းၼႂ်း ယူႇလူင်ယူႇၵႆၼၼ်ႉၼႃႇ ၼေႃႈ။ ၵႆၼႃႇ ယူႇတၢင်းၼႂ်းပုမ်ၵေႃႈ ၼႆယူႇၼႃႇ ၼႆဝႃႈ။ ၸၢင်ႈပဵၼ်ႁႅင်းလႃႈ။ ၸႃႉ ပေႃးႁၵ်ႉၵၼ်ၼႆ တေႁိုၼ်ၵၼ်လႆႈၵေႃႈ ယင်းၵၢင်ႈၵွၼ်ႇ သူၶႂ်ႈ ပေႃးၵူၼ်းၸင်းၵၼ်ၵေႃႈ ႁိုၼ်ၵၢင်ႈပဵၼ်ၵႅပ်ႈ ပေႃးၵူၼ်းႁၵ်ႉၵၼ်ၼႆ ႁိုၼ်ၵႅပ်ႈပဵၼ်ၵၢင်ႈ သူၶႂ်ႈ သူမူၼ်ႈတူၺ်းလႃႈ ၽၢၵ်ႇဢွၼ်ႇသွင်သၢမ်ၽႅၼ်ႇၼႆၵေႃႈ ၽၢၵ်ႇၵွပ်ႈဢွၼ်ႇသိူဝ်ႇၽိုၼ်လဵဝ်ၼႆၵေႃႈ ၽူဝ်ဢွၼ်ႇမေးၵေႃႈ ႁၵ်ႉၵၼ်ပႅင်းၵၼ် တေႃႇၵႄႈၵႃႈႁိုဝ် မီးမႃးလုၵ်ႈၵွင်ႉၵေႃႈ သူၼ်ႇၼႂ်းၵၢင်ႁၢင်ႈၼႆႉ ၵႄႈၼႃႇ ၵႄႈၼႃႇ မၼ်းလႆႈသိုပ်ႇၶၵ်ႉ မၼ်းလႆႈမႄႈၶၵ်ႉႁိူၼ်းသင် သူၶႂ်ႈ ၼႆဝႃႈ ဢဝ်သူဝႃႈ ပေႃးၼၼ်ၵေႃႈ ပေႃးဢမ်ႇၶႂ်ႈႁဵတ်းၵေႃႈ ယဝ်ႉလႄႈ ႁိူၼ်းၵၢင်ႈဝၢင်းၼႆႉ ဢမ်ႇႁဵတ်းဢႃႈ ၸူးႁိူၼ်းႁႃၼႆႉၵေႃႈယဝ်ႉ ၼႆလႄႈ ၵမ်းၼႆႉ ယူႇ လုၵ်ႈမၼ်းၵေႃႈ ယႂ်ႇမႃးၼႂ်းပုမ်မၼ်းတိၵ်းတိၵ်း ယႂ်ႇမႃးၵူႈဝၼ်း တၼ်းမႃးၵူႈမိူဝ်ႈ ယႂ်ႇၸွမ်းလိူၼ်ႁိုဝ် ပျွင်းပႅၼ်ႇလပ်းမူၼ်းမႃးတိၵ်းတိၵ်း ၵမ်းၼႆႉ ၵူၼ်းသွၼ်ႉၵူၼ်းၼၢႆးၵေႃႈ ပႃးၵႂႃႇ ပႃးပႆ ပႃးပႆ ၵႂႃႇၵႆၵေႃႈပႃး ၵႂႃႇၸမ်ၵေႃႈပႃး ၵႂႃႇတၢင်းၸၢၼ်းၵေႃႈပႃး ပုမ်ၵွင်ႇ ၵႂႃႇတၢင်းႁွင်ႇၵေႃႈပႃး ပုမ်မၢၼ်ႈ ဢမ်ႇၸႂ်ႈ ၵမ်းၵိူတ်ႇယဝ်ႉလူးၼေႃႈ ပုမ်ယႂ်ႇမႃး ယႂ်ႇမႃး ယႂ်ႇမႃးၼႆ ႁိုဝ်ၼၼ်ႉၼၼ်ႉ ၽူဝ်ဢမ်ႇထၢမ်ဢႃႈ ၼၵ်းဢႃႈ ဢၼ်သူပႃးဢႃႈ ၼၵ်းဢဝ်တီႈႁိုဝ်လႃႇ တေဝႆႉၵႃႈလႂ် ၸၢင်ႈဝႆႉၵႃႈလႂ်ၵေႃႈ သူပႃးၵႂႃႇၵၢတ်ႇၵႂႃႇပွႆး မေႃႈၵႂႃႇၵွႆး ပႃးလုၵ်ႈဢွၼ်ႇၼႂ်းပုမ်ႁေဝႃႈ သုတ်းတီႈမၼ်းမီးၼႂ်းတွင်ႉႁဝ်းၼႆႉလႃႈ သုမ်းပႃးၼႂ်းတွင်ႉ ႁႂ်ႈပိူၼ်ႈပၢႆႈၼႆၵွႆးဢႃႈ ပေႃးပႃးၵေႃႈၵွႆးၵႂႃႇယဝ်ႉ သူမၢႆပိူၼ်ႈၼႃႇ မၢႆ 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 ဢၢႆၽႂ်ၼေႃႈ တွင်ႇၶႄႈမီးႁဝ်းၵွႆး မၼ်းၸႂ်ႈမၢၼ်ႈၼႆဝႃႈ ၶဝ်တင်းၸၢၼ်းမၢၼ်ႈ မၼ်းလၢႆၵေႃႉဢႃႈ ၼႆဝႃႈ ၵေႃႈယဝ်ႉလႄႈ ပေႃး 10 လိူၼ်မႃး ၵိူတ်ႇတႄႉၼႃႇ ပေႃးၵိူတ်ႇတႄႉမႃး ပဵၼ်ၵူၼ်းၸၢႆးဢွၼ်ႇ ႁၢင်ႈလီၵျႃႉ ႁၢင်ႈလီၵျႃႉၼေႃႈ ၵမ်းၼႆႉ ၵွပ်ႈပိူဝ်ႈဝႃႈ ၶႃၽူဝ်မေးၼႆႉ မီးသိၼ်ၵမ်ႇမထၢၼ်ဝႃႈ ၸၢတ်ႈၼၼ်ႉၼေႃႈ ၸၢတ်ႈဢၼ်ၶႃမႃးပဵၼ်ၵူၼ်းၼႆႉ လႆႈသမ်ႇမႃႇၽၢၼ်ႇမႃးၵွတ်ႇၼႆႉလႄႈ ၶႃမီးသိၼ်ၵေႃႈ သိၼ်ၼႆႉတႄႉ တင်ႈဢဝ်ပႃႇၼႃႇတိပႃႇ တိၼ်ႇၼႃႇ ၵႃႇမေႇသု မုသႃႇသုရႃႇၼႆႉ ၽူဝ်ၵေႃႈမေး ၽူဝ်ၵေႃႈၵျၢင်ႉလီ မေးၵေႃႈၵျၢင်ႉမျၢတ်ႈ ၵွပ်ႈပိူဝ်ႈႁဵတ်းလႄႈ ၶႃသမ်ႉၽၢၼ်လႃႇ ၶႃပဵၼ်မီးသိၼ်ဢၼ်ၼၼ်ႉယူႇ သမ်ႉမႃးၼႆထႅင်ႈ ၸၢတ်ႈၵွၼ်ႇ ၸၢတ်ႈၵွၼ်ႇၼေႃႈ ၸၢတ်ႈၵွၼ်ႇၶႃၼၼ်ႉ သမ်ႉပဵၼ်ၶီႈလၵ်ႉဝႃႈ ၸၢတ်ႈၵွၼ်ႇၶႃၼၼ်ႉ ၶိုဝ်းမႃးပဵၼ်ၵူၼ်းၸၢတ်ႈၼႆႉ ၶႃသမ်ႉတွင်းၸၢတ်ႈၵၼ်ၼႃႇ တူၺ်း ဢူႈမႄႈၶဝ်သမ်ႉၸႂ်ႉၵၼ် ႁႂ်ႈၺႃးၵၼ်ၶိုၼ်းၵႂႃႇ တူၺ်း ဢူဝ်ႈ ၵူၼ်းၼႂ်းလေႃးၵလူင်ၼႆႉ ဢမ်ႇၵႂၢင်လႂ်ၼေႃႈ ၽူဝ်လႄႈမေး မၼ်းၵိုၵ်းၵိုၵ်းၵပ်းၸပ်းၵၼ်မႃးၼေႃႈ။ ၸၢတ်ႈၵွၼ်ႇၶႃၼၼ်ႉ မီးသိၼ်ၼင်လႃးလႃး ၶီႈလၵ်ႉၸၵ်ႉၶုတ်ႈၼႃႇ တၢၼ်ႇလႆႈႁင်ၵေႃႈ ဢဝ်ၼၼ်ႉဝႃႈ ၶဝ်ႈၼႂ်းသူၼ်ပိူၼ်ႈၵႂႃႇၵေႃႈ တၢၼ်ႇဢဝ်မၢၵ်ႇမၼ်းမၢၵ်ႇမွမ်ႁူဝ် တၢၼ်ႇဢဝ်မၢၵ်ႇမူင်ႈမၢၵ်ႇလၢင်းၵေႃႈ ဢမ်ႇႁူႉ ၵႂႃႇႁိူၼ်းပိူၼ်ႈၵေႃႈ တၢၼ်ႇဢဝ်ၼိင်ႈဢဝ်ယႃႈ မီးပၢၵ်ႇၼႃႈၶႃ ဢဝ်ၵူႈမဵဝ်းဢႃႈ။ ပေႃးၶိုၼ်ႈႁိူၼ်းၽႂ်ၵေႃႈ ပိူၼ်ႈဝႃႈ တူၺ်းလီလီ တူၺ်းလီလီ တူၺ်းတိၼ်တူၺ်းမိုဝ်းလီလီ တူၺ်းလီလီ တူၺ်းလီလီၼႆႉ ဢဝ် ၸၢတ်ႈၵွၼ်ႇၶႃၼႆႉ ၶီႈလၵ်ႉတႄႉ လၵ်ႉႁင်ၵေႃႈ မေႃယႃႉၼႃႇ လၵ်ႉၽႃႉပိူၼ်ႈ မိူဝ်းလၢႆၵၼ်ႇ ႁဵဝ်ႇတူၺ်းလူး။ ပေႃးလၵ်ႉသႃႉပိူၼ်ႈ မိူဝ်းသမ်ႉမိူဝ်းယႃႉပၢၵ်ႇၼႆႉ မိူဝ်းထၢၵ်ႇၵူၼ်းပႅတ်ႈ ႁဵဝ်ႇဝႃႈ။ ပေႃးလၵ်ႉငွင်းပိူၼ်ႈ မိူဝ်းပျွင်းၶဵဝ် ႁဵဝ်ႇဝႃႈ။ မေႃၼႃႇ မေႃၸေး မေႃၸွတ်ႇ မေႃၶွတ်ႇ မေႃၶႅတ်ႇၼႃႇ ၶႃၼႆႉတႄႉ တႄႉဝႃႈ ၶႃမႃးၽၢၼ်ၸၢတ်ႈၼႆႉ ၵူၺ်းၵႃႈ ၶႃၶိုၼ်းမႃးလႆႈၵၼ်ၶိုၼ်း သီႇလၶႃမၼ်းၼႃႇ ၵမ်းၼႆႉ သီႇလၶႃၼႆႉ ဢမ်ႇပၼ်လုပၼ်လႅဝ် ပဵၼ်ၵူၼ်းသိုဝ်ႈၵူၼ်းယူဝ်းတႄႉတႄႉ ဢမ်ႇလိူဝ်မေးယဵပ်ႇၶီႈဝူဝ်းၽူင်ၼင်မေးပၼ်ၼႆ တွင်ႈၵွႆႈၵႂႃႇတႄႉ။ ၼႆႉ ၼၢႆး ၼၢႆး မၼ်းၸႂ်ႈလၢႆးသူယဵပ်ႇဝူဝ်းပိူၼ်ႈၼႆ ပေႃးဢမ်ႇမေးပၼ် ၵွင်မူၼ်းၶိုၼ်းႁိုဝ်လႆႈလႃႇၼႆ ဝူဝ်းပိူၼ်ႈလႅဝ် ၼႆလႄႈ မေးၵေႃႈ ၽူဝ်ၵေႃႈ မေးပၼ်ၼႆ တွင်ႈဝႃႈ ၵူၼ်းၼႆႉ ပေႃးလႆႈယူဝ်းလႆႈယဵပ်ႇၶီႈဝူဝ်းလႆႈ မေးပၼ်ၵွၼ်ႇ ၵျႃႉတႄႉ ၵမ်းၼႆႉၼေႃႈ။ မီးလုၵ်ႈမႃး ၵမ်းၼႆႉ ၸၢင်ႈတၢင်ႇၸိုဝ်ႈၸိူင်ႉႁိုဝ်ယဝ်ႉ၊ ၵမ်းၼႆႉ တၢင်ႇၸိုဝ်ႈဝႃႈႁိုဝ်ၼႆ သီႇလၵတ်ႉထၼႆဝႃႈ။ တၢင်ႇၸိုဝ်ႈဝႃႈ သီႇလၵတ်ႉထၼႆဝႃႈ၊ ၵတ်ႉၼႃႇ ၵတ်ႉထ သီႇလၵတ်ႉထၼႆဝႃႈၼေႃႈ။ သီႇလၵတ်ႉထၼႆႉ ယႂ်ႇမႃး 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 ၵမ်းၼႆႉ ယႂ်ႇမႃးယဝ်ႉ။ ဝႆႉၼႆတူၺ်းၵွၼ်ႇၼေႃႈ၊ ဢၢႆႈသီႇလၵတ်ႉထၼႆႉ ယႂ်ႇယႂ်ႇ ဝႆႉၼႆတူၺ်းၵွၼ်ႇ။ သမ်ႉၶိုၼ်းမႃးၶႆႈထႅင်ႈ မိူင်းလမ်ႇမဝတီႇ ၵမ်းၼႆႉ ဢွၼ်ၵၼ်ၸၢမ်းတွင်း ယၢမ်းၽွင်ၼႆႉ ပၼ်လွႆးလွႆး ပၢင်ပွႆးတြႃး ၸဝ်ႈႁေႃးမႃးသၢၵ်ႈသေႇ ဢၼ်ၸဝ်ႈတႄႉ မႃးတေပဵၼ်လုၵ်ႈဢႃႇၼႃႇတုၵတႃႇယဝ်ႉ ၸိုဝ်ႈဝႃႈ သီႇလၵတ်ႉတ ႁွင်ႉပၢၵ်ႇလၢတ်ႈႁူၺ်ႈၽႄ မိူင်းႁိူဝ်ႈႁိူဝ်ႈ မိူင်းႁိူဝ်ႈသႂ်ႇတွၼ်း ၵမ်းၼႆႉ ၶိုၼ်းမႃးၶႆႈထႅင်ႈ လမ်ႇမဝတီႇ ပိုၼ်းၸႄႈၵၢင် ထႃႇၼေႇၵွၼ်းၵိုၼ်း ၼႄပၼ်သထေး ၵႅၼ်ႇမီးငိုၼ်း ၶိုၵ်ႉၶၵ်ႉၼႆႉ မိူဝ်ႈၵႆႈၼၼ်ႉ ပဵၼ်မိူင်းပၽဝပေႇၼ ဢၼ်သီႇလၵတ်ႉတၵိူတ်ႇၼၼ်ႉ ၵမ်းၼႆႉ သမ်ႉပဵၼ်မိူင်းလႂ်လႃႇၼႆ မိူင်းလမ်ႇမဝတီႇ ၼႆဝႃႈ ၵမ်းၼႆႉ ၼႂ်းမိူင်းလမ်ႇမဝတီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵူၼ်းၵႃႉၶဝ်ၼႆႉ ၵဝ်မႃးၶူဝ်မႂ်းမႃးထၢင် တၢင်းလင်ပေႃးလိုမ်းမိူဝ်းဝႃႈ ၸဝ်ႈႁိူဝ်းၶဝ်ၼႆႉ ဢွၼ်ၵၼ်မႃး ၵဝ်မႃးမႂ်းမႃးၼႆႉ ဢူဝ်း ၵမ်ႈၽွင်ႈလႆႈပဵၼ်သၢမ် လႆႈပဵၼ်သၢမ်ႁူင်းၶဝ်ႈဢႃႈ။ ၵမ်ႈၽွင်ႈမႃးယူႇပေႃးထဝ်ႈ ဢမ်ႇၶိုၼ်းမိူဝ်း မၢင်ၸိူဝ်းမႃးယူႇပေႃးတၢႆဝႃႈ။ ဢူဝ်း ၵူၼ်းၼႆႉၼမ်လၢႆတႄႉ ၼႂ်းမိူင်းလမ်ႇမဝတီႇၼၼ်ႉၼေႃႈ။ ႁဵတ်းၼႆလႄႈ သမ်ႉမီးသထေးၼိုင်ႈဝႃႈ ၵမ်းၼႆႉ သမ်ႉမီးသထေးၼိုင်ႈ သထေးၶႃသွင်ၵေႃႉၽူဝ်မေးၼႆႉၵေႃႈ မၢၵ်ႈမီးလီပဵၼ် ၵတ်းယဵၼ်ၶႅမ်ႉၶႃႈ ဢုၵ်ႉၸႃႇၽၼ်ႇတႃႇ ၶဝ်ႈသႅင်ငိုၼ်းၶမ်း ၵမ်ႉၶိုၵ်ႉၵမ်ႉပဵင်းၶဝ်။ မီးမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ သထေးသွင်ၵေႃႉၽူဝ်မေးတႄႉၵေႃႈ လီၼႃႇဝႃႈမႆႈ လီၼႃႇ။ ယဝ်ႉ ႁိူဝ်းသၢင်ႇၽေႃး ဢၼ်လႅၼ်ႈၼႂ်းၼမ်ႉၼႆႉ မီးယူႇ 5000 ၵၼ်းဝႃႈ။ ၶိင်းသထေးၵေႃႉၼႆႉၼႃႇ မူဝ်းၵႂၢႆးၸၢင်ႉမႃႉ တႃႇတေၵႃႉၸွမ်းၼိူဝ်လွႆၼႆႉ မီးယူႇမဵဝ်းလႂ် 5000 တူဝ်။ ဢဝ် ၽူဝ်ၵေႃႈမီး မေးၵေႃႈမၢၵ်ႈတႄႉၼေႃႈ။ ၵႃႈတႄႉ ပေႃးလွင်ႈမၢၵ်ႈလွင်ႈမီးၼႆႉ ၶဝ်ၶႂ်ႈတၼ်းသထေးၼႆႉၼေႃႈ။ မၢၵ်ႈသမ်ႉပေႃးၽႅဝ်ၽႃပုၼ်ႉ မၢၵ်ႈပေႃးၽႅဝ်ႁူဝ်ၽီၾႆးပုၼ်ႉ မၢၵ်ႈပေႃးၽႅဝ်ၼမ်ႉ ၽႅဝ်ၼႂ်းၼမ်ႉၼႂ်းလိၼ်ပုၼ်ႉတႄႉ။ ၶႃၽူဝ်မေးၼႆႉ မၢၵ်ႈမီးလီပဵၼ်ၼႃႇ ၼႆဝႃႈ ၼေႃႈ။ ၵမ်းၼႆႉ ယဝ်ႉ ၵမ်းၼႆႉ မၢၵ်ႈဢၼ်ၽႅဝ်ၽႃပုၼ်ႉ မၢၵ်ႈသင်လႃႇ မၢၵ်ႈၽႃႉဝႃႈ။ ၽႃႉၼႆႉ ၼဵပ်ႉလႆႈလၢႆမၢၵ်ႈၵေႃႈဝႃႈ မၢၵ်ႈတႄႉ။ မၢၵ်ႈၽႅဝ်ၽီၾႆး မၢၵ်ႈလဵၵ်းၸီးဝႃႈ။ ၶူမ်မႃး ပၢႆႁဵဝ်ဝိတ်းဝိတ်း ဢၼ်ၼၼ်ႉၵေႃႈဝႃႈ လဵၵ်းၸီးမၢၵ်ႈၵေႃႈဝႃႈ။ ၵမ်းၼႆႉ မၢၵ်ႈဝႃႈ ၽႅဝ်ၶဵမ်ပုၼ်ႉၼႃႇ မၢၵ်ႈၼမ်ႉလီလႄႈ မၢၵ်ႈတၢင်းၵိၼ် မၢၵ်ႈႁူဝ်ၶူဝ်ႁူဝ်ယၢင်ႈ မၢၵ်ႈတဵမ်ထူဝ်ႇၵိၼ်ႁူဝ် မၢၵ်ႈတဵမ်ႁူဝ်မၼ်း ႁူဝ်ပိုဝ်ႉႁူဝ်သင်ၼႆႉ မၢၵ်ႈမူတ်းဢႃႈ။ ၶိင်းသထေးၼႆႉ မၢၵ်ႈမီးလီပဵၼ်ၼႃႇလူး ၵေႃႈယဵၼ်ၶျၢမ်းသႃႇတႄႉယဝ်ႉ။ ၵမ်းၼႆႉ ဝၢႆးၼၼ်ႉမႃး ၼၢႆးသထေးၼႆႉ ၸပ်းတွင်ႉပႃးတူဝ်ၵဝ်ႁေ ဢလူဝ်းဢိူၺ်း ၵိူတ်ႇဢွၵ်ႇမႃးယဝ်ႉၼႃႇ ပေႃး 10 လိူၼ် ၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်ၵူၼ်းၸၢႆးဢႃႈ။ ပဵၼ်ၵူၼ်းၸၢႆးၼႆႉ ဢၢႆႈၵႄႇၵေႃႈ ၸဵဝ်းယႂ်ႇၸဵဝ်းသုင်မႃး ၵမ်းၼႆႉ မိူဝ်ႈလဵၵ်ႉဝႃႈ ၸၢႆးဢွၼ်ႇ ၸၢႆးဢွၼ်ႇၼႆႉ ဢၢႆႈလႅင်ဢွၼ်ႇ ဢၢႆႈလႅင်ဢွၼ်ႇ ယႂ်ႇမႃးၵေႃႈ ဝႃႈ ဢၢႆႈၸၢႆးဢွၼ်ႇ ဢၢႆႈၸၢႆးဢွၼ်ႇ ယႂ်ႇမႃး ယႂ်ႇမႃး ၵွႆးၵႃႈ လုၵ်ႈၶဝ်ၼႆႉ လုၵ်ႈၶဝ်ၼႆႉ မၼ်းသမ်ႉမိူၼ်ၸႂ်ၼေႃႈ၊ လုၵ်ႈဢွၼ်ႇၵေႃႉၼႆႉ မၼ်းသမ်ႉမိူၼ်ၸႂ်၊ လုၵ်ႈၸၢႆးၶဝ်ၼႆႉ မိူၼ်ၸႂ်။ ႁဵတ်းသင်လႄႈ မိူၼ်ၸႂ်လႃႇ ၼႆၼႆႉ သမ်ႉၶႂ်ႈဝႃႈယၢပ်ႇလိူဝ်ၵႂၢမ်းဝႆႉၵေႃႈ ဢမ်ႇၶႂ်ႈ ဢမ်ႇပၼ်ၵိၼ် သမ်ႉၶႂ်ႈၵိၼ်၊ ဢမ်ႇပၼ်ၵႃႈ သမ်ႉၶႂ်ႈၵႃႈ။ ပေႃႈမႄႈလၢမ်းၸၢင်ႈလႃႈ ပေႃႈဢမ်ႇၸၢင်ႈပေႃႉ လုၵ်ႈၵေႃႉလဵဝ်လူးၼေႃႈ။ ယဝ်ႉ ၵမ်းၼၼ်ႉ မၼ်းဢဝ်ယႂ်ႇမႃး ယႂ်ႇမႃး ယႂ်ႇမႃး ၼၢႆးသထေးသမ်ႉမၢၼ်ႇထႅင်ႈဢႃႈမႂ်း။ ပေႃးမၢၼ်ႇမႃး ၵိူတ်ႇမႃးပဵၼ်လုၵ်ႈယိင်းဢွၼ်ႇ ၼႆတႄႉဝႃႈ ႁၢင်ႈလီၼႃႇ ၶီႈၶႄႇတွၼ်းၶျုၵ်ႈၼႃႇ လုၵ်ႈၼၢႆးသထေးၵေႃႉၼႆႉၼႆႉ ၼၢင်းၼႆႉ တွင်ႈဢူးမႄႈ တွင်ႈတၢင်ႇၸိုဝ်ႈပိူၼ်ႈဝႃႈ ၼၢင်းသႅင်ၼေႃႇၸွႆႉ ၼႆဝႃႈၼႆတႄႉ။ ၼၢင်းသႅင်ၼေႃႇၸွႆႉၼႆႉ ၼႃႈယုမ်ႉဝႆႉၵမ်းလဵဝ်။ ယဝ်ႉ လုၵ်ႈၸၢႆးမၼ်းၼၼ်ႉ ဢၼ်ပဵၼ်ပီႈဢၢႆႈၼၢင်းသႅင်ၼေႃႇၸွႆႉၼႆႉ ဝႃႈဢမ်ႇလႆႈ သႂ်ဢမ်ႇမိူၼ် ပေႃးၸႂ်ႈၶိုၼ်ႈသမ်ႉလူင်း ပေႃးၸႂ်ႈလူင်းသမ်ႉၶိုၼ်ႈ ပေႃးၸႂ်ႈၵႂႃႇတၢင်းႁွင်ႇ ၵႂႃႇပွင်ႇတၢင်းၸၢၼ်း ပေႃးၸႂ်ႈတူၵ်းၵႂႃႇမုၵ်ႉတၢင်းဢွၵ်ႇ ဢလူဝ်း တေၵိၼ်ၶဝ်ႈမိူဝ်ႈလႂ်ၵေႃႈ ဢူႈမႄႈပေႃးလႆႈႁဵတ်းပူႇၵၢင်ႉဢဝ်သေသေဝႃႈ ႁဵတ်းဝႃႈ ဢူႈမႄႈႁဵတ်းပူႇၵၢင်ႉႁႂ်ႈၵိၼ်ၶဝ်ႈၼႆ ႁွင်ႉႁႃၼၼ်ႉၼႃႇ။ ႁွင်ႉႁႃဝႃႈ ဢၢႆႈၸၢႆးဢိူၺ် ဢၢႆႈသႅင်ဢိူၺ် ဢၢႆႈၶမ်းဢိူၺ်ၼႆ ၶႂ်ႈႁိုဝ်ၵေႃႈမၼ်းႁိုဝ် ၶႂ်ႈႁိုဝ်ၵေႃႈယိၼ်းသီႇၸီႉပဵၼ်ဢဝ်ဝႃႈ။ ပေႃႈမႄႈဢမ်ႇၸၢင်ႈဝႃႈ ဢေႈ လႄႈၵေႃႈၼႆ ယႂ်ႇၵွင်ႈယႂ်ႇမႃး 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 ပေႃႈမႄႈမႃးသႂ်ႇၸိုဝ်ႈမၼ်းဝႃႈ ဢသင်လႃႇၼႆ လတ်းဢမ်ႇလႆႈၼႆဝႃႈ။ ၸိုဝ်ႈမၼ်းၼႆႉ လတ်းဢမ်ႇလႆႈၼႆဝႃႈ။ ၸႂ်ႉဢမ်ႇလႆႈဢဝ်ၼႃႇ မၼ်းလတ်းဢမ်ႇလႆႈဢႃႈ။ ၸႂ်ႉႁႅင်းၵေႃႈ မၼ်းတိုၼ်းႁဵတ်းဢႃႈ။ ပေႃးမၼ်းၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ မၼ်းႁဵတ်းဢႃႈ။ လတ်းဢမ်ႇလႆႈၼႆဝႃႈ ၸိုဝ်ႈမၼ်းၼႆႉ။ ပေႃးဝႃႈလတ်းဢမ်ႇလႆႈၼႆ ႁူႉၵမ်းလဵဝ်ဢႃႈ။ ဝႃႈလတ်းလႆႈႁိုဝ် ၼႆၵမ်းလဵဝ်ဢႃႈ။ တႄႇဝႃႈၵေႃႈ ဝႃႈလတ်းလႆႈၼႆ ယႂ်ႇမႃးၵႃႈသုင်မႃးတႄႉ ၼၢင်းသႅင်ၼေႃႇၸွႆႉၵေႃႈ ယႂ်ႇမႃးၸွမ်းပီႈဢၢႆႈမၼ်းၼႃႇ ယႂ်ႇမႃး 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 ဢလူဝ်း သၢၵ်ႈလတ်းလႆႈၼႆႉ လႆႈမႃး 12 13 14 15 16 ယႂ်ႇမႃး 17 18 19 ယဵပ်ႇၶဝ်ႈၸမ် 20 ဢႃႈ လႆႈ ပေႃးၵႂႃႇၼႂ်းဝၢၼ်ႈၼႂ်းၼႃး ၵႂႃႇၵႃႈလႂ်ၵေႃႈယဝ်ႉ ပေႃးၵႂႃႇမႃး ပေႃးၼႆတႄႉ ဢူႈမႄႈလႆႈယွၼ်းငိုၼ်းတိၵ်းတိၵ်းဢႃႈ။ ၵႂႃႇတၢဝ်းမေးပိူၼ်ႈ ၵႂႃႇတၢဝ်းလုၵ်ႈပိူၼ်ႈ ၵႂႃႇၵၼ်ႉဢၼ်ၼႆႉ ၵႂႃႇၵၼ်ႉဢၼ်ၼႃႈ ၵႂႃႇၸိုၵ်းၵိၼ်ယႃႈ ၵႂႃႇၸိုၵ်းၵိၼ်လဝ်ႈ ပိူၼ်ႈမႃးယွၼ်းၽႅဝ်ႁိူၼ်း ၽႅဝ်ႁိူၼ်းတိၵ်းတိၵ်း ဢၼ်ၼႆႉတႄႉ လတ်းလႆႈဢဝ်လူး ၶႅၼ်းၼႃႇ။ ပေႃးၵႂႃႇမႃးၼႆ ပေႃးမႃးၵမ်းၼႆ ပိူၼ်ႈလမ်လူင်းမႃးၵမ်းလဵဝ် ဢၼ်ၼႆႉ မိူဝ်းၵူတ်ႉၵူၼ်းၼၼ်ႉ ဢၼ်ၼႆႉ မိူဝ်းႁဵတ်းၵူၼ်းၼႆႉ ၵၼ်ႉဢီႈၼၼ်ႉ ၵၼ်ႉၼႆႉၼႄႇ။ ၸၢႆး မႂ်းၵၼ်ၼၼ်ႉ မႂ်းၵၼ်ၼၼ်ႉႁႃႉ ၼႆ သထေးၵေႃႈ ပၼ်တိၵ်းပၼ်တိၵ်း ၸၢႆးဢိူၺ်း မႂ်းပီႈႁၢႆႉမေႃႈ ၶွင်မႂ်းၼႆႉ လတ်းပေႃးဢမ်ႇလႆႈလႄႈမေႃႈ လတ်းပေႃးဢမ်ႇလႆႈၼႆ။ ၸၢင်ႈပဵၼ်ႁဝ်းပဵၼ်သထေးၼေႃႈမေႃႈ တေႃႇၶဵင်ႇသိင်ႇပဵၼ်ယိမ်ႉၸႂ် သုတ်းလႄႈ ၵဝ်ၶႂ်ႈၵႂႃႇ ၵဝ်ၶႂ်ႈဢဝ် ၵဝ်ၶႂ်ႈတိုတ်ႉ ၵဝ်ၶႂ်ႈၸၼ် ပေႃးႁၼ် ၵဝ်ၶႂ်ႈဝၵ်ႈ ၵဝ်ၶႂ်ႈလၢၵ်ႈဢဝ်ယူႇ တေႃႇၶဵင်ႇပဵၼ်သိင်ႇပဵၼ်ယိမ်ႉၵေႃႈ သိင်ႇတဵမ်သိင်ႇၼႃႇ ၸၢႆးမၼ်းၸၢင်ႈဝႆႉ လွႆးလွႆး မၼ်းၸၢင်ႈဝႆႉ ဢိတ်းဢိတ်း မိူဝ်ႈဝႃႈ မဵဝ်းၵႂႃႇႁဵတ်းၽိတ်းၼႆႉ ပိူၼ်ႈပျေႃႇလူး ပျေႃႇ ပျေႃႇ ပေႃးၵဝ်ပျေႃႇၵဝ်ပေႃး ႁဵတ်းၼႆလႄႈ ဝႃႈယၢပ်ႇတႄႉ ဢၢႆႈၼႆႉၼေႃႈ။ လွင်ႈလူႇလွင်ႈတၢၼ်းၼႆႉ ပေႃႈမႄႈၵႆႉလူႇၵျႃႉ မၼ်းလူႇ ၸိူင်ႉၵႃႈသူင်ႇသွမ်းမၼ်းၵႃႈ ပေႃးႁဵတ်းပေႃးႁဵတ်းလႃႈမၼ်းၵဵပ်း မၢင်ပွၵ်ႈ ပေႃႈမႄႈႁဵတ်းပွႆးႁဵတ်းလၢမ်းၼႆတႄႉ သတ်ႉထႃႇၸႃႇၵဝႃႈ သိင်ႇၵွင်ႇသိင်ႇမွင်း ပေႃးမွင်းယွင်ႇယွင်ႇ ပိူၼ်ႈတေၵႂႃႇၵျွင်းမႃးၼေႃႈ ပွင်ၵႂႃႇႁဵတ်းၼႃႈၵၢၼ်လီယူႇ တင်းၵူႈမိူဝ်ႈၵူႈမိူဝ်ႈၼေႃႈ။ ပေႃႈမႄႈပေႃးဢမ်ႇၸၢင်ႈဝႃႈႁိုဝ်တႄႉယဝ်ႉ ၼၼ်ႉၼႃႇ ဢၢႆႈလတ်းလႆႈမၼ်းၼႆႉ ႁဵတ်းၼၼ်ယဝ်ႉ ထိုင်မႃးတႃႇပွၵ်ႈၼိုင်ႈ ၵမ်းၼႆႉ ထိုင်မႃးတႃႇပွၵ်ႈၼိုင်ႈ ဢၼ်ပဵၼ် ဢူၺ်းၵေႃႉမၼ်းၸိူဝ်းၼၼ်ႉၼေႃႈ တေပဵၼ်ၼႂ်းဝၢၼ်ႈၼႂ်းသူၼ် ပေႃႈလဵင်ႉၼႆဝႃႈ တႃႇႁဝ်းၵႂႃႇႁႃၵႃႉႁႃၶၢႆ တၢင်ႇဝၢၼ်ႈတၢင်ႇမိူင်း ႁဝ်းၵႂႃႇႁိုဝ်ၼႆဝႃႈ ၵႂႃႇလႆႈဢၢႆၶဝ် ဢဝ်ငိုၼ်းဢဝ်ၶမ်းၵႂႃႇ ႁဝ်းဢႃႇၵႃႉမိူင်းပိူၼ်ႈၼေႃႈ ႁဝ်းဝႆႉလႅတ်းလႅတ်း ႁဝ်းဝႆႉသဵဝ်ႈသဵဝ်ႈၼေႃႈ ႁဝ်းၵႂႃႇၶၢႆဢႃႇၵႃႉလႆႈတႄႉ ၵျႃႉမႂ်းတႄႉတႄႉ မႂ်းႁွၼ်ႉၵၼ်ၵႂႃႇႁေ ၼၼ်ႉၼႃႇ ဢလိူၵ်ႈဢလႄႇ မၼ်းၼမ်လဵၼ်ႈဝႆႉၸူႉၵွင်ႈဝႃႈ မၼ်းလဵၼ်ႈဝႆႉၸူႉၵွင်ႈ ၵမ်းၼႆႉ ၸူႉမၼ်းလဵၼ်ႈၼၼ်ႉ ၸိုဝ်ႈႁၢင်ႈဢႃႈၼႆႉ ၼၢင်းသွႆႈယဵၼ်ႇၼုၼႆဝႃႈ ပဵၼ်ၸူႉလီၵၼ်ၼၼ်ႉၼႃႇ ပဵၼ်လုၵ်ႈသထေးၵေႃႈယဝ်ႉ ၵူၺ်းၵႃႈ ဢေးၼႆႉ ပဵၼ်ၵူၼ်းလီၵွင်ႈၵေႃႈ လႄႈ မၼ်းၵေႃႈ ပႆႇလႆႈထၢမ်ၵေႃႈ မၼ်းလဵၼ်ႈဝႆႉၼၼ်ႉၼႃႇ လၢႆၵူၺ်း လႄႈ ၵမ်းၼႆႉ မၼ်းဢွၵ်ႇဝႃႈ ၼႆႉ ပေႃးဢမ်ႇၵႂႃႇၵႃႉၼႆ မၼ်းတေဢမ်ႇပဵၼ်ယဝ်ႉ ၵေႃႈလႄႈ ၵႂႃႇၵႃႉလူးၵွၼ်ႇ ၼႆဝႃႈ။ ထိုင်မႃးတႃႇဝၼ်းၼိုင်ႈ ၵမ်းၼႆႉ မၼ်းသွၵ်ႈၼႂ်းႁိူၼ်းၶဝ်ၼၼ်ႉဝႃႈ သွၵ်ႈၵွၵ်းၵွၵ်းၵႅၵ်ႉၵႅၵ်ႉ သွင်ႇၸွပ်ႇပီႇ ၸွပ်ႇၵွၵ်းပီႇၵွၵ်းၶၢႆ ယၢႆႈတူၺ်းၼႂ်းတိုၵ်ႉၼႂ်းၵၢင်ႇၼႂ်းထူင် ထွၵ်ႇတူၺ်းလွမ်တူၺ်း ႁႃတူၺ်း မၼ်းဢမ်ႇႁၼ်သင် သွၵ်ႈသွၵ်ႈဢႃႈ မႃး ဢူႈၶဝ်ထၢမ်ဢႃႈ မႂ်းႁႃငၢႆႈ ႁၼ်ၵဝ်ၶႂ်ႈႁၼ် မႂ်းၶႂ်ႈႁၼ်သင်ဢႃႈ ၶႂ်ႈႁၼ်သင် ၶႂ်ႈႁၼ်ၵုသူဝ်ႇ ၵုသူဝ်ႇသင်ဢႃႈ သူလူႇသေႇသေႇ ပေႃးလူႇမိူဝ်ႈလႂ်ၵေႃႈ လႆႈၵုသူဝ်ႇၼမ်ဢႃႈ၊ လူႇမိူဝ်ႈလႂ်ဝႃႈ လႆႈၵုသူဝ်ႇၼမ်ဢႃႈ။ ဝတ်ႉၵေႃႈ ၵမ်ႇႁၼ်၊ ၵျၢၵ်ႈၵေႃႈ ၵမ်ႇႁၼ်၊ သူဝ်ႇပဵၼ်လႆႈသဵင်ႈၵုသူဝ်ႇ၊ လူႇသေႇသေႇ ၵေႃႈသွၵ်ႈတူၺ်းၼႆႉ မိူဝ်ႈလဵဝ် ယင်းဢၵုသူဝ်ႇဢႃႈ။ ပေႃးၼမ်ၵေႃႈ လႆႈဢဝ်ၶၢႆဢိူဝ်ႈ။ ဢလူဝ်း ဢၢႆႈၼႆႉ လတ်းလႆႈတႄႉမႃး။ ၵုသူဝ်ႇၼႆႉ ပေႃးမႃးလူႇဢမ်ႇတၢၼ်း မႃးတီႈႁိုဝ်လႆႈလႃႇ။ သူလႆႈၵေႃႈ ၵေႃႈထွၵ်ႈတူၺ်းၼၼ်ႉၼႃႇ။ ၶွင်ဢူႈမႄႈဝႃႈ လႆႈၵုသူဝ်ႇၼမ်ၼႃႇမႃးၼႆႉ ၵေႃႈတေဢဝ်ၵႃႉဢဝ်ၶၢႆၼႆႉ ၵုသူဝ်ႇၼႆႉ မီးလႂ်။ မၼ်းလိူင်ဢႃႈ လႅင်ဢႃႈ လမ်ဢႃႈ ပဵၼ်ႁိုဝ် ၵုသူဝ်ႇ သူလႆႈၼမ်ၼႆႉဢႃႈ။ ဢၢႆႈဢိူၺ်း ဢၢႆႈ မဵဝ်းၵႃႈလေႃးၵလူင်ၼႆႉတႄႉ မၼ်းၸၢင်ႈဝႃႈတႄႉမႃး မႂ်းၼႆႉ တၼ်တိၵ်းတႄႉၼေႃႈ ဢၢႆႈၼေႃႈ။ ပိူၼ်ႈဝႃႈၵုသူဝ်ႇ မႂ်းဝႃႈၵုသူဝ်ႇ ၵုသူဝ်ႇ မႂ်းလူဝ်ႇဢဝ်ၶၢႆၼၼ်ႉၼႆႉ မၼ်းႁိုဝ်ၸႂ်ႈၸိူင်ႉၼၼ်လႃႇ ဢၢႆႈဢိူၺ်း ဢၢႆႈ။ လူဝ်ႇဢဝ်ငိုၼ်းဢဝ်ၶမ်း ဢဝ်ၶူဝ်းဢဝ်လိင်းဢဝ်ၵိင်း မေႃႈၸေႃႉဝၢၼ်ႇၼႆႉ ၵႂႃႇၶၢႆ။ မႂ်းတေဢဝ်ၵုသူဝ်ႇသင်ၵႂႃႇၶၢႆ။ ၶွင်သူလူႇမႃးၼႆႉ မၼ်းၼမ်မႃးၵေႃႈ ယင်းလႆႈၼႆႉ 3 ဝၼ်း 7 ဝၼ်း ဝႃႈႁႅၼ်းလူႇဢႃႈ၊ 3 လိူၼ် 7 လိူၼ် ဝႃႈႁႅၼ်းလူႇဢႃႈ။ သဵင်ၵွင်သဵင်မွင်း ပေႃးႁႆႈၵူႈလိူၼ်ၵူႈလိူၼ် ပေႃးႁႆႈၵူႈပီၵူႈပီၼႆႉ ယိၼ်းဝႃႈ သူလႆႈၵုသူဝ်ႇၼမ်ၼႃႇလူး ယူႇသူဝႆႉၵႃႈလႂ်ၼႆႉ ၼႄၵေႃႈ ပွၵ်ႈလူး ၼႆဝႃႈ။ ဢႃးလူဝ်း ဝႆႉ ၵုသူဝ်ႇၼႆႉ ဢၼ်ႁဝ်းပေႃႈလုၵ်ႈ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၸိူဝ်းၼႆႉၼႃႇ ဢၢႆႈပဵၼ်ၵုသူဝ်ႇၸွႆႈ မႃး ႁိူဝ်းသၢင်ႇၽေႃး မီးယူႇ 5000 ၵၼ်ၼႆႉ ဢၼ်လႅၼ်ႈၸွမ်းၼမ်ႉ သမ်ႉဢၼ်ဝူဝ်းၵႂၢႆးတၢင်ႇ ဝူဝ်းမႃႉ ဝူဝ်းၵႂၢႆး ဢၼ်တၢင်ႇတၢင်ႇ တိုတ်ႉတိုတ်ႉလၢၵ်ႇလၢၵ်ႇ ၸၢင်ႈဝႃႈၸိူင်ႉၼႆ မီးယူႇမဵဝ်းလႂ် 5000 တူဝ်လူးဢၢႆႈ။ ဢၼ်ၼႆႉ ၵုသူဝ်ႇၽၢၼ်ႇမႃးပဵၼ် မိူဝ်ႈဝႃႈ မႃးၸႂ်ႉ မႃးၸႂ်ႉ ပေႃးဢူႈတေဝႃႈလႄႈ ဝူဝ်းၵႂၢႆးၸၢင်ႈမႃးၼၼ်ႉ ၵုသူဝ်ႇၽၢၼ်ႇပဵၼ်ၸႂ်ႈ ၸႂ်ႈမၼ်းပဵၼ်သင်လႃႇ ၶဝ်ၵွပ်ႈၵၼ်ၼႆႉ မၼ်းဢွၵ်ႇမႃးၵႃႈဢူင် မၼ်းၸႂ်ႈၵုသူဝ်ႇၽၢၼ်ႇ ၶဝ်ၸွမ်းၽွၵ်ႇၵၼ်ၼႆႉ ဢွၵ်ႇမႃး ၵုသူဝ်ႇယင်းၽၢၼ်ႇပဵၼ်ဢၼ်ၸိူဝ်းၼၼ်ႉ ဢႃးလူဝ်း သူၵူၼ်းလူႇၵူၼ်းတၢၼ်းၼႃႇ ဢမ်ႇႁူႉႁၢင်ႈ ၵူၼ်းၼမ်လႆႈဝူဝ်းၵႂၢႆးဝႃႈ ၵုသူဝ်ႇၽၢၼ်ႇဝႃႈ ၵုသူဝ်ႇသင်ၽၢၼ်ႇၼႃႇ ၶဝ်ၵွၼ်ႇၵၼ်ၽၢၼ်ႇၵၼ်ၵူၺ်းၶဝ် ၶဝ်ၵိူတ်ႇဢွၵ်ႇမႃး လတ်းလႆႈတႄႉဢၢႆႈ ဢၢႆႈ ၼႆႉယင်းပႆႇပေႃးဝႃႈၼႆ မႂ်းဝႃႈ ပေႃးလိူၼ်သီႇၼႆႉ ႁဝ်းပေႃႈမႄႈလုၵ်ႈလႆႈႁႅၼ်းလူႇလူင် မႂ်းဝႃႈ ၼႃႈတၢင်း 7 လိူၼ်ပၢႆ 7 ဝၼ်းမႃး ႁဝ်းတေလူႇၼႂ်းတူဝ်လိူၼ် 11 မူၼ်း မူၼ်းၼႆႉ မူၼ်း ငၢႆႈငၢႆႈ လူႇတိၵ်းတိၵ်းလႃႈ လူႇတိၵ်းလႃႈ ႁူမ်ႈမႃးႁၢင်ႈႁႅင်ႈ ၵႃႉၵႃႉထႅင်ႈ ပွင်လူႇတိၵ်းၽႃၼႃႇမႃး ၵဝ်တႄႉၵမ်ႇလူႇၵဝ် ၵမ်ႇတၢၼ်းၵဝ် ပေႃးမီးၵေႃႈလူဝ်ႇႁွမ် ၵေႃႈလူဝ်ႇႁႃဝႆႉ ပေႃးၼၼ်ၵေႃႈလူဝ်ႇလႆႈမေး မီးပီႈၸေးတေဢဝ်မေးတေႁိုဝ် ဢၢႆႈ ပေႃးႁဝ်းလူႇၵေႃႈ ႁဵတ်းႁႃမႃးငၢႆႈ ငၢႆႈတီႈဢႃႈ လူႇလူႇၵေႃႈႁႃငၢႆႈဢႃႈ တွင်းၶႄႇၵူၼ်းဢၼ်ႁပ်ႉတၢင်းလူႇ ဢဝ်လူႇမုၼ်ၸဝ်ႈၸိူဝ်းၼႆႉ မႃးၸွႆႈႁဵတ်းၵၢၼ်ၵေႃႈဢမ်ႇၸႂ်ႈ တီႈဝႃႈႁဵတ်းငၢႆႈႁႃငၢႆႈ ၶဝ်ၸိူဝ်းၼၼ်ႉၵေႃႈ ဢမ်ႇပၼ်ၶိုၼ်းၼေႃႈ ၶဝ်ၵိၼ်ၵေႃႈၶီႈဝႆႉလူး ဢမ်ႇမီးထူင် ဢၢႆႈၼႆႉ ယၢပ်ႇတႄႉဢႃႈ ပေႃးတၢၼ်ႇၼၼ်ႉ မၼ်းပႆႇပွႆးပေႃႈလႆႈ ပွႆးၼႃႇ လိူၼ်သီႇမႂ်ႇၶမ်ႈ ႁဝ်းတင်ႈပွႆးၼႃႇ ဢၢႆႈ တေႁဵတ်းပွႆးလူႇ ဢူဝ်ႈ ယႂ်ႇယႂ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင် ၵမ်းၼႆႉ တေလူႇတေတၢၼ်းၼႃႇ ဝႃႈ 7 လိူၼ် 7 ဝၼ်းၼႆႉ ပေႃႈတေလူႇဢိူဝ်ႈ မႄႈတေလူႇဢိူဝ်ႈ ၼွင်ႉမႂ်းၵေႃႈတေလူႇဢိူဝ်ႈ မႂ်းလူမ်းလူႇဢမ်ႇတၢၼ်းႁႃႉ လူမ်းလူမ်းလူး ၵဝ်တေၵႂႃႇၵႃႉမိူင်းၵႆၽႆးလႃး ပေႃးၼႆ ၵဝ်တေဢဝ်ႁိူဝ်းသၢင်ႇၽေႃးပေႃးၵႂႃႇတႃႇ 3000 ဢိူဝ်ႈ။ ဢႃးလူဝ်း ႁိူဝ်း 5000 ၵူၺ်း ပေႃးၵႂႃႇ 3000 ၵိုတ်း 2000 ၵူၺ်း ပေႃးမႂ်းၵႂႃႇလႆႈမႃးတႄႉ ၶႅၼ်းဢိူဝ်ႈ ပေႃးမႂ်းၵႂႃႇသုမ်းမႃး မၼ်းၼႆႉ မႂ်းလႆႈႁၢင်ႈမႃးလႃႇဢၢႆႈ။ ၼႆႉ ၼႆႉ ၵူၼ်းထဝ်ႈၼႆႉ ၶႂ်ႈမင်ႇၵလႃႇပၼ်ပိူၼ်ႈသုမ်းလၢႆလၢႆ။ ဢိူဝ်ႈ ၶွင်မၼ်းမီးၵုသူဝ်ႇလူး မၼ်းလူၺ်ႈပွၵ်ႈ မၼ်းတၢၼ်းၼႆႉပွၵ်ႈလႄႈ ၸၢင်ႈမီးယၢင်ႇထွၵ်ႈပၼ်မႂ်း။ မႂ်းဢဝ်ၵႂႃႇၼမ်ၵေႃႈ မႂ်းသုမ်းဝႆႉ။ ဢမ်ႇသုမ်းၵူၺ်း။ မိူဝ်ႈပေႃးၵႂႃႇၵႄႇၵူၺ်း သုမ်း ႁႃလၢႆ ပေႃးၵိၼ်လၢႆၸၢႆႇသဵင်ႈ လႄႈ ဢဝ်ၵႂႃႇ တေပၼ်ၵႃႈလႂ် ပေႃးၼၼ်။ ၵဝ်ပၼ်မႂ်း 1500 ၵၼ်ၼႄႇ။ 1500 ၵၼ်ၼႆႉ ၵႄႇၵႂႃႇဢိတ်းၼိုင်ႈ။ ဢဝ်ၵႂႃႇ 2000 ၼႃႇ။ 1500 ၵေႃႈ ဢၢႆႈ ဝႆႉပၼ် ဝႆႉပၼ်ၵဝ် 3500 ၼၼ်ႉၼႃႇ မႂ်း ၼၼ်ႉမႃးယူႇ။ ပႅၵ်ႇပေႃးၼၼ်ၵေႃႈ ၵဝ်တေၵႂႃႇ 1500 ၵၼ်ၼေႃႈ။ ၸႂ်ႈႁိုဝ်သင်ၽေႃးၼႆႉ ပေႃးၵႂႃႇ 1500 ၵၼ်ၼႆတႄႉ ၵဝ်မျၢတ်ႈမႃးၵေႃႈ ပဵၼ်ပုၼ်ႈၵဝ် တေယွၼ်းမေးၵဝ်ၼႃႇ။ ၵဝ်လဵၼ်ႈဝႆႉ ၼၢင်းသွႆႈယဵၼ်ၼူၺ်ႉ ၸူးႁႃႁၵ်ႉၵၼ်ၼႃႇဝႃႈ။ ၵွႆးၵႃႈ ဝၢႆးၵဝ်ၵႂႃႇ ဝၼ်းသွင်ဝၼ်း ဢူဝ်း ၵေႃႈထၢမ်မႃး ပႂ်ႉၵႃႈႁိူၼ်းၼႆႉၼႆႉ ၵဝ်မႃးပႂ်ႉၵႃႈႁိူၼ်းၼႆႉ ၵေႃႈလႆႈမႃးယွၵ်ႇၵႄးပၼ်ၶဝ်လႆႈ ၶဝ်ၶႂ်ႈလႆႈၵေႃႈလႆႈၵႃႉ မျၢတ်ႈမျၢတ်ႈလႄႈၵွၼ်ႇ။ ပေႃးၵႂႃႇထၢမ်မႃးၼႃႇ ဝၢႆးၵဝ်ၵႂႃႇ 2 ဝၼ်း ဢဝ်မႃးၵမ်းလဵဝ်ၼႃႇ ၸူးၵဝ်ၼႃႇ။ လဵဝ်ၵႂႃႇမႃးလႆႈ မျၢတ်ႈၼႃႇ မႃးတၢင်းႁဝ်း လူဝ်ႇႁဵတ်းပွႆးႁဵတ်းလၢမ်းၼႆႉ လူဝ်ႇၵူၼ်းၸႂ်ႉၵူၼ်းသွႆ လူဝ်ႇၵူၼ်းၸႂ်ႉၵူၼ်းသွႆမႃးဝႃႈ။ မၼ်းဢဝ်ၶတ်းၸႂ်ၵျူဝ်းၵျႃးၼေႃႈ ၸူဝ်ႈတပႄးမၼ်းၼႆႉ ဢဝ်တပႄးၼႆႉ ဢဝ်ၵႂႃႇ 3000။ ၵမ်းၼႆႉ ငိုၼ်းၶမ်းတၢင်ႇၵႂႃႇ ႁိုဝ်သင်ၽေႃးၼႆႉ 1500 ၼေႃႈ ၼိုင်ႈလမ်းၼႆႉ သွင်ၵေႃႉ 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 ႁေႃႈလူင်းလူင်းၵႂႃႇ ၵမ်းၼႆႉ ႁေႃႈလူင်းလူင်းၵႂႃႇမိူင်း ၵႂႃႇမိူင်းၵလိင်ႇၵရဵတ်ႈပုၼ်ႉၼေႃႈၼႃႇ။ ပေႃးမိူဝ်းၽႅဝ်မိူင်းၵလိင်ႇၵရဵတ်ႈ မိူင်းၶႅပ်ႈတႃႁိုဝ်ပုၼ်ႉၼႆႉ ငၢမ်းၼႆႉၵေႃႈ လူဝ်ႇၵျေႃႇၼႃႇ ၵမ်းၼႆႉ မိူင်းၼၼ်ႉတႄႉ မိူင်းၵႆႇလၢၵ်ႈႁၢင် မိူင်းၼၢင်းလၢၵ်ႈသိၼ်ႈၵေႃႈလူး မိူင်းပိူၼ်ႈလႅတ်းလႅတ်းသႅဝ်းသႅဝ်းဢႃႈၼေႃႈ။ မိူင်းပိူၼ်ႈလႅတ်းပိူၼ်ႈသႅဝ်းတႄႉ ၵမ်းၼႆႉ ၵၢင်ဝၼ်းတေတူၵ်း မူၵ်းဝၼ်းတေႁၢႆမႃးၼေႃႈ မႄႈယိင်းဢွၼ်ႇ ပဵၼ်သၢႆ ပဵၼ်သၢႆမႃး။ မႃးႁွင်ႉၶဝ်မိူဝ်းၵႆႁိူၼ်းဝႃႈ မိူဝ်းႁွင်ႉၶဝ်မိူဝ်းၵိၼ်ၶဝ်ႈဢႃႈ မႃးႁွင်ႉၶဝ်မိူဝ်းႁဵတ်းၶႅၵ်ႇ လႄႈ ဝႃႈတႄႉႁိုၼ်ႁိုၼ် သၢဝ်ဢွၼ်ႇၶဝ် မႄႈႁၢင်ႉဢွၼ်ႇၶဝ် ၼၼ်ႉၼႆႉ မၼ်းမႃးယွၼ်းငိုၼ်းၶဝ်ၼႃႇၼေႃႈ။ ပီႈမိူင်းၵႆဢိူဝ်ႈ ပီႈမိူင်းၵႆဢိူဝ်ႈ သူတႃႇမႃးၽႅဝ်မိူင်းႁဝ်း မႃးၽႅဝ်တီႈယူႇတီႈသဝ်းၼွင်ႉ တႃႇတေသႂ်ႇတွင်ႉႁဝ်း သူပေႃးဢမ်ႇဝူၼ်ႉတၢင်းမႃး တႃႇတေၵိၼ်တေၸႃႉ ပေႃးဢမ်ႇမီးဢၼ်ဝူၺ်ႇၽၢၼ်ႇၽိူၼ်ၼွင်ႉႁဝ်းၶဝ်ၶႃႈ။ ပီႈမိူင်းၵႆၶဝ် လုၵ်ႉမိူင်းၵႃႈလႂ်မႃးၶႃႈ လုၵ်ႉလမ်ႇမတီႇမႃး လုၵ်ႉလမ်ႇမဝတီႇမႃး ၼွင်ႉၶဝ်ဢိူဝ်ႈ မႃးၽႅဝ်မိူင်းႁဝ်းၶႃႈၼႆႉ ပဵၼ်လႆႈတၢင်းၵိၼ်မႃးၸွႆႈ ပဵၼ်လႆႈတၢင်းၵိၼ်မႃးၵမ်ႉ ပဵၼ်လႆႈတၢင်းၵိၼ်တၢင်းယမ်ႉမႃးပၼ်ၼၢင်းၶႃႈလႃႈ။ ပၼ်ငိုၼ်းမူး ပၼ်ငိုၼ်းပေႉၶႃႈလႄႈ ပီႈႁဝ်းၶဝ်ၼႆႉ ပိူၼ်ႈမေႃဝွၼ်း ပိူၼ်ႈမေႃယွၼ်းၼႆႉ ၵမ်းၼႆႉ မႃးယွၼ်းမႃး မူႇၶမ်းဝၢင်း ပၼ်ၵႂႃႇၵေႃႈပျႃး ပေႃးၶမ်းၽူႈမႃးထႅင်ႈ ပၼ်ထႅင်ႈသွင်ပျႃး ပေႃးၶမ်းၽူႈမႃးထႅင်ႈ ပၼ်သၢမ်ပျႃး။ ပၼ်ၵႂႃႇ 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 ၵႆႉ ပေႃးမိူဝ်းႁဵတ်းၶႅၵ်ႇပိူၼ်ႈ ပေႃးမိူဝ်းႁဵတ်းၶႅၵ်ႇပိူၼ်ႈယဝ်ႉ ၶီႇၶျွင်ႉၶီႇၶႅၵ်ႇ ၼွၼ်းႁိူၼ်းၼႆၶႃႈ။ ပိူၼ်ႈဢဝ်ၼွၼ်းႁိူၼ်းပိူၼ်ႈ ၼႂ်းမိူင်းလႅင်းမႃး ပိူၼ်ႈယွၼ်းၵႃႈၼွၼ်းႁေ ပေႃးၵိၼ်ၶဝ်ႈၵႂႃႇ ၵိၼ်ၶဝ်ႈႁိူၼ်းၽႂ်ၵေႃႈ ပိူၼ်ႈယွၼ်းၵႃႈၶဝ်ႈပိူၼ်ႈႁေ လူဝ်ႇႁိုဝ်ၶဝ်ၵေႃႈ ဢမ်ႇပွင်ၶၢႆ တၢင်းၶၢႆၵေႃႈ ဢမ်ႇပွင်ၽႄႈ ပွင်လႄႇတိၵ်းတိၵ်းလႄႈ ၸူၵ်းၸႂ် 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 မႃး ၵႆႉမိူဝ်းထၢင်ႇမိူင်းပိူၼ်ႈၼႆႉ မၼ်းၵျေႃႇၼႃႇလူး။ ၵဝ်ၼႆႉ သမ်ႉၵႂႃႇၺႃး ၸဝ်ႈမေးပိူၼ်ႈၵေႃႈ ပေႃးၶႂ်ႈ ပိူၼ်ႈၶႂ်ႈဢဝ်မႃးၼႆႉ ၼႆႉပဵၼ်မေးၵေႃႉၼႆႉ ၵေႃႉၼႆႉ ၽူဝ်ၵႂႃႇတၢင်းၼၼ်ႉၵေႃႈၼႆႉ သူၸဝ်ႈမိူဝ်းၵိၼ်ၶေႃၼွၼ်းလူၺ်ႈၼႆႉ ဢမ်ႇလႆႈ လႆႈမႂ် ဢေႃႈ သဵင်ႈၵႃႈၶႃႈ ၵႃႈၼၼ်ႉၵႃႈၼႆႉၼိုင်ႈ မိူဝ်ႈယၢမ်းၼၼ်ႉတႄႉ ပေႃးဝႃႈၸွႆႉႁႃႈတွင်ႇၼႆႉ ဢမ်ႇလႆႈတူၵ်းထွင်ႇဢဝ်လူး ပူၼ်ႉဢဝ်လူး လႆႈပၼ်ပိူၼ်ႈလႆႈၸွႆႉႁႃႈတွင်ႇ ဢမ်ႇလႆႈၸွင်ႇ ဢမ်ႇလႆႈၸၼ်ၼႆႉ မီးတၢႆလႆႈႁၼ်ၵူၺ်းဝႃႈ ၵူတ်ႉတိူဝ်းတႃ သမ်ႉမၼ်းၼႆႉ ပေႃးၵူတ်ႉၼႂ်းတႃၼႆႉ ၸွႆႉႁႃႈတွင်ႇ ပေႃးလႆႈၼွင်ဝၢင်း ပေႃးလႆႈ လႆႈသီႇၶၼ် ၸွႆႉသီႇၶၼ် သမ်ႉမၼ်းၼႆဝႃႈ ပေႃးလႆႈၼွင်ဝၢင်း ၸွႆႉသီႇၶၼ်ၼႆၼေႃႈ။ ဢမ်ႇၸႂ်ႈၵေႃႈ လႆႈပၼ်ပိူၼ်ႈတီႈတႄႉၵေႃႈ မႆႈဝၢင်းဝၢင်း ၼႆၼေႃႈ။ မႃးၵႃႉမႃးၶၢႆၵေႃႈ ပႆႇပေႃးထူဝ်း ၸိူင်ႉၼႆ ဢဝ်ၼမ်ႉပျေႃႇၼမ်ႉမူၼ်ႈၵူၺ်း ႁိူဝ်းသၢင်ႇၽွင်းၼႆႉၵေႃႈ 1500 တႃႇ 500 ၵေႃႈ ၶႂ်ႈၵွႆဢဝ်ၼႆ ၼႆလႄႈ ဢမၢတ်ႈၽွင်းမိူင်းၶဝ်ၵေႃႈ ဢုပ်ႇၵၼ်ၼႃႇ ႁဝ်းတီႈႁိုဝ် ၼႆဝႃႈ ပိူၼ်ႈ မိူဝ်ႈလဵဝ်ၼႆႉ ၵူၼ်း 3000 မႃးမီးၼႂ်းမိူင်းႁဝ်းၼႆႉ ႁိူဝ်းသၢင်ႇၽွင်း 1500 တႃႇ 500 လႆႈထွမ်ႇတူၺ်းၼႆႉ ၶႂ်ႈသဵင်ႈဝႃႈ ငိုၼ်းၶမ်းၶဝ် ၵိုတ်းလူႇတႃႇႁဵင်ဝႃႈ ၵွႆးၵႃႈ ႁဝ်းလူဝ်ႇၵႂႃႇထဵင် ၵႂႃႇမေႃး ၵႂႃႇပတ်ႉ ၵႂႃႇဝတ်ႉဢဝ်ႁေလႄႈ ႁႂ်ႈပေႃးပဵၼ်ပုၼ်ႈသုၼ်ႇတူဝ်ႁဝ်း မူၼ်းမူၼ်းႁေလႄႈ ၵူၼ်းၶဝ်ၸိူဝ်းၼၼ်ႉၵေႃႈ ဢဝ်မႃးၵူၼ်းႁဵတ်း ဢဝ်မႃးႁဵတ်းၵူၼ်း ပၢတ်ႇယိူဝ်ႈဝႃႉ ပၢတ်ႇယိူဝ်ႈမႃႉ ၶၢႆယိူဝ်ႈဝူဝ်း ၵူၼ်းလွႆးၶူဝ်းႁေလႄႈ တဵၵ်းၼမ်ႉသႂ်ႇ ထၢင်ႇၶီႈလႆႈဢိတ်းဢဝ်ႁိုဝ် ပေႃးဢမ်ႇႁဵတ်းၼႆတႄႉ ၶဝ်လႆႈ ပႆႇႁူႉတူဝ်ၶဝ် ၵူၼ်းၸိူဝ်းၼႆႉ ၼႆၼေႃႈ။ ၵမ်းၼႆႉ ၽႂ်ၵေႃႈဝႃႈၼၼ်ၵၼ် သႂ်ႇတႄႉ ၵျႃႉ ၼႆၼေႃႈ။ ၵျႃႉယဝ်ႉ ၵျႃႉယဝ်ႉ ၼႆၵေႃႈမႆႈ ၵွႆးဝႃႈ တႃႇ 500 ၵၼ်တႄႉ ႁဝ်းလူဝ်ႇဢဝ်ဢွၼ်တၢင်းၵွၼ်ႇ ဝႆႉပၼ်ၶဝ်တႃႇ 1000။ ႁဝ်းတွင်ႈၵွႆးဢဝ်လွႆးလွႆး တႃႇ 500 ၵၼ်တႄႉ မီးၵႃႈႁဝ်းႁူႉပႅတ်ႈၵွၼ်ႇ ႁဝ်းတေႁိုဝ်ႁူႉပၼ်ၼႆ ၼႆဝႃႈ။ မၼ်းယၢပ်ႇသင် ႁဝ်းလူဝ်ႇႁဵတ်း သွင်ၶွင်ႉ ႁႂ်ႈၶဝ်ၵႆၵၼ် မွၵ်ႈဢူဝ်ႇ 20 ဝႃး ၶွင်ႉၼိုင်ႈၼႆႉ ႁဝ်းဢဝ်မၢၵ်ႇၽိူဝ်ႁေ ပႄႉႁေ သိူဝ်ႁေ လေႃးၵၼ် ႁႂ်ႈၶဝ်တေႃႉၵႂႃႇ ႁဵတ်းၶွင်ႉႁွင်ႇၶွင်ႉၸၢၼ်း။ ပေႃးၶဝ်ဢဝ်တေႃႉၵႂႃႇလႄႈ တၢင်းသိူဝ် တၢင်းမၢၵ်ႇၶိူဝ် တၢင်းပႄႉၼၼ်ႉ ၽႂ်လွတ်ႈၽေးၼႆၵေႃႈ ႁဝ်းၸင်ႇၵွႆႈဝႃႈ ဢမ်ႇဢဝ်ၶွင်ၶဝ်။ ပေႃးဝႃႈၶဝ်ဢဝ်ၶွင်ႁဝ်းၼၼ်ႉ ၵိၼ်ၵၼ်ၼႃႇ ဝႃႈၼႆတႄႉ ႁဝ်းလူဝ်ႇဢဝ်ၶွင်ၶဝ်ၼၼ်ႉၼႃႇ လူဝ်ႇႁဵတ်းၼၼ်။ ၸႂ်ႈတႄႉ ႁဝ်းၵႂႃႇဢုပ်ႇၶဝ်ၼေႃႈ ၼႆ ပွတ်းဢွၵ်ႇမႃး။ ဢၢႆႈလၢၼ်ႁဝ်းဢေႈ ဢေႃႈ တီႈႁိုဝ်ၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သူၵေႃႈမႃးၽႅဝ်မိူင်းႁဝ်း၊ မိူင်းႁဝ်းၼႆႉ သမ်ႉၵႆႉႁဵတ်း လွင်ႈပျေႃႇ လွင်ႈမူၼ်ႈ လွင်ႈႁုၼ်ႉ လွင်ႈၶူဝ်။ ၵူၺ်းၵႃႈ ႁိူဝ်းသၢင်ႇၽေႃးသူ 500 ၼၼ်ႉ ႁဵတ်းဢလွင်းဢၸႃးၵၼ်။ တႃႇ 1000 လႆႈဝႆႉပၼ်တီႈသူၼႆႉယူႇ၊ တႃႇ 500 ၼၼ်ႉ ဝႆႉပၼ်ဢလွင်းဢၸႃးၵၼ်။ ၼႂ်းမီးၵေႃႈ ပဵၼ်သင် ႁဝ်းဢဝ်ႁိူဝ်းယဝ်ႉ။ ၵူၺ်းၵႃႈ ႁဝ်းတေႁဵတ်းသွင်ၶွင်ႉ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မွၵ်ႈ 20 ဝႃး။ ၵမ်းၼႆႉ တၢင်းၶွင်ႉတၢင်းႁွင်ႇၼႆႉ တေလႆႈသႂ်ႇဝႆႉ မၢၵ်ႇၶိူဝ် သိူဝ် လႄႈ ပႄႉ။ ဢၼ်ၼႆႉတႄႉ ၶွင်ႉ ၶၢႆႉဢဝ်ၶွင်ႉၼႆႉ ၶွင်ႉတၢင်းႁွင်ႇၼႆႉ ၵႂႃႇဝႆႉတၢင်းၸၢၼ်းၼၼ်ႉ သင်ဝႃႈမၼ်းလွတ်ႈၽေး ပေႃးၼႆတႄႉ ႁိူဝ်းသၢင်ႇၽေႃးသူၼႆႉ ႁဝ်းႁုပ်ႈ။ သင်ဝႃႈမၼ်းလွတ်ႈၽေး ႁဝ်းသူမေႃၶၢႆႉ ပေႃးၼႆတႄႉ ႁဝ်းတေပၼ်သူထႅင်ႈ 500 လင်ႁိူဝ်း။ ၸႂ်ႈႁိုဝ်လၢၼ်ဢိူဝ်ႈ။ ဢေႃႈ ပဵၼ်ၶႃႈ ၸၢမ်းၼႆႉၶႃႈၵႂႃႇ။ ႁဝ်းၵေႃႈ ၵူၼ်းမိူင်းၵႆ ၽႆးလပ်းဢဝ်ၶႃႈလူင်ဢႃႈ၊ ႁဝ်းၶႃႈ ၵူၼ်းလႅတ်းၵူၼ်းသႅဝ်းၵေႃႉၶႃႈ ၸၢမ်းၼႆႉၶႃႈၼႃႈ။ ၶဝ်မႃးႁဵတ်းတႄႉၼေႃႈ။ တၢင်းၸၢၼ်းၼႆႉႁဵတ်းၶွင်ႉ တၢင်းၸၢၼ်းၼႆႉႁဵတ်းၶွင်ႉၼိုင်ႈ၊ တၢင်းႁွင်ႇၼႆႉ မီးဝႆႉၶွင်ႉ ၵႆၵၼ် 20 ဝႃး။ ၵမ်းၼႆႉ ၼႂ်းၶွင်ႉတၢင်းႁွင်ႇၼႆႉ ဢဝ်သိူဝ် ပႄႉ မၢၵ်ႇၶိူဝ်မႃးဝႆႉ။ ၶၢႆႉၵႂႃႇလႄႈ ၵမ်းၼႆႉ ၶၢႆႉၵႂႃႇလႄႈ ၶၢႆႉၵႂႃႇလႄႈ ၶၢႆႉၵႂႃႇဝႆႉတၢင်းၸၢၼ်းၼႆႉ ၵမ်းမဵဝ်းမဵဝ်းလႄႈ ၶၢႆႉတူၺ်းလူး။ ပေႃးၶဝ်ႁဵတ်းၸီႈၵၼ်လႆႈ တႃႇဝုၼ်ႇႁဝ်းႁုပ်ႈႁိူဝ်းသူဢႃႈ၊ ပေႃးမၼ်းႁဵတ်းၸီႈၵၼ်လႆႈ ဢႃႈ တႃႇဝုၼ်ႇႁဝ်းလူဝ်ႇလႆႈယူႇ သူ 500။ ပေႃးဢမ်ႇပဵၼ်ၶႃႈ ၶၢႆႉလႆႈၵႂႃႇ။ ၼၼ်ႉၼႆႁေ ဢၼ်ပဵၼ်ဢၢႆႈလတ်းလႆႈမၢင်ႇၼၼ်ႉၼေႃႈ။ ၶဝ်ၼႆႉ ႁွင်ႉႁေဝႃႈ ဢွင်ႇမႃးၵေႃႈၼႆဝႃႈ ဝေႇၸႃႇၼႆႉ ၶၢႆႉဢဝ်ပႄႉၵႂႃႇဝႆႉၶွင်ႉတၢင်းၸၢၼ်းပုၼ်ႉတႄႉ လွတ်ႈဢႃႈ။ သိူဝ်ၵေႃႈဢမ်ႇၵိၼ်မၢၵ်ႇၶိူဝ် သိူဝ်ဢမ်ႇၵိၼ်မၢၵ်ႇၶိူဝ်။ ၵမ်းၼႆႉမၼ်းဢေႃႈ မႃးဢွၵ်ႇၵႂႃႇထႅင်ႈၵမ်းဢႃႈ မႃးၶၢႆႉဢဝ်သိူဝ်ၵႂႃႇ မႃးၶၢႆႉဢဝ်သိူဝ်ၵႂႃႇ ၽိူဝ်ႇပွၵ်ႈၶိုၼ်းမႃး သိူဝ်တႃႇပေႉပႅတ်ႈယဝ်ႉၼႃႇ မႂ်း။ သိူဝ်ၵိၼ်ပေႉ ၵွႆတႄႉ သိူဝ်ၵိၼ်ပေႉဝႃႈ ၼႆဝႃႈ သိူဝ်ၵိၼ်ပေႉဝႃႈၼႃႇ။ ဢေႃႈ ၵမ်းလဵဝ်ၵူၺ်းၶႃႈ ၼႆဝႃႈ။ ထႅင်ႈၵမ်းၵေႃႈ ထႅင်ႈၵမ်းလႄႈ မၼ်းဢဝ်ၶၢႆႉမၢၵ်ႇၶိူဝ်ဝႆႉထႅင်ႈ ၵမ်းၼႆႉ မၼ်းမႃးၶၢႆႉဝႆႉထႅင်ႈ မၼ်းဢၢႆႈၸိၼ်းၸႃးဢဝ်ဝႆႉဢေႈ ၼႆဝႃႈ။ သိူဝ်ၼႆႉၵိၼ်ပေႉၼႃႇၽႅဝ် ၵဝ်တေဢဝ်မၢၵ်ႇၶိူဝ်ၵႂႃႇဝႆႉ။ ၽိူဝ်ႇမၼ်းၶၢႆႉဢဝ်မၢၵ်ႇၶိူဝ်ၵႂႃႇဝႆႉ ၽိူဝ်ႇမႃးပေႉဢမ်ႇၸၢပ်ႇမၢၵ်ႇၶိူဝ်ၵမ်းၼႆႉ ၼႆႉၵေႃႈဢမ်ႇလွတ်ႈၵဝ်ဢေႈ။ သူမႃးမႂ်း 500 ၼႆဝႃႈ သူမႃး 500 တိုၼ်းႁိူဝ်းႁဵင်ၵေႃႈယဝ်ႉၼႃႇၼေႃႈ။ ၶွင်ၸဝ်ႈႁိူဝ်းသိူဝ်ၵိၼ်ပေႉ ပေႉမၼ်းတၢပ်ႈမၢၵ်ႇၶိူဝ်ပႅတ်ႈယဝ်ႉလႃႈ မၼ်းၵိုတ်းသင်ဢဝ်လူး။ ႁဵတ်းၼၼ်ၵမ်းၼႆႉယူႇ လူဝ်ႇ ၵမ်းၼႆႉ ၶိုၼ်းမႃးဝႆႈ ၶိုၼ်းမႃးဝိၼ်ဝၢႆႇၵၢႆႇၸပ်း ၼေႃႈ သီႇလၵတ ၵမ်းၼႆႉ တင်းမိူင်း ပၽဝပေႇၶိုၼ်းၼႃႇ။ ဢၢႆႈၼႆႉၵေႃႈ ယႂ်ႇမႃးယဝ်ႉ ယႂ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃးယဝ်ႉ မေႃၵႂႃႇမေႃပႆ မေႃဢၢႆႈမေႃလၢတ်ႈမႃးယဝ်ႉ။ ၵမ်းၼႆႉ ဢသၢၵ်ႈ 11 12 မႃး 13 14 မႃး 15 16 မႃးယဝ်ႉ 17 18 မႃးယဝ်ႉ။ ၵမ်းၼႆႉ မၼ်းၵေႃႈ ႁႃလူႇႁႃၽိုၼ်းလဵင်ႉပေႃႈမႄႈမၼ်း ႁႃလူႇႁႃၽိုၼ်းမႃးလဵင်ႉပေႃႈမႄႈမၼ်း ႁႃမွၵ်ႇႁႃတွင်မႃးလဵင်ႉပေႃႈမႄႈမၼ်း ၵူႈဝၼ်းၵူႈဝၼ်း။ ၸၢႆးဢိူၺ်း မၼ်းၵေႃႈ မီးႁၢင်ႈၼၢင်းသၢဝ်ၶဝ် ၼႂ်းဝဵင်းလႃႈ မႃးဢဝ် ၼႂ်းဝဵင်းပၽဝပေႇၶဝ်ၼၼ်ႉဝႃႈ ပီႈသီႇလၵတဢိူၺ်း ပေႃးတုၵ်ႉၶၵေႃႈ တႃႇဢဝ်မေးလႃႈ လူဝ်ႇဢဝ်မေးၶႅၼ်းတုၵ်ႉၶဢိူဝ်ႈ မၼ်းဢဝ်မႃးႁူႉ တႃႇဢဝ်ႁဵတ်းလုၵ်ႈၶူၺ်မႄႈဢဝ်လႃႈ လုၵ်ႈၶူၺ်မႄႈသူ တေႃႇၶဵင်ႇပၼ်ၼွၼ်းဝၼ်းၵေႃႈဢမ်ႇၸႂ်ႈ။ မီးပိူင်ပႆႇလႆႈၵၼ် ပိူင်ပႆႇႁၼ်ၵၼ်ၵူၺ်းၼင်ႇ ႁၵ်ႉၵၼ်ၼႃႇ ပေႃးလႆႈၵၼ်ၵႂႃႇ လႆႈၶီႈၸႂ်ႉသူၵူၺ်း ၵေႃႈမႃးဢဝ် ၵေႃႈမႃးဢဝ် ၼႆ မၼ်းၵေႃႈဢမ်ႇဢဝ်တႄႉ။ ထိုင်မႃးတႃႇပွၵ်ႈ မၼ်းဢဝ်ၵႂႃႇ ၼႂ်းထိူၼ်ႇမၼ်းၵႂႃႇႁႃၽိုၼ်းဝႃႈ ၽိုၼ်းၵႂႃႇႁႃၽိုၼ်းၼႃႇ ၵမ်းၼႆႉ ၵႂႃႇၼွၼ်းတႂ်ႈမႆႉႁုင်း ၵႂႃႇၼွၼ်းတႂ်ႈမႆႉႁုင်း လႄႈၵေႃႈ မႃးၼွၼ်းဝၼ်းၼေႃႈ။ ဢၵျူဝ်းဢၼ်လႆႈၸႃႇၵ မိူဝ်ႈၸၢတ်ႈၵွၼ်ႇၸိူဝ်းၼၼ်ႉ တေပၼ်ၵႂႃႇ ၵမ်းၼႆႉၼေႃႈ ဢၵျူဝ်းတၢင်းလီၼၼ်ႉ တေပၼ် တေမႃး တေထွၵ်ႈၵႂႃႇ။ ပေႃးမႃးၼွၼ်းဝၼ်းၼႃႇ ၵမ်းၼႆႉ သမ်ႉမီးၵႃသွင်တူဝ် မႃးၸပ်းၼိူဝ်ၵိင်ႇမႆႉႁုင်း။ မေးမၼ်းၼမ်ထၢမ်ၽူဝ်မၼ်းဝႃႈ ဝႃႈၵႃႈပီႈၵႃလမ် ၼွၼ်းၸမ်ၸွႆႈသႅင်ၼၢင်းလမ်ဢွၼ်ႇ လမ်တေႃႇလမ်ယူႇလူၺ်ႈၵၼ် တီႈမိူဝ်ႈၸႃႉ တီႈမိူဝ်ႈယၢမ်း တီႈမိူဝ်ႈယၢမ်းဢွၼ်ႇႁိုင်မႃး။ ၵွႆးၵႃႈ ပေႃးမိူဝ်ႈၽုၵ်ႈ မိူဝ်ႈလိူၼ်ၼႆႉလိူၼ်ၼႃႈ တေၵႂႃႇႁႃၵိၼ်တၢင်းလႂ် တေၵႂႃႇဢဝ်မဵဝ်းသင်လဵင်ႉႁဵဝ်ႇၸႂ်ၶၼ်ၼေႃႈ။ မိူဝ်ႈဝႃး မိူဝ်ႈသဵၼ်ႈ တေၵိၼ်ယဝ်ႉၶႄႇၶႃႈ ပေႃးလိူၼ် 4 လိူၼ် 5 တေၵႂႃႇၵိၼ်ၵႃႈလႂ်ၶႃႈ။ တေၶႅၼ်းၼႃႇ တေႃႇၸဝ်ႈပီႈယႃႇ ၶိုၼ်းလၢတ်ႈၼႄၼၢင်း ပီႈဢိူၺ်း ပီႈဢိူၺ်း မိူဝ်ႈလဵဝ်ၼႆႉ တၢင်းၵိၼ်ႁဝ်းၵေႃႈ ပႃးလင်မႃးၶႂ်ႈဝႃႈယဝ်ႉ။ ပေႃးလိူၼ် 4 မႂ်ႇၵႂႃႇပုၼ်ႉၼႆႉ ႁဝ်းၶႃႈတေၵိၼ်ႁင်ၶႃႈ တေၵိၼ်ႁင်ၶႃႈ လၢတ်ႈၼႄၼွင်ႉဢိတ်းလူး ၼႆဝႃႈၼေႃႈ။ လႄႈၼႆႉ ၽႂ်ပဵၼ်ၽူဝ်ၵႃမၼ်းၼၼ်ႉ ၵႃၼၼ်ႉၼႃႇ ၸင်ႇဝႃႈ ဝႃႈၵႃႈၶမ်းလမ်လီဢိူဝ်ႈ ၽူမ်သီၼွင်ယွင် သွႆးဢႃႇပွင်ၵႃဢွၼ်ႇ ယႃႇမႆႈၸႂ်ၼႃႈ ယႃႇမႆႈၸႂ်ၼႃႈ ပီႈႁၵ်ႉၼွင်တဵမ်ၵွၼ်ႇႁိုဝ်လိုမ်း လွင်ႈတူၺ်းဢုၵ်ႉၸႃႇ လွင်ႈတၢင်းၵိတ်ႉဢႃႇယႃႉ သပ်ႉပထႃႉ ၼမ်ၼႃႇတွၼ်းၵႄႈ ၵွႆးၵႃႈ ပေႃးလိူၼ်သီႇမႂ်ႇမႃး ဢွၼ်ၵၼ်မိူဝ်းပွႆးၵိၼ်ပွႆး ၸဝ်ႈသထေးၶိုၵ်ႉၶၵ်ႉ မိူင်းလူင်တိူင်းၵႃး ၸႄႈႁေႃၶမ်းလမ်ႇမဝတီႇ ယင်းမီးသထေးတေလူႇ 7 လိူၼ် 7 ဝၼ်း တေၼပ်ႉဝႃႈပီပီ ႁႃၽွမ်ႉမိူဝ်ႈလႆႈၵိၼ်ၸွမ်း ဢၼ်ပိူၼ်ႈထွၵ်ႇဢပျၢတ်ႈ ၼႆႉ ၸႃႉၸႃႉယႃႇယႃႇ ဢၼ်ပိူၼ်ႈၵိၼ်ဢမ်ႇသဵင်ႈ ပီပီၼမ်မျႃး ဢၼ်ပိူၼ်ႈထွၵ်ႇပႅတ်ႈ ၵုၵ်ႉၵုၵ်ႉၵၢၵ်ႇၵၢၵ်ႇ ၵႄႈလၢႆၶႃႈ လႆႈႁႃထွၵ်ႇၵိၼ်သဵင်ႈသဵင်ႈယဝ်ႉ။ ၼၢင်းဢိူၺ်း ယႃႇမႆႈၸႂ်ၼႃႈ မိူင်းလမ်ႇမဝတီႇၼၼ်ႉ ပိူၼ်ႈတေႁႅၼ်းလူႇဝႃႈ ပေႃးလိူၼ်သီႇမႂ်ႇမႃးၼႆႉ ပိူၼ်ႈတေမိူဝ်းတင်ႈပွႆးလူင် လူႇ 7 လိူၼ် 7 ဝၼ်းဝႃႈ ႁဝ်းဢွၼ်ၵၼ်မိူဝ်းပႂ်ႉၵိၼ် ၸွမ်းယုၵ်ႉၸွမ်းယၢၵ်ႇ ၸွမ်းၽိူဝ်ႇတွင်ၽိူဝ်ႇတဵဝ်ႇ ဢၼ်ပိူၼ်ႈၽဵဝ်ႈပႅတ်ႈတေႃႇၵိၼ် ပေႃးဢမ်ႇသဵင်ႈၼၢင်းဢိူၺ်း တဵမ်ၶဝ်ႈတဵမ်ၽၵ်း ယႃႇပေမႆႈၸႂ်လႃႈၼႆ။ ဢေႃႈ ၸူမ်းဢေႃႈ။ ပေႃးၼၼ် မိူင်းလမ်ႇမဝတီႇၼႆႉ သထေးႁဵတ်းပွႆးၶႃႈၼေႃႈ။ ႁဵတ်း ၼႆဝႃႈ ပေႃးႁၼ်ၶႂႃၵႃသွင်တူဝ်ဢုပ်ႇၵၼ်ၼႃႇ မၼ်းဢမ်ႇၼွၼ်း ႁဵတ်းလႆႈယိၼ်းၼႃႇ မၼ်းတၵ်ႉသဵင်။ ဢေႃႈ ပိူၼ်ႈတေႁဵတ်းပွႆးလူင် မိူင်းလမ်ႇမဝတီႇၼႆႉ တေႃႇၵႃယင်းတေမိူဝ်းၵိၼ်ၶဝ်ႈၵိၼ်ၽၵ်း ႁပ်ႉတႃႇၼပိူၼ်ႈ။ ၵဝ်ၵေႃႈ တႃႇဢမ်ႇမီးသင်ၵေႃႈ တႃႇတေမိူဝ်းၸွႆႈပိူၼ်ႈ ယူႇၸၢင်ႈသင်ႇထုၵ်ႇသင်ႇလၢၵ်ႇ မိူဝ်းၸွႆႈၶိုၼ်းသထေးၶဝ် ႁႅၼ်းလူႇႁႅၼ်းတၢၼ်း။ ၵဝ်ၼႆႉ တူဝ်ဝႃႈႁၢပ်ႇၼႆႉၵေႃႈ ၵဝ်ပေႉၼမ်ယူႇ၊ ယုၵ်ႉၵေႃႈ ၵဝ်ပေႉၼမ်ယူႇ၊ လၢၵ်ႈၵေႃႈ ၵဝ်ႁႅင်းယူႇ။ ဢၼ်ၼႆႉ ပေႃးမိူဝ်းႁဵတ်းလုၵ်ႈလဵင်ႉပိူၼ်ႈ တေႁၵ်ႉတေပႅင်းၵဝ်ႁိုဝ်ၼေႃႈ။ ၵဝ်တေမိူဝ်းမိူင်းလမ်ႇမဝတီႇပုၼ်ႉယဝ်ႉ။ ယူႇမိူင်းႁဝ်း ပေႃးၽဝပေႇၼႆႉ ဢမ်ႇလႆႈၵိၼ်လႆႈသုင်းသင် ဢမ်ႇလႆႈလူႇလႆႈတၢၼ်းသင် ၵဝ်တေမိူဝ်းပိူၼ်ႈၼင်ႇမိူင်းဢၼ်ပိူၼ်ႈၵိၼ်ပိူၼ်ႈလူႇၼၼ်ႉၵႂႃႇ ၼႆၵမ်းၼႆႉ မၼ်းၵေႃႈမႃးဝွၵ်ႇပေႃႈဝွၵ်ႇမႄႈမၼ်းၼႃႇ။ ပေႃးယိၼ်းဢဝ်ၼႆၵေႃႈ မႃးၸၵ်းဢဝ်ပႅမ်ႇမတ်ႉ ၵွပ်ႈၵူၼ်ႈဢဝ်ၽၢတ်ႇသႂ်ႇၼႂ်းပႅမ်ႇသွင်ႇ ဢမ်ႇလႆႈဝႃႈၵႂႃႇ လတ်းၶၢမ်ႈၶိုၼ်ႈထိူၼ်ႇၶိုၼ်ႈလွႆ ၶဝ်ႈထိူၼ်ႇၶိုၼ်ႈလွႆၵႂႃႇ ၵမ်းၼႆႉ ပဵၼ်လိူၼ်သၢမ်လွင်ႈၼႆလူး မၼ်းၵႂႃႇၼၼ်ႉ ဝၢင်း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  လႆႈၽႅဝ်မိူဝ်းယဝ်ႉ ၽႅဝ်မိူဝ်းမိူင်းလမ်ႇမဝတီႇပုၼ်ႉတႄႉမႆႈ ဝႃႈၽႅဝ်မိူင်းလမ်ႇမဝတီႇၼႆႉ ၵေႃႈထၢမ်ဢဝ်မိူဝ်း ဢေႃႈ သထေးလူင် ဢၼ်ဝႃႈတေႁႅၼ်းလူႇမိူဝ်းလိူၼ်သီႇမႂ်ႇ ပဵၼ်ႁိူၼ်းလႂ်ၶႃႈ။ ဢေႃႈ ဢၼ်တေလူႇမိူဝ်းလိူၼ်သီႇမႂ်ႇ ပဵၼ်ႁိူၼ်းၼိုင်ႈ ႁိူၼ်းယႂ်ႇယႂ်ႇ ၸဵတ်းၸၼ်ႉပုၼ်ႉၶႃႈၼႆႉ လႃႈၵၢင်ဝဵင်းပုၼ်ႉၶႃႈၼႆႉ။ ဢေႃႈ မၼ်းဢဝ်ပတ်ႉဢဝ်မိူဝ်းတႄႉ မႃးဢဝ်ၽႅဝ်မိူဝ်း ၶိင်းသထေး မၼ်းဢဝ်မိူဝ်း ၽႅဝ်ၼၼ်ႉၼေႃႈ။ ဢေႃႈ ပေႃႈမႄႈႁဝ်းၶဝ် သထေးယူႇလီၵိၼ်ဝၢၼ်ၼေႃႈၶႃႈၼေႃႈ။ ယူႇလီဝႆႉ မႂ်းလုၵ်ႈလႂ်မႃးၼႆႉ။ ၶႃႈႁဝ်းၶဝ် လုၵ်ႉမိူင်းပၽဝပီႇမႃးၶႃႈဢေႃႈ။ မႂ်းလႂ်ၼႆႉ။ ဢေႃႈ ၶႃႈႁဝ်းၶဝ် ၸၢၵ်ႈၸႂ်မႃးႁႃၼႃႈၵၢၼ်ဢေႃႈ။ ၵၢၼ်ႁဝ်းလႃႇ မႂ်းၶႂ်ႈႁဵတ်းလႆႈ။ ဢလူဝ်း ၵၢၼ်ၼႆႉ မီးၵူႈမဵဝ်း ဢဝ်ႁဵတ်းၵူႈမဵဝ်းၶႃႈ။ ပေႃးၶႃႈႁဝ်းၶဝ် တင်းလၢႆ ႁဵတ်းလူတ်ႉတႄႉၸူမ်းၶႃႈ။ ၵၢၼ်ၼင်ႇၵႃႈယဝ်ႉၶႃႈဢေႃႈ။ ၵၢၼ်ႁိူၼ်းႁဝ်းၼႆႉတႄႉ မၼ်းသပ်ႉထေးၼႃႇ မၼ်းမီးၸေးမီးၸွတ်ႇၼႃႇ။ မၼ်းပေႃးဢမ်ႇၸၢင်ႈလၢတ်ႈတီႈ ၶႂႃႉထၢင်ႇၶီႈၵေႃႈလူဝ်ႇလၢင်ႉ ၵွၵ်းယဵဝ်ႈၵေႃႈလူဝ်ႇထွၵ်ႇ ၵဝ်ပဵၼ်ၸႂ်ၼိုင်ႈမွၵ်ႇ မႂ်းၵၢၼ်ၼႆႉ မၼ်းၶႂ်ႈႁဵတ်းၵၢၼ်သင်လႃႇ ဢၼ်မဝ်မဝ်ၼႆႉ ယွင်ႈဢဝ်ၵွၵ်းယဵဝ်ႈၵႂႃႇထွၵ်ႇၵၼ်ယူႇ။ ဢၼ်ၼၵ်းၼၵ်းတႄႉ ဢမ်ႇၸၢင်ႈဝႃႈၼႃႇ ၵၢၼ်ႁၢပ်ႇၵၢၼ်ဝႅၵ်ႇတႄႉ။ ဢေႃႈ မႅင်ႇၶႃႈ ပေႃႈသထေး ၵၢၼ်ၼၼ်ႉၵေႃႈ ပေႃးထုၵ်ႇယႃႇ ထုၵ်ႇယႃႇၵၢၼ်ၶႃႈၼၼ်ႉတႄႉ ပေႃႈသထေးလၢတ်ႈပၼ်ၶႃႈလႃႈ ၶႃႈဢမ်ႇၵၢၼ်ႉၶၢၼ်ႉၶႃႈ လွင်ႈႁဵတ်းလုၵ်ႈလဵင်ႉလုၵ်ႈလေႃးပိူၼ်ႈၼႆႉ ၶႃႈသၽေႃးလႆႈၼႃႇၶႃႈ။ မိူဝ်ႈလဵဝ်ၼႆႉ ႁဝ်းတေႁဵတ်းပွႆးယဝ်ႉ လိူၼ်သီႇမႂ်ႇၼႆႉ ၸၢႆးဢိူၺ်း ႁဝ်းလူဝ်ႇၵူၼ်းၸွႆႈၵူၼ်းထႅမ် ၸွင်ႇမႂ်းသမ်ႉတေပဵၼ်လႆႈ ႁဵတ်းပွႆးၼႆႉ။ ဢေႃႈ ပဵၼ်လႆႈၶႃႈ ပဵၼ်လႆႈၶႃႈဢေႃႈ။ ဢဝ်လူႇဢဝ်တၢၼ်း ဝႃႈဢဝ်ႁဵတ်းသင်ဢေႃႈ ၶႃႈတေပဵၼ်လႆႈ မွၵ်ႇမဵဝ်းမႃးၼႆၶႃႈ။ ၶႃႈလႆႈမွၵ်ႇပွၵ်ႈၵေႃႈ ၶႃႈတွင်းတေႃႇထဝ်ႈၶႃႈယဝ်ႉ။ ၶႃႈၶဝ်ၼႆႉ ၸူမ်းၼႃႇၶႃႈ။ ၸၢင်ႈပဵၼ်သင်လႃႇ ယူႇၵေႃႈယူႇ မိူဝ်းၵေႃႈ ဢဝ်ၵေႃႈဢဝ်ၵႂႃႇ။ ၼၢႆးသထေး ယင်းဢႃႈသူ ဢၢႆႈၼႆႉ မၼ်းယူႇမိူင်းလမ်ႇမဝတ်ႉ မၼ်းယူႇမိူင်းပၽဝပီႇပုၼ်ႉဝႃႈသူ မၼ်းတေမႃးယွၼ်းႁဵတ်း ၶႃႈႁဝ်းၵူၼ်းဢေႃႈဝႃႈ ၸိုဝ်ႈဝႃႈဢၢႆႈႁႅင်းလႃႇ။ ဢၢႆႈၼႆႉဝႃႈ မႂ်းၸိုဝ်ႈမႂ်းဝႃႈဢၢႆႈႁႅင်းၼႆဝႃႈ။ ၼၢႆးသထေးၶႂ်ႈႁူႉဝႃႈ ဢေႃႈ ၶႃႈၶဝ်ပဵၼ် သီႇလၵတ်ႉတၼႆဢေႃႈ။ သီႇလၵတ်ႉတဝႃႈ ၼၢႆးသထေး ႁိူၺ်း ႁဵတ်းဢၼ်ဢေႃႈ ၸိုဝ်ႈၵူၼ်းဝႃႈၼၼ်ဝႃႈ တွၼ်ႈယိၼ်းႁေပွၵ်ႈႁဝ်း။ ၼၼ်ႉၼႃႇ ၵဝ်ၵေႃႈဢမ်ႇတွၼ်ႈယိၼ်းၵဝ် ၵမ်းလူဝ်ႇယိၼ်းၵမ်းၵၢၼ်ဢွၵ်ႇမႃး ၸိုဝ်ႈဝႃႈႁိုဝ်ၵေႃႈပေႃႈ သီႇလၵတ်ႉတၼႆဝႃႈ။ သီႇလၵတ်ႉတၼႆဝႃႈႁိုဝ် ပေႃႈထၢမ်တူၺ်းလီလီလူး။ ဢၼ်ၼႆႉ ဢေႃႈ ယင်းၶႃႈ မိူဝ်ႈလဵဝ်ၼႆႉ ဢီႇၼၢင်းၵေႃႈ ပႆႇႁူႉတၢင်းမၼ်းဝႃႈမႂ်း။ သီႇလၵတ်ႉတၼႆႉ မၼ်းၶႂ်ႈဝႃႈႁိုဝ်ဢႃႈ။ သီႇလၼႆႉ လွင်ႈၵျၢင်ႉလွင်ႈၵမ် လွင်ႈမီးသိၼ်သီႇလဢေႃႈ။ ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယ ၸႃႉၼႆႉ ၶႃႈယိပ်းမၼ်းပၼ်ႇၵႅၼ်ႇႁေလႄႈ ႁွင်ႉဝႃႈသီႇလဢေႃႈ။ ၵတ်ႉတၼၼ်ႉလူး ၵတ်ႉတၼႆႉလႄႈ ႁွင်ႉဝႃႈၵတ်ႉတိၼႆဢေႃႈ။ ပေႃးဢမ်ႇႁဵတ်းၼႆၵေႃႈ တိုၼ်းႁဵတ်းဢေႃႈ၊ ဢမ်ႇဢဝ်ၼႆၵေႃႈ တိုၼ်းဢဝ်ဢေႃႈ။ ဢမ်ႇၵႂႃႇၼႆၵေႃႈ တိုၼ်းၵႂႃႇ၊ ဢမ်ႇၵိၼ်ၵေႃႈ တိုၼ်းၵိၼ်ၼမ်လဵဝ်ဢေႃႈ။ ၼႆႉပဵၼ်ၵတ်ႉတိ သီႇလၵတ်ႉတိ ဝႃႈၼႆဢေႃႈ။ ဢေႃႈ လီယူႇမႂ်းၼၢင်းဢိူၺ်း။ ဢၢႆႈလုၵ်ႈလဵင်ႉႁဝ်းၼႆႉၵေႃႈ သီႇလၵတ်ႉတိၼႆဝႃႈ ပရိတဵင်ႇ သီႇလၵတ်ႉတၼႆဝႃႈ။ ၵူၺ်းၵႃႈ တီႈယူႇတီႈၼွၼ်းၼႆႉ ၼိူဝ်ႁိူၼ်းၼႆႉ ဢမ်ႇလူဝ်ႇႁပ်ႉၶႅၵ်ႇၼမ်ၼႃႇ။ တေဢဝ်ယူႇၵႃႈလႂ် ၵိၼ်ၵႃႈလႂ် တေႁပ်ႉၵႃႈလႂ် တီႈၼွၼ်းမၼ်းၼၼ်ႉ ၸိူၼ်းၸႃးလူးလူး။ မိူဝ်ႈဝႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ လဝ်ႈၵႆႇႁၢမ်းၵေႃႈမီးယူႇ၊ လဝ်ႈပဵတ်းႁၢမ်းၵေႃႈမီးယူႇ။ ဢဝ်ၼွၼ်းၼႂ်းလဝ်ႈၵႆႇလဝ်ႈပဵတ်းၼႆႉ ႁိုဝ် ဢမ်ႇလႆႈႁဵတ်းၶွၵ်ႈႁင် ဢမ်ႇလႆႈႁဵတ်းႁိူၼ်းႁင်။ ပေႃးႁဝ်းၵႂႃႇ ပေႃးဢမ်ႇဢဝ်ပိူၼ်ႈတူၵ်းတႅမ်ႇ တေတူၵ်းယေႃႈ ပေႃးပေႃးဝႃႈလႆႈ ပိူၼ်ႈၼႆႉ ၶႂ်ႈၼွၼ်းၼႂ်းလဝ်ႈၵႆႇလဝ်ႈပဵတ်း မတ်ႉလိူင်ႇ ပေႃးၵႃႈႁိုဝ် ပေႃးၵေႃႈ ပေႃးဢမ်ႇဝူၼ်ႉတူၺ်း တီႈဢၼ်သႃႇသႃႇယႃႇယၢင်ႇလႃႈ မၼ်းမီးၵႃႈလႂ် ၼၢင်းဢိူၺ်း ၼၢင်း။ ၵႃႈလႂ်လီၵေႃႈ တူၺ်းတူၺ်းဢေႃႈ။ တူဝ်ပေႃႈ ဝူၼ်ႉတူၺ်းၶႃႈလူး၊ လဝ်ႈပဵတ်း ပိူၼ်ႈႁဵတ်းယဝ်ႉ မတ်ႉလိူင်ႇၶႃႈလူး ပေႃႈၵေႃႈ၊ လဝ်ႈၵႆႇႁဵၼ်း ႁႆးမၼ်းၵေႃႈ တႆႇၼႃႇ မၼ်းၸၢင်ႈလႃး ပေႃႈဢိူၺ်း၊ မၼ်းမီးၵႃႈလႂ်။ ပေႃးၼၼ်ၼႃႇ ၼႂ်းသိင်ႇယေးၶဝ် ႁဝ်းဢမ်ႇလီဝႃႈသူ ႁႂ်ႈပႂ်ႉပၢၼ်ႁူၽွင်ႈ။ ပေႃးၼၼ် ဢၢႆႈ တင်းသိင်ႇယေးၶဝ်လူး မႃးတေႃႇပႂ်ႉလႆႈၶႂ်ႈၼွၼ်း ၼၼ်ႉ ပႂ်ႉပၢၼ်ႁူၽွင်ႈ ၼၢႆးသထေးဝႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ပေႃးလႆႈၵေႃႈ ၵႂႃႇၵၢင်ႈၽၢင်ႁေလႃႈ၊ ၵၢင်ႈၽၢင်ႁဵတ်းၶွၵ်ႈႁေလီငၢမ်းငၢမ်း ၼွၼ်းမွႆႈမေႃႈ၊ ၵႂႃႇၵၢင်ႈၽၢင်ၵႂႃႇယေးၶဝ်ႈယဝ်ႉ။ ၵမ်းၼႆႉ ပေႃးဝႃႈ လိူၼ်သီႇမိူဝ်ႈမႃး ၶဝ်ၵေႃႈတင်ႈပွႆးတႄႉၼႃႇ။ ပေႃးဝႃႈတင်ႈပွႆးဢဝ်ၼႆ ၵူၼ်းၼႆႉတႄႉ ဢၼ်မိူဝ်ႈၶဝ်ႈမိူဝ်ႈၽၵ်းတႄႉ မိူဝ်ႈတီႈၸၢၼ်ႈၼႆႉ ၵူၼ်းၼႆႉၵႆႉၼႃႇလူး၊ ၵႂႃႇၵၢင်ၶမ်ႈတေႃႇၵၢင်ၼႂ် ၵႂႃႇၵၢင်ၼႂ်တေႃႇၵၢင်ဝၼ်း၊ ၵၢၼ်ၽႂ်ၵၢၼ်မၼ်း တၢၼ်ႇတူမ်ႈၵေႃႈတူမ်ႈ တၢၼ်ႇႁေႃႇၵေႃႈႁေႃႇ တၢၼ်ႇၸွၵ်းၵေႃႈၸွၵ်း တၢၼ်ႇသိၵ်ႇၵေႃႈသိၵ်ႇ တၢၼ်ႇယႃႉၵေႃႈယႃႉ၊ မီးဢဝ်ၽႃႉထိုဝ်ၵေႃႈမီး ဢဝ်လဵၵ်းၸီးတမ်ၵေႃႈမီး သပ်ႉပထႃႇၼႃႇတႃႇၼ ဢဝ်ၶႃတၢႆလဵင်ႉတၢႆလူပိူၼ်ႈၼၼ်ႉ။ ၵမ်းၼႆႉ ပေႃးႁိုင်မႃး ၵူၼ်းၼႆႉႁၢင်ႇၵႂႃႇ ႁိုင်မႃး ၵူၼ်းၼႆႉႁၢင်ႇၵႂႃႇ ဢၢႆၼႆႉႁဵတ်းတိၵ်းတိၵ်း ဢဝ်ၵႂႃႇၵႃႈလႂ်ၵေႃႈယဝ်ႉ လူႇၽႂ်လူႇၽႂ် တၢၼ်းၽႂ်ၵေႃႈ လူႇၵၼ်ႇလႂ်ၵျွင်းလႂ်ၵေႃႈ ဢၢႆၼႆႉတေႁၢပ်ႇၵႂႃႇ ႁၢပ်ႇပႃးတိဝ်ႈ ႁၢပ်ႇပႃးၸေး ႁၢပ်ႇပႃးတိဝ်ႈ ဢဝ်ၵႂႃႇတိၵ်းတိၵ်း လူႇတိၵ်းတိၵ်း တၢၼ်းတိၵ်းတိၵ်း ႁဵတ်းၵၢၼ်ၼႆႉ တင်းၶိုၼ်းတင်းၶိုၼ်း တိုၼ်းဝႃႈဢမ်ႇၶျေႃႉတႄႉၼေႃႈ။ 2 လိူၼ်ၵေႃႈမိူၼ်ၼၼ်၊ 3 လိူၼ်ၵေႃႈမိူၼ်ၼၼ်၊ 4 လိူၼ်ၵေႃႈမိူၼ်ၼၼ်၊ 5 လိူၼ်ၵေႃႈၶႅၼ်းၵျႃႉ၊ 6 လိူၼ်မႃးၶႅၼ်းၶႅၼ်ႇဢဝ်ဝႆႉ လူႇလူႇၵၼ်ၼႆႉ ယဝ်ႉ ၵမ်းၼႆႉ ဢၼ်ဢၢႆႈလတ်းလႆႈၼၼ်ႉ သင်ဝႆႉဝႃႈ ပေႃးဝၢႆးၵဝ်ၵႂႃႇ 2 ဝၼ်း ႁႂ်ႈၵႂႃႇဢဝ်မႄႈယိင်းၵဝ်မႃးပႂ်ႉဢိတ်းၼႃႈၼႆ ၶဝ်ၵေႃႈၵႂႃႇဢဝ်မႃးဝႆႉတႄႉ ၼၢင်းသွႆးယဵၼ်ၼူၼ်ႉၼၼ်ႉ ႁၢင်ႈလီဢိူဝ်ႈၵဝ် ႁၢင်ႈလီၼႃႇ။ ၽိူဝ်ႇဢဝ်မႃးယူႇဢၼ်ၼၼ်ႉယဝ်ႉ ၵမ်းၼႆႉ ဢၼ်ၼႆႉၵေႃႈ မႃးၸွႆႈၶဝ်ႁဵတ်းၶဝ်ႈႁဵတ်းၽၵ်း မႃးၸွႆႈၶဝ်တၵ်းၼမ်ႉ လၢင်ႉဝၢၼ်ႇ ၵူႈဝၼ်း ၵူႈဝၼ်းၼႃႇ။ ပေႃးမၼ်းတၼ်းမႃး ၼိုင်ႈဢိတ်းၼိုင်ႈဢီႈ လႅၼ်ႈၵႂႃႇငွၵ်ႈတူၺ်းသိင်ႇဢေးၶဝ်ႈ၊ ပေႃးမၼ်းတၼ်းမႃး ၼိုင်ႈဢိတ်းၼိုင်ႈဢီႈ လႅၼ်ႈၵႂႃႇငွၵ်ႈတူၺ်းသိင်ႇဢေးၶဝ်ႈ ၼေႃႈ။ တီႈတႄႉတႄႉ မၼ်းၶႂ်ႈၵႂႃႇတူၺ်း ဢသီႇရၵတၼၼ်ႉၼႃႇ။ ပေႃးမၼ်းလႆႈႁၼ်တႃၼႃႈ ဢသီႇရၵတၼႆႉ တီႈတိၼ်ၵေႃႈဢမ်ႇၶႂ်ႈယုၵ်ႉ မိုဝ်းၵေႃႈဢမ်ႇၶႂ်ႈယုၵ်ႉ လုၵ်ႉၵေႃႈဢမ်ႇၶၢၼ်ႉဝႆႉ။ ပေႃးဝႃႈႁၼ်ဢသီႇရၵတႁဵတ်း မၼ်းၵေႃႈလဵတ်းၵႂႃႇႁဵတ်းဝႆးၼႃႇလဵဝ်။ ဝၢႆးၼႆၵမ်းၼႆႉ ၼႆႉတႄႉလႆႈၼွၼ်းၼိူဝ်ႁိူၼ်းၼႃႇၼေႃႈ။ ပၼ်ပဵၼ်လုၵ်ႈမႃးႁဵတ်းလုၵ်ႈပႂ်ႉပိူၼ်ႈၼႃႇလူး။ ႁဵတ်းၼၼ်ၼႃႇ ၵမ်းၼႆႉယူႇ ထိုင်မႃးတႃႇပွၵ်ႈဝႃႈ ပေႃးထိုင်မႃးတႃႇပွၵ်ႈၼႆႉ လုၵ်ႈယိင်းၶိင်းသထေးၼႆႉ ၶႂ်ႈၸၢမ်းဢသီႇရၵတၼႆႉ ၵမ်းၼႆႉ တၢင်းတီႈဢွၵ်ႇၼွၵ်ႈ တၢင်းဢိင်ႇ တၢင်းႁွင်ႈသူမ်ႈၼၼ်ႉ လႄႈ တၢင်းႁူးပႃႇတႅင်း ႁိမ်းၼၢင်းယူႇၼၼ်ႉ သမ်ႉၶႂ်ႈထွင်ႇၵၼ်ဝႆႉ။ လႄႈ ၵမ်းၼႆႉ ၼၢင်းဝႃႈ ၵဝ်တေဢဝ်ငိုၼ်းၵဝ်ၵႂႃႇပႅတ်ႈ ၵႃႈသိုဝ်ႈႁွင်ႈသူမ်ႈတူၺ်း ပေႃးဝႃႈ ပီႈတုၵ်ႉၵတႃႇၼၼ်ႉ သီႇရၵတၼၼ်ႉ ၵႂႃႇလၢင်ႉၵႂႃႇသင်ၼႆ မၼ်း ပေႃးမၼ်းႁၼ်ယဝ်ႉ မၼ်းတေဝႃႈႁိုဝ် ၵဝ်တေဝႆႉႁေႃႇငိုၼ်း 5 ၶၼ်ႁေႃႇၼိုင်ႈ ၼႆဝႃႈ။ ငိုၼ်းၼႆႉ မၼ်းမီး 50 ယူႇမိူဝ်ႈၵူႈပွၵ်ႈ ပႆႇႁဵတ်းႁေႃႇ 10 လူး။ ၼၢင်းၵေႃႈ ယိပ်းဝႆႉ ဢဝ်ဢွၵ်ႇၼွၵ်ႈ။ ပေႃးဢွၵ်ႇၼွၵ်ႈၵေႃႈ ႁေႃႇငိုၼ်းၼႆႉ ပႅတ်ႈ ၵႃႈသိုဝ်ႈႁိမ်းပႃႇၽၵ်းတူ ႁႂ်ႈလႆႈဢွၵ်ႇမႃး ပိၵ်ႉၽၵ်းတူဝႆႉတၢင်းၼွၵ်ႈၽၵ်းတူ။ ၵူၺ်းၵႃႈ ဢၢႆႈသီႇရၵတၼႆႉ ၵၢၼ်ၼႆႉ မႃးႁဵတ်းၵူႈမဵဝ်းၼႃႇ။ ၼႂ်းႁွင်ႈသူမ်ႈၼၼ်ႉ ပေႃးၵႂႃႇၶီႈပွၵ်ႈၵေႃႈ မၼ်းၵႂႃႇလၢင်ႉပွၵ်ႈၼၼ်ႉၼႃႇ။ ပေႃးၵႂႃႇၶီႈသွင်ပွၵ်ႈၵေႃႈ မၼ်းလႃႇ ၸွမ်းလၢင်ႉသွင်ပွၵ်ႈၼၼ်ႉၼႃႇ၊ မၼ်းငွၵ်ႈငွၵ်ႈတူၺ်း သႂ်ႇတူၺ်းၶၢဝ်သီသီၼၼ်ႉၼႃႇ။ လႄႈ ၵမ်းၼႆႉ ၼၢင်းၵေႃႈ ဢွၵ်ႇႁွင်ႈသူမ်ႈမႃး ဢေႃႈ ၼႆဝႃႈ ၼၢင်းသထေးၵေႃႈ ဢွၵ်ႇၼွၵ်ႈ ၵေႃႈတေၶိုၼ်းၵႂႃႇလၢင်ႉႁႂ်ႈၵွၼ်ႇ ၼႆလႄႈ မၼ်းၵေႃႈလႅၼ်ႈဢွၵ်ႇၵႂႃႇ။ ပေႃးၵႂႃႇလၢင်ႉၼႆ ဢွၵ်ႇမႃး မႃးႁၼ်ႁေႃႇငိုၼ်းယဝ်ႉ ဢလူဝ်း ၸဝ်ႈမႄႈဢိူၺ်း ငိုၼ်းလူင်ပိူၼ်ႈၼမ်မၼ်းၼမ် ဢဝ်တူၵ်းႁၢႆၸွမ်းပႃႇၽၵ်းတူၸိူဝ်းၼႆႉ ပဵၼ်ၼႆၼႃႇ။ မၼ်းႁွင်ႉယူႇၵႃႈၸိုဝ်ႈၽၵ်းတူႁွင်ႉဢႃႈ ဢေႃႈ ပေႃႈလဵင်ႉသထေးၶႃႈၼႃႇ ယၢင်ႇ ငိုၼ်းမႃးတူၵ်းၵႃႈၼႂ်းႁေႃၶႃႈၼႆႉ မႃးပေႃႇၵႃႈၼႂ်းႁႃႈၶၼ်ၶႃႈၼႆႉ။ ပေႃးပိူၼ်ႈမႃးႁၼ် ပိူၼ်ႈဢဝ်ၶႃႈ ၵဝ်ၶႃႈတႄႉ ဢမ်ႇႁတ်းယိပ်းၶႃႈ မႃးဢဝ်ၶႃႈလႄႈ။ မႂ်းဢမ်ႇယိပ်းမႃးလႃႈ ၵဝ်ၶႃႈဢမ်ႇႁတ်းယိပ်းၶႃႈ။ ႁဵတ်းၼႆ ဢမ်ႇယိပ်းလႃႈ မၼ်းလိူတ်ႇၼႃႇၶႃႈ မၼ်းလိူတ်ႇၼႃႇၶႃႈ ဢမ်ႇႁတ်းယိပ်းၶႃႈ။ ဢမ်ႇၸႂ်ႈယဝ်ႉ ငိုၼ်းႁၢင်ႈလိူတ်ႇၼႆႉ ၶိင်းသထေးလႅၼ်ႈလူင်းႁိူၼ်းၵႂႃႇ။ ငိုၼ်းၽႂ်မႃးပႅတ်ႈတႄႉၼႆ မႃးၼႆ ယိပ်းဢွၵ်ႇမႃး ၼႆႉၼႃႇ မႂ်းဝၢင်းလိူတ်ႇမႃးၵေႃႈ ပေႃးပဵၼ်ၸဝ်ႈတႄႉ ဢမ်ႇလိူတ်ႇၶႃႈၼႃႇ၊ ႁဝ်းၶႃႈဢမ်ႇတွၼ်ႈမီးၼႆၵေႃႈ ယိပ်းၼႆလိူတ်ႇၶႃႈဢေႃႈ။ ဢဝ်ၵႃႈလႂ်မႃးၼႆ ၺႃးပႅတ်ႈ မၼ်းလႆႈႁၢင်ႈလိူတ်ႇၼႃႇ ၶႃႈဢမ်ႇၶႂ်ႈယိပ်းယူႇၼၼ်ႉ။ မၼ်းၵေႃႈဢမ်ႇယိပ်းတႄႉ။ ယဝ်ႉ ထႅင်ႈပွၵ်ႈမႃးၵမ်းၼႆႉ ၼၢင်းဝႃႈ ဢေႃႈ ပေႃးပဵၼ်ၼႆတႄႉ ယူႇယဝ်ႉ ယူႇယဝ်ႉ ၵေႃႈတေၸၢမ်းထႅင်ႈပွၵ်ႈၼိုင်ႈ။ ၼၢင်းၵႂႃႇထႅင်ႈပွၵ်ႈ ဢဝ်ဝႅၼ်သႅင် ဢဝ်ပႅတ်ႈတူဝ်ၼၼ်ႉထႅင်ႈ။ မၼ်းဢွၵ်ႇမႃး ပေႃးဢွၵ်ႇမႃးၵေႃႈ ဢၢႆႈၵေႃႈလႅၼ်ႈၵႂႃႇလၢင်ႉဢမ်ႇလဵဝ်။ ဢူဝ်း ၼႆႉ ဝႅၼ်သႅင်ၸဝ်ႈပိူၼ်ႈ ဢွၵ်ႇၶွပ်ႈမိုဝ်းၵႂႃႇယဝ်ႉၼႆ။ ဢႃးလူဝ်း ပွင်ႁၢႆၸဝ်ႈပိူၼ်ႈသေလၢႆ ပေႃးၶႂ်ႈတၢႆဢႃႈၼႆ။ ၸႂ်ႈႁိုဝ်။ တေဝႃႈယိပ်းမိုဝ်းပၼ်ၼႆၵေႃႈ ဢမ်ႇၶႂ်ႈယိပ်း၊ မဵဝ်းလိူတ်ႇမဵဝ်းမႆႈ ၵဵပ်းလႆႈၵေႃႈယဝ်ႉ မၼ်းလိူတ်ႇၼႃႇ။ ၵဝ်တေႁိုဝ်ၼေႃႈ ၼေႃႈၼႆ မၼ်းၸင်ႇၵႂႃႇဢဝ်တွၵ်ႇတႅင်းၶမ်းမႃးသႂ်ႇ ငၢမ်းတိဝ်ဢွၵ်ႇမႃး ၵမ်းၼႆႉ ဢဝ်မႃးၽႅဝ်ၵႃႈႁိမ်းပၢၵ်ႇၼႃႈ ႁူးပွင်ႇၼၢင်းဢၼ်မီး။ ဢေႃႈ ၸဝ်ႈၼၢင်းႁဝ်းၶႃႈ ဝႃႈလႃႈ ၸၢင်ႈၸႂ်ၽႃႈပႅတ်ႈၼႃႇ ၸၢင်ႈၸႂ်ဝႆႉၶႃႈ။ မိူဝ်ႈၵႆႈၼႆႉ ၶႃႈၵႂႃႇလၢင်ႉႁွင်ႈသူပ်းၼၼ်ႉ လႆႈႁၼ်ဝႅၼ်သႅင် ၵူႈၼိုင်ႈဢေႃႈ ၶွၼ်ၼိုင်ႈဢေႃႈ ၼႆ။ ၼၢင်းႁႅင်းငွၵ်ႈလႆႈ ဢေႃႈ ဝႅၼ်ၶႃႈဢေႃႈ ဢူဝ်ႈ မၼ်းလူမ်ၼႃႇ လႅင်တူၵ်းဢေႃႈ ဢလူဝ်းၼေႃႈ ဝႅၼ်ၸဝ်ႈပိူၼ်ႈၼႆႉ မီးလူမ်မၼ်းၼႆ ႁဝ်းတူၺ်းတႄႉ ဢမ်ႇလူမ်ဢေႃႈ ၼႆဝႃႈ။ မၼ်းဝႃႈ ဢမ်ႇလူမ် ႁႅင်းသမ်ႉတူၵ်းၵေႃႈ ဢဝ်ၶႃႈလႄႈ ၼႆဝႃႈ။ ၼၢင်းၵေႃႈ ၵႂႃႇဢဝ် ႁဵတ်းၼႆၵေႃႈၼေႃႈ ၼၢင်းဢဝ် ဢေႃႈ ယူႇတီႈလူင်ၵူၼ်းၵေႃႉၼႆႉ ယူႇတီႈဢၵူၼ်းၵေႃႉၼႆႉ ၼႆၼေႃႈ။ လွင်ႈလၵ်ႉၼႆႉ ဢမ်ႇႁဵတ်းတႄႉဢႃႈ၊ လွင်ႈလၵ်ႉၼႆႉ ဢမ်ႇႁဵတ်းတႄႉဢႃႈ။ တေႃႈႁၼ် တေႃႈႁၼ် ၵႃႈတမ်းၵဵပ်းလႆႈၵေႃႈ ယင်းဢမ်ႇယိပ်းလူင်းၼႆ ဢဝ်တွၵ်ႇသွႆႈႁႂ်ႈယိပ်းဢဝ်လူင်း ၵႄႈတႃႇၼႆႉဢေႈ ၼႆဝႃႈ။ ယဝ်ႉ ၵမ်းၼႆႉ ၼၢင်းသွႆႈယဵၼ်ၼုၼၼ်ႉ သမ်ႉၶႂ်ႈႁူႉတၢင်းယူမ်း ယူႇမၼ်းၵမ်းၼႆႉႁႄႉ ထိုင်မႃးတႃႇပွၵ်ႈၼိုင်ႈ မၼ်းၼမ်ၼွၼ်းၼႂ်းလုၵ်း ၵမ်းၼႆႉ ၽႅၼ်ႇၸဵတ်ႉမိုဝ်းသမ်ႉမီး။ ၶိင်းသထေးဝႃႈ ၽႅၼ်ႇၸဵတ်ႉမိုဝ်းမီးၼႂ်းလုၵ်းတၢင်းၼၼ်ႉၼႆႉ ၼႆဝႃႈ။ ၵႂႃႇမိူဝ်းလႄႈ ဢၢႆႈၼႆႉ မၼ်းၼေႃႈ ပိူၼ်ႈယုမ်ႇၸႂ်မၼ်းဢဝ်လူး မၼ်းမႃးယူႇလႆႈ 5-6 7 5-6 လိူၼ်ယဝ်ႉၼႃႇ။ မၼ်းၵေႃႈလၢတ်ႈဢွၵ်ႇၶဝ်ႈလုၵ်ႉၵႂႃႇ ႁၢမ်ႈယၢမ်းမိူဝ်ႈၼၢင်းၼွၼ်းႁၢႆႉၵမ်းၼႆႉ ၼၢင်းၼွၼ်းႁၢႆႉဢႃႈ။ ၼႃႈ ၼွၼ်းႁၢႆႉ ၼွၼ်းႁၢႆႉ ထီႉပဵၼ်ထီႉသၢမ်ၵေႃႈ ထီႉသွင်ပႆႇၸႂ်ႈ ထီႉၼိုင်ႈပႆႇၸႂ်ႈ။ ၼွၼ်းႁၢႆႉ သိၼ်တူင်ၽၢႆႉလႄႈ ပွႆႇၼူမ်းၵေႃႈ မၼ်းၵေႃႈ လပ်းႁူလပ်းတႃ ၵႂႃႇၸၼ်ဢဝ်ၽႃႈၸဵတ်ႉလႄႈ လဵတ်းဢွၵ်ႇမႃးပႅတ်ႈယဝ်ႉဢႃႈ။ ဢေႃႈ ၼႆဝႃႈ ၵူၼ်းၵေႃႉၼႆႉၼႆႉ မႃးဢဝ်ၽႃႈၸဵတ်ႉၵေႃႈ ဢဝ်ၽႃႈၸဵတ်ႉၵႂႃႇဢေႈ ဢမ်ႇယုမ်ႉယႃႉယၢင်ႇဢေႈ ၼႆၼေႃႈ။ ဢမ်ႇယုမ်ႉယႃႉယၢင်ႇဢေႈ ၵူၼ်းၵေႃႉၼႆႉ ၶႂ်ႈယူႇဝႆႉတီႈႁိုဝ်။ ပွၵ်ႈၼိုင်ႈလႆႈၸႂ်ႈယဝ်ႉ ပွၵ်ႈသွင်မႃးၵေႃႈ ၸၢမ်းထႅင်ႈ ၼႆဝႃႈ။ ထႅင်ႈပွၵ်ႈမႃး သမ်ႉၸၢမ်းထႅင်ႈ။ ၶိင်းသထေးၸႂ်ႉမိူဝ်းဢဝ်ၵေႃႈ မိူဝ်းဢဝ်တီႈမႂ်းမႃး ဢဝ်မိူဝ်းဢဝ်မႃးၸဵတ်ႉမႃး တီႈၸဵတ်ႉမိုဝ်းပီႈၼွင်ႉမႂ်း ၼႆဝႃႈ။ မၼ်းၵေႃႈလၢတ်ႈဢဝ်ၶဝ်ၵႂႃႇ ၼၢင်းဢဝ်သမ်ႉၼွၼ်းႁၢႆႉထႅင်ႈဢႃႈ မႄႈၼႃႇ။ ၼွၼ်းႁၢႆႉၼႆႉ ပုၵ်းၶၢင်ၶွၼ် လႅၼ်းၶွၼ်ၼိုင်ႈ ၵမ်းၼႆႉ ႁဵတ်းၼၼ်ၼႃႇ သိူဝ်ႈၵေႃႈလွၼ်ႈယဝ်ႉ ၵမ်းၼႆႉ မၼ်းမိူဝ်းၵေႃႈ တူၺ်းႁင်းၵဝ် မိူဝ်းၸၼ်ဢဝ်ၽႃႈၸဵတ်ႉဢွၵ်ႇမႃး ၵူၼ်းၵေႃႉၼႆႉ ယိူၼ်ႉလႆႈၸႂ်ၼႆၼေႃႈ။ မၼ်းယင်းပဵၼ်ယိူၼ်ႉလႆႈယိူၼ်ႉလင်ၼႆမႃး ၼႆဝႃႈ။ ၵဝ်ၼႆႉ ၸၢမ်းလႆႈထႅင်ႈပွၵ်ႈ ၼႆဝႃႈၼေႃႈ။ ပေႃးသၢမ်ပွၵ်ႈၼႆႉ မၼ်းတိုၼ်းယိပ်းတႄႉ လႆႈဝႃႈ ၵူၼ်းၵတ်ႉၵတိသီႇလလီတႄႉယဝ်ႉ ၼႆၼေႃႈ။ ပေႃးထႅင်ႈပွၵ်ႈမႃး ၵဝ်ၼႆႉ ၶိင်းသထေး ဢမ်ႇၸႂ်ႈမိူဝ်းဢဝ်ၽႃႈၸဵတ်ႉၼၼ်ႉၵေႃႈ မၼ်းၵေႃႈလဵတ်းဢွၵ်ႇၶဝ်ႈမိူဝ်း ၼၢင်းၵေႃႈ ၶူမ်ႈၼိုင်ႈဢိတ်းဢႃႈ ၵမ်းၼႆႉ လွၼ်ႉမူတ်းဢွင်ႇ ပေႃးမိူဝ်းႁၼ်ဝႃႈ လဵတ်းဢွၵ်ႇမႃးၵမ်းလဵဝ် ဢလူဝ်း ဢမ်ႇႁတ်းၶဝ်ႈၶႃႈ ပေႃႈသထေး မၼ်းပဵၼ်ၼင်ႇၵၼ် မၼ်းဢမ်ႇႁတ်းၶဝ်ႈၼႃႇလုင်းဢၢႆႈ ၶႃႈၶူဝ်သိူဝ် သိူဝ်ဢႃႈ သိူဝ်ပႃးမီဢေႃႈ ၶႃႈၶီၸႂ်ယွၼ်းၼႃႇ ၶႃႈၵေႃႈမီးယၢႆးၼႃႈၶႃႈ မီးသင်မီးၼႃႇလုင်းဢေႈ မီးဢႃႈ ဢလူဝ်း လီၵူဝ်ၼႃႇၶႃႈ ၶႃႈဢမ်ႇႁတ်းၶဝ်ႈမိူဝ်းၶႃႈ ဢလူဝ်း သိူဝ်လူင်ၶႃႈ မိူဝ်းႁၼ်သူပ်းဝႆႉၶႃႈ ပၢင်တွင်ႉပေႃးၶူၼ်ႉ ဢႅဝ်ပေႃးၸဵပ်းၼႃႇၶႃႈ ဢမ်ႇႁတ်းမိူဝ်းၶႃႈ။ မီးသိူဝ်ၼႃႇလုင်းၼႆႉ ၶိင်းသထေးၶဝ် ၽုၺ်ႇၽၵ်းတူၶဝ်မိူဝ်းဢဝ်လူး။ ၼၢင်းၵေႃႈႁဵတ်းၵႅင်ႈလပ်း ဢၢႆႈၼၢင်း မၼ်းၼွၼ်းႁၢႆႉၼႃႇမေႃႈ ၸႂ်ႈပိူၼ်ႈဝႃႈ ၽႃႈၸဵတ်ႉ ဢၢႆႈဝႃႈ ၵူဝ်သိူဝ်ၵူဝ်မီ ဢၢႆႈၵျွင်းဝႃႈ ပဵၼ်မိူဝ်းၼႆႉႁႃႉ ၼႆဝႃႈ။ လႄႈၵၼ်ၼႆႉ ဢၢႆႈၼႆႉ ၵႄႈတႄႉမႂ်းၼႆႉၼေႃႈ ၵိုင်ႇမႂ်းဝႃႈ မႂ်းမီးၵတိသီႇလတႄႉ မႂ်းဢၢႆႈမႂ်း ပေႃးပဵၼ်တၢင်ႇၵေႃႉတၢင်ႇၵူၼ်းတႄႉ မူတ်းဢႃႈ မူတ်းဢႃႈ မူတ်းၼၼ်ႉတႄႉ ၼႆၼေႃႈ မၼ်းၶမ်ႁဝ်းမႂ်းဝႃႈ ဢၢႆႈၼေႃႈ ၵႄႈတႄႉ ဢၢႆႈၼႆႉႁေ ၼႆၵေႃႈ ၼၼ်ႉၵေႃႈ ႁဵတ်းၵႅင်ႈႁူဝ်ႁူဝ်တူဝ်ယဝ်ႉ ၼႆဝႃႈ ပီႈသီႇလၵတၼႆႉ ဢၵျူဝ်းဝႃႈ သိၼ်မၼ်းၵႅၼ်ႇၼႅၼ်ႈလီတႄႉႁွႆး ၵႄႈတႄႉႁွႆး ၵဝ်ၸၢမ်းသၢမ်ပွၵ်ႈ မၼ်းတိုၼ်းယိပ်းၼႆႉ လႆႈဝႃႈၵႄႈတႄႉဢႃႈ။ ၵမ်းၼႆႉ လွင်ႈလၵ်ႉၵေႃႈဢမ်ႇႁဵတ်း လွင်ႈဢတိၼ်ႇၼႃႇၵေႃႈဢမ်ႇႁဵတ်းၼေႃႈ။ ၵမ်းၼႆႉ သမ်ႉထႅင်ႈ လွင်ႈၵႃႇမေႇသုၵေႃႈဢမ်ႇလူႉဢိတ်း သမ်ႉပႆႇၸႂ်ႈမေးပိူၼ်ႈ ၵေႃႈမႃးၶိုၼ်ႈပႂ်ႉလၢႆလၢႆၵူၺ်း ယင်းပႆႇလႆႈသွင်မင်ႇၵလႃႇ မၼ်းယင်းတိုဝ်ႉလူင်ၼႆႉ ပေႃးမၼ်းဝႃႈပဵၼ်ၸူႉပိူၼ်ႈ မၼ်းယင်းႁဵတ်းဢႃႈ ၵူဝ်သိၼ်မၼ်းလူႉဢႃႈ ႁဵတ်းၼၼ်ယဝ်ႉ။ ၵမ်းၼႆႉ 7 လိူၼ်ၼႆႉ လႆႈယဝ်ႉဢႃႈ ၶိုၼ်ႈ 7 ဝၼ်း ၶိင်းသထေး သမ်ႉႁွင်ႉမႃးႁဵတ်းပၢင်ၵုမ်ၵမ်းၼႆႉ ပွႆးႁဝ်းၵေႃႈတေယဝ်ႉယဝ်ႉ လုၵ်ႈၼွင်ႉၶဝ်ဢိူၺ်း မိူဝ်ႈလဵဝ်ၼႆႉ ဢၼ်တေမႃးလဵင်ႉပွႆးႁဝ်းၼႆႉၵေႃႈ ၼိူဝ်ႉပႃၵေႃႈဢမ်ႇပေႃးၶႂ်ႈမီး ၵူၺ်းၵႃႈ သပႄးသတၢႆလႃႈ ဝူဝ်းၵႂၢႆးႁဝ်းၵေႃႈၼမ်ၼႃႇ တႃႇ 7 ဝၼ်းၼႆႉ ႁဵတ်းဢွၵ်ႇၵွႆးႁဝ်းလႃႈ။ ၸၢႆးဢိူၺ်း ဢသီႇလၵတ မႂ်းၵေႃႈၶိုင်လႃႈမႂ်း မႂ်းၵေႃႈၵဵၼ်ၸႃလႃႈ ဢလူဝ်း ၶႃႈဢမ်ႇႁဵတ်းၶႃႈ ပေႃႈလဵင်ႉဢမ်ႇႁဵတ်းၶႃႈ။ ပေႃးတေဝႃႈ ပေႃးဝႃႈႁႅမ်ဝႃႈ ဢၼ်ၼႆႉဢၼ်ၼၼ်ႉ ၶႃႈဢဵတ်းလူမူၶႃႈ ဢမ်ႇႁႅမ်ၵႆႇၶႃႈ ဢမ်ႇထိူဝ်ၶႃႈ လိူဝ်ၼၼ်ႉ ဝူဝ်းၶႃႈ ဢမ်ႇဢဵတ်းၵႂၢႆးၶႃႈ ဢမ်ႇႁႅမ်ၶႃႈ။ ဢဝ် ပေႃးတေၸဝ်ႈဝႃႈၼၼ်ၼႆ ၶႃႈပၢႆႈမိူဝ်ႈၼႆႉ ဢမ်ႇလဵဝ်ၶႃႈယဝ်ႉ။ ပႆႇလႄႈ ယႃႇပၢႆႈ ယႃႇပၢႆႈ ပေႃးဢမ်ႇၶႂ်ႈႁဵတ်းၵေႃႈ ဢမ်ႇႁဵတ်းလႄႈမေႃႈ။ သမ်ႉပဵၼ်ၼင်ႇပိူၼ်ႈႁဵတ်းမႃးၶၢႆၵႂႃႇ ႁၼ်ၼႃႇ ၶိင်းသထေးၶႆႇၵဝ်းမၼ်းၼၼ်ႉၼႃႇ ဢမ်ႇႁဵတ်းတႄႉၼေႃႈ။ ၵႃႈမႆႈသိၼ်ၼႆႉ သၢမ်သိၼ်ၼႆႉ မၼ်းႁူႉလူး ပႃႇၼႃႇတိပႃႇတတိၼ်ႇၼႃႇ ၵႃႇမေႇသုႁူႉလီၼႃႇၼေႃႈၼေႃႈ။ ယဝ်ႉ ၵမ်းၼႆႉ ထၢင်ႇမႃးထႅင်ႈ 2 ဝၼ်း ပွႆးတေဝႆႉ ဢဝ်မႃးၸူၼ်ၵိၼ်လဝ်ႈၵေႃႈ မၼ်းၵေႃႈဢမ်ႇႁဵတ်း မၼ်းၵေႃႈဢမ်ႇၵိၼ်။ ပိူၼ်ႈမႃးၵိၼ်လဝ်ႈၼႆၵေႃႈ မၼ်းဢဝ်ႁႅၼ်းပၼ်ပၢင်ႁေၵေႃႈ မၼ်းဢဝ်ပၢႆႈဢႃႈၼေႃႈ မၼ်းၵိၼ်ဢဝ်လူး။ ဢေႃႈ ဢၢႆႈၼႆႉ ၵျႃႉတႄႉႁေၼႆဝႃႈ ႁွင်ႉမႃးဢၢႆႈၼႆႉ ဢေႃႈ ႁဵတ်းမႃး ဢမ်ႇၶဝ်ႈပၢင်လဝ်ႈႁဝ်းဢေႈ ဢမ်ႇၶဝ်ႈၶႃႈ ပေႃးၶဝ်ႈၵေႃႈ တေလႆႈဢဝ်ထွၵ်ႇတူဝ်ၶဝ်ယဝ်ႉ ဢမ်ႇထွၵ်ႇႁူဝ်ၵေႃႈ တေထွၵ်ႇလင်ၶဝ်ယဝ်ႉ။ ၶႃႈဢမ်ႇၵိၼ်ၶႃႈလူး ပေႃးဢမ်ႇၵိၼ်ၼမ်ႉထွၵ်ႇႁေႃၶေႃးၼႆ တေမၼ်းလႆႈၶႃႈ။ ၶႃႈၵူဝ်ၼႃႇၶႃႈ သဵဝ်ႈၵေႃႈ ၶႃႈဢမ်ႇၶႂ်ႈပၼ်လုၵ်ႈၶႃႈ သၢပ်ႇၵေႃႈ ၶႃႈဢမ်ႇပႆႇပၼ်လုၵ်ႈၶႃႈ။ မၼ်းဢမ်ႇၵိၼ်ၼႃႇၼေႃႈ ဢမ်ႇၵိၼ်ၶႃႈ ၶႃႈဢမ်ႇပႅတ်ႉဢမ်ႇလႅၼ်ၶႃႈ။ သိၼ်ႁႃမႂ်းၵေႃႈ ၵျႃႉတႄႉမႂ်း။ ယဝ်ႉ ၵမ်းၼႆႉ ဝႆႉၼၼ်ၼေႃႈ တႄႉၶိုၼ်းဝိၼ်ႇဝၢႆႇၵႆႇၸပ်း လတ်းလႆႈၵမ်းၼႆႉႁႄႉ လတ်းလႆႈၼႂ်းႁိူၼ်းသၢင်ႈ ၽေႃး 500 သုမႃးလူး ၵိုတ်းၼႆႁဵင်ႁိုဝ်ၼႃႇ ပႆႇၸၢင်ႈၶၢႆ ပႆႇၸၢင်ႈသိုဝ်ႉ ပိူၼ်ႈၵၢင်ႈၶဝ်ဝႆႉၵမ်းၼႆႉ မၼ်းၵၢင်ႈၶဝ်ဝႆႉ ဢဝ်ပေႉပိူၼ်ႈသုမ်းပႅတ်ႈယဝ်ႉလူး မၼ်းၸႂ်ႈယဝ်ႉၼႃႇ ဢဝ်ပေႉပိူၼ်ႈသုမ်း သူၵိၼ်ပေႉပႅတ်ႈယဝ်ႉၼႃႇ ႁဵတ်းၼၼ်ၵမ်းၼႆႉ ၵူၼ်းမၼ်းၵေႃႈၵမ်းၼႆႉ သမ်ႉလၵ်ႉပၢႆႈဝႆႉႁႄႉ လၵ်ႉပၢႆႈ လတ်းထိူၼ်ႇ လတ်းႁူၺ်ႈ လတ်းလွႆ မႃးၽႅဝ်ဢႃႈ မိူင်းၶဝ်ၼၼ်ႉၼႃႇ မိူင်းလမ်ႇမႃးဝတီႇၼၼ်ႉ ပွႆးၵေႃႈဝၢႆးဝၼ်းၼၼ်ႉၼႃႇ လူႇတၢၼ်းဝၼ်းၼၼ်ႉၼႃႇ ၵူၼ်းၵေႃႈၽႅဝ်မိူဝ်းဝၼ်းၼၼ်ႉၼႃႇ ၵမ်းၼႆႉ မၼ်းၽႅဝ်မိူဝ်းၼႆႉၵေႃႈ မိူဝ်းတီႈသထေး သြႃႇသူလူး မီးလႃႈလႃႈ ဢၢႆႈ ဢေႃႈ ၶဝ်တေၶႆႈၼႄၶႃႈ ၸွမ်းၼင်ႇႁိူဝ်းသၢင်ႇၽေႃး ႁဵင် 500 ၼၼ်ႉတႄႉ မိူဝ်ႈလဵဝ်ၼႆႉတႄႉ ၵိုတ်းႁဵင်ဝႆႉၶႃႈဢေႃႈ။ မၼ်းၼႆႉ မၼ်းၵႃႉမၼ်းၶၢႆယူႇလႃႈ၊ ဢမ်ႇၵႃႉဢမ်ႇၶၢႆၶႃႈၼႃႈ၊ ၵႂႃႇလႅၵ်ႈသိူဝ်လႅၵ်ႈပေႉပႅတ်ႈဢေႃႈ၊ ၵႂႃႇဢဝ်သိူဝ်ၵိၼ်ပေႉပႅတ်ႈလႄႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်ၵႂႃႇ 500 ဢဝ်ဢေႃႈ။ ၸိူဝ်းၼၼ်ႉၵေႃႈ တေသဵင်ႈၶႃႈယဝ်ႉ၊ ပိူၼ်ႈတေဢဝ်ႁဵတ်းၶႃႈပိူၼ်ႈ၊ ပိူၼ်ႈတေဢဝ်ႁဵတ်းၶႃႈပၢတ်ႇယိူဝ်ႈမႃႉ ၶႃႈယိူဝ်ႈဝူဝ်းပိူၼ်ႈ၊ ပိူၼ်ႈတေဢဝ်ႁဵတ်းၵူၼ်းလွႆးၶူဝ်းပိူၼ်ႈ၊ ပိူၼ်ႈတေဢဝ်တင်းၵူၼ်း 2-3 ႁဵင်ၶႃႈ ၵေႃႈပဵၼ်ၶႃႈပိူၼ်ႈလႄႈ ၶႃႈၶဝ်လႆႈပၢႆႈမႃးၶႃႈဢေႃႈ။ မိူဝ်ႈလဵဝ်ၼႆႉ မိူင်းပိူၼ်ႈမိူင်းၼၼ်ႉ မၼ်းလႆႈၶႃႈ မၼ်းလႆႈၶႃႈ၊ ပိူၼ်ႈတေဢဝ်တႄႉၶႃႈယဝ်ႉ။ ႁိူဝ်းသၢင်ႇၽေႃးတႄႉ ၵွႆ 500 ဢဝ်ၶႃႈဢေႃႈ။ ႁဵတ်းလႅင်းၵွႆၼၼ်ႉ ပိူၼ်ႈဢဝ်မၢၵ်ႇၶိူဝ်တႄႉ ပေႉလႅၵ်ႈဢဝ်ၵွႆၶႃႈ။ ႁိုဝ်လႅၵ်ႈဢႃႈ ပဵၼ်သွင်ၶွင်ႉႁႂ်ႈၶႃႈၼႆႉ၊ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မေႃ 20 ဝႃး၊ ဢဝ်ၼိုင်ႈဢၼ်ၼၼ်ႉ ၵႂႃႇဝႆႉၼိုင်ႈၶွင်ႉၼၼ်ႉၼႆႉ၊ တေႃႇၵႂႃႇဝႆႉၶွင်ႉတၢင်းၸၢၼ်းၼၼ်ႉ၊ တၢင်းႁွင်ႇၼႆႉ ဝႆႉသင်ၼႆၵေႃႈဝႆႉႁေ၊ ၵမ်းၼႆႉ မၼ်းၸဝ်ႈပေႉၵႂႃႇဝႆႉ၊ သမ်ႉမႃးဢဝ်သိူဝ်ၵႂႃႇဢဝ်ဝႆႉႁေ။ ၵမ်းၼႆႉ ၽိူဝ်ႇမၼ်းၶိုၼ်းမႃးဢဝ်မၢၵ်ႇၶိူဝ် ဢဝ်သိူဝ်မႃးပေႉပႅတ်ႈလႄႈ မၼ်းဢဝ်သုမ်းပႅတ်ႈၶႃႈ။ ၼေႃႈ ဢမ်ႇဢွင်ႇဢႃႈ မၼ်းၵႃႈဢမ်ႇဢွင်ႇၶႃႈ ဢမ်ႇဢွင်ႇၶႃႈ၊ မီးယိင်းၵေႃႈ မႃးပွတ်ႈမႃးၵျေႃႇတိၵ်းတိၵ်း၊ မႃးႁေႃႈတိၵ်းတိၵ်းၶႃႈၼႆႉ ဢမ်ႇၶႂ်ႈၵိုတ်းထၢင်ႇဢဝ်ၶႃႈယဝ်ႉ၊ ပိူၼ်ႈတေဢဝ်ပႃးတူဝ်ၶႃႈယဝ်ႉ။ ဢလူဝ်း တေႁိုဝ်လႃႇ ႁဝ်းတႄႉ ပေႃးၼႃႇ တေႁိုဝ်ၼၼ်ႉ ႁႃမႃးၵူၼ်းဢၼ်ၵတ်ႉဢၼ်ၶႅၼ်ႇမႃးလူး၊ ႁႂ်ႈၵႂႃႇဢဝ်မႃး၊ ႁႂ်ႈၶဝ်ဢဝ်မႃး ပေႃးသဵင်ႈသဵင်ႈ၊ ႁႂ်ႈဢဝ်ၸိူဝ်းၼၼ်ႉ ဢဝ်မႃးၵမ်းလဵဝ်၊ ဢၼ်သုမ်းၵေႃႈသုမ်းႁႂ်ႈလူၺ်ႈ ယႃႇႁႂ်ႈသုမ်းသဵင်ႈ။ ဢဝ်မႃးၵမ်းလဵဝ် ၽႂ်တေၶၢမ်ႈၵႂႃႇ ၽႂ်ၵေႃႈဝႃႈဢမ်ႇၶၢမ်ႈၵႂႃႇ ၽႂ်ၵေႃႈဢမ်ႇၶၢမ်ႈၵႂႃႇ ၵမ်းၼႆႉ တွင်းၸႂ်ႉ ဢသီႇလၵထႃႉၼႃႇ မႂ်းၼေႃႈ၊ ဢသီႇလၵထႃႉၼၼ်ႉ ဢၢႆႈဢိူၺ်း မႂ်းၵေႃႈ မႃးႁဵတ်းလူႇႁဵတ်းတၢၼ်းၸွမ်းႁဝ်းလႆႈ လဵဝ် 7 လိူၼ် 7 ဝၼ်းယဝ်ႉ။ မိူဝ်ႈလဵဝ်ၼႆႉ ဢၼ်ပဵၼ်ပီႈဢၢႆႈသူၼႆႉ ၼႆ မၢင်ဝႃႈၼေႃႈ၊ ဢၼ်ပဵၼ်ပီႈဢၢႆႈသူၼႆႉ ၸိုဝ်ႈမၼ်းဝႃႈ လတ်းဢမ်ႇလႆႈဝႃႈ၊ သမ်ႉၶႂ်ႈၵႂႃႇၵႃႉဝႃႈ၊ ၵူၺ်းၵႃႈ ၵႂႃႇၵႃႉၼႆႉ မိူဝ်ႈလဵဝ် ပိူၼ်ႈမႃးလၢတ်ႈၼႄႁဝ်းယဝ်ႉ၊ ၶၢဝ်ႇငၢဝ်းထိုင်ယဝ်ႉ၊ ပိူၼ်ႈတေဢဝ်ၶဝ်သႂ်ႇၶွၵ်ႈႁိုဝ်၊ ပိူၼ်ႈတေဢဝ်သႂ်ႇႁဵတ်းၶႃႈပိူၼ်ႈႁိုဝ်၊ တေဢဝ်ဝူဝ်းဢဝ်ၵႂၢႆး တေဢဝ်ႁိူဝ်းဢဝ်ငိုၼ်းဢဝ်ၶမ်းၶဝ်ၼႆႉ ႁိူဝ်းသၢင်ႇၽေႃးၼႆႉ 1500 ၼႆႉ ၵွႆယဝ်ႉ 500 ၶိုၼ်းၸၼ်ႁဵင်ဝႆႉ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉလွမ်ႉလွမ်ႉလွမ်ႉလႄႈလႄႈ ပိူၼ်ႈတိုၵ်ႉပၼ်ႁႃၽၢႆႇႁႃတၢင်းမၼ်းဝႃႈ ၸၢႆးႁိုဝ် တွင်းမၼ်းတေၵႂႃႇဢဝ်မႃးလႆႈႁိုဝ်ဢၢႆႈ ၼႆဝႃႈ။ ဢေႃႈ ၼႆႉတႄႉ ဢမ်ႇပဵၼ်ၶႃႈ ပေႃႈလဵင်ႉႁဝ်းၶႃႈ။ ၵူၺ်းၵႃႈ ၶႃႈႁဝ်းၶဝ်ၵႂႃႇၼႆႉ ၸိူဝ်ႉဢမ်ႇၸပ်း ငဝ်ႈဢမ်ႇၵၢႆႇ ပၢႆဢမ်ႇၸပ်း။ ဢၼ်လႂ်ပဵၼ်လုၵ်ႈပဵၼ်လၢင်းသူၸဝ်ႈ ႁဵတ်းလုၵ်ႈလဵင်ႉသူၸဝ်ႈ မီးမိူဝ်ႈပႆႇၼွၼ်းလပ်းဝႆႉ။ ပေႃးၼွၼ်းလပ်းမႃးၵေႃႈ ၶႃႈၼႆႉပဵၼ်ပေႃးၼင်ႇၵူၼ်းတႃႇ ပီႈၼွင်ႉတင်းလၢႆ ပိူၼ်ႈဝႃႈၶႃႈပဵၼ်ၵူၼ်းၶႃႈယဝ်ႉ။ ၶႃႈၼႆႉတႄႉ ၶႃႈဢမ်ႇမီးဢဵၼ် ၶႃႈဢမ်ႇမီးႁႅင်းၶႃႈ။ ဢဵၼ်ႁႅင်းမႃးလူဝ်ႇၸိူင်ႉႁိုဝ်လႃႇ၊ လူဝ်ႇတီႈပိုင်ႈတီႈဢိင်ၶႃႈ ပေႃးမၼ်ႈၼၼ်ႉမၼ်ႈၵႅၼ်ႇၼႅၼ်ႈလီ။ ၽႂ်ဢီးပေႃးဢမ်ႇယႃႉ ၽႂ်တႃႉပေႃးဢမ်ႇလႆႈၶႃႈဢေႃႈ။ ဢလူဝ်း ပေႃးထၢၼ်ႇၼၼ်ႉတႄႉ ပေႃးလူဝ်ႇတီႈဢိင်ၶႅမ်ႉၶႅမ်ႉတႄႉ လူဝ်ႇႁဵတ်းၽႃတႄႉ။ ႁဵတ်းၽႃပႅတ်ႈၼႆႉ ၵၢင်ႈၶႅမ်ႉၶႅမ်ႉတီႈၼွၼ်းမၼ်း။ ဢၼ်ၼၼ်ႉဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းလူဝ်ႇတီႈပိုင်ႈတီႈဢိင်ၵၼ်ဝႃႈၼႆတႄႉ ၵမ်းသိုဝ်ႈဢမ်ႇလီၶႃႈ။ ၵူၺ်းၵႃႈ ၶႃႈၼႆႉလၢတ်ႈၼႄသူၸဝ်ႈ မိူၼ်ၸိူင်ႉၼင်ႇ ပေႃႈလဵင်ႉသထေးႁဝ်းၼႆႉ မီးၼၢင်းလုၵ်ႈယိင်းဢွၼ်ႇၵေႃႉၼိုင်ႈ ၸိုဝ်ႈဝႃႈ ၼၢင်းသႅင်ၼေႃႇၸွႆႉၼႆၼႆႉ သင်ၸိူဝ်ႉဝႃႈ ပေႃႈလဵင်ႉသထေးႁဝ်းပၼ်ၶႃႈတႄႉ ဢဝ်လႆႈမၼ်ႈမၼ်ႈ။ ဢဝ်လႆႈဢမၢတ်ႈ ပေႃးဢမ်ႇပၼ်ၶႃႈလႆႈပိုင်ႈလႆႈဢိင် ပေႃးဢမ်ႇလႆႈပၼ်ၵဝ်ၶႃႈၼင်ႈတႅတ်ႈလႅၼ်းၶႃလီလီငၢမ်းငၢမ်းတႄႉ ပေႃးဢမ်ႇထၢင်ႇလၢတ်ႈထၢင်ႇၸႃတႄႉ ဢမ်ႇလႆႈၶႃႈ မဵဝ်းၼႆႉ ဢမ်ႇလႆႈၶႃႈ ဢမ်ႇလႆႈၶႃႈ။ ၶႃႈလႆႈမႃးပဵၼ်လုၵ်ႈလဵင်ႉ တဵင်ႈဢဝ်မႃးၵေႃႈ မႃးပဵၼ်လုၵ်ႈလူၼ်ႉ ၵေႃႈဢမ်ႇထူဝ်းဢၼ်ၶႃႈ။ မၼ်းမိူၼ်ဢႃႇၸီႇပႃႇယေး ႁဝ်းၶႃႈလႆႈႁူမ်ႈပွင်ၵၼ်ၶႃႈလူး ဢမ်ႇပဵၼ်ၼင်ႇၶႃႈ။ ပေႃးဝႃႈၶႃႈလႆႈၼၢင်းသႅင်ၼေႃႇၸွႆႈတႄႉ မၼ်းသုမ်းၶႃႈ မၼ်းတိုၼ်းလႆႈႁဵတ်းၶႃႈပိူၼ်ႈၵမ်းလဵဝ်ဢေႃႈ။ ဢလူဝ်ႇဝႃႈ တီႈဢၢႆႈၼႆႉ တႄႉဢေႃႈ ၼၢႆးသထေး ယင်းဢႃႈသူ ဢလူဝ်ႇ ဢၢႆႈၼႆႉၵေႃႈ ၸႂ်ၵႂႃႇလႄႈ မၼ်းၼမ်ၶႂ်ႈလႆႈလုၵ်ႈယိင်းႁႃႉမႂ်း ပေႃးဢမ်ႇပၼ်မၼ်းၼႆ လႆႈဝႃႈ ပေႃးပၼ်မၼ်းၼႆၵေႃႈ ဢဝ်လႆႈဝႃႈ လုၵ်ႈၸၢႆးႁႃႉၼၼ်ႉ ပိူၼ်ႈႁႄႉၵင်းဝႆႉ ႁႄႉဝႆႉၼၼ်ႉမႂ်းဝႃႈ။ ၸၢင်ႈပဵၼ်ၼင်ႇလႃႇသူၵေႃႈ ၶႂ်ႈဢဝ်ၵေႃႈဢဝ်လေႃႇ တွၼ်ႈယဵၼ် ၵူၼ်းဢဝ်ၵူၼ်းၼင်ႇသူၵေႃႈ တေႃႇႁႂ်ႈမႅင်းမူၼ်းတွမ်လၢႆၵေႃႈ ဢမ်ႇၸႂ်ႈ ၵူၼ်းမၼ်းဝႃႈၼၼ်။ ဢီႇၼၢင်းၵေႃႈ မၼ်းလွတ်ႈၽူႈၵဝ်လူး ဢၢႆႈၼႆႉၵေႃႈ မၼ်းလွတ်ႈမေးလူး။ ပေႃးမၼ်းလႆႈလုၵ်ႈၶူၺ်ႁဝ်းၼႆႉၵေႃႈ ယွင်ၵႂႃႇပဵၼ်မိူင်း ပိူၼ်ႈပႅတ်ႈပိူၼ်ႈၵဝ်းၼၼ်ႉ ယွင်ၸၢင်ႈဢွင်ႇတႄႉ။ ပေႃးမၼ်းၵႂႃႇလႆႈလုၵ်ႈၸၢႆးႁဝ်းမႃးၼႆႉၵေႃႈ သၢမ်ၵေႃႉႁဝ်းလူး သူၵေႃႈ ဢီႇၼၢင်းႁဝ်းဢေႈ သမ်ႉထႅင်ႈဢၢႆႈၸၢႆး ပႃးမၼ်းၼႆႉ ထႅင်ႈသၢမ်ၵေႃႉလူး။ ပေႃးပႃးမေးဢၢႆႈၸၢႆးထႅင်ႈ ႁဝ်းမီးသီႇၵေႃႉ ႁူၵ်းၵေႃႉၼႆႉ ၵဵဝ်ႇၵပ်းသူၵေႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၸၢင်ႈပဵင်းပၼ်ၵေႃႈပၼ်လႄႈ ႁႂ်ႈမင်ႇၵလႃႇသွင်ႇ ႁႂ်ႈၵွႆးၵႃႇၵေႃႈလီလူး။ ၼၼ်ႉၵေႃႈ ႁႂ်ႈၵႂႃႇမႃးၵွႆး မင်ႇၵလႃႇသွင်ႇလီယဝ်ႉ။ ၼႆႉ ၼၢႆးသထေးဝႃႈ ၵႂႃႇမႃးၵွႆး မင်ႇၵလႃႇသွင်ႇၼႆဝႃႈ မိူဝ်ႈဢၢႆႈ ဢေႃႈ ၼၼ်ႉပႆႇဢွင်ႇၶႃႈ။ ၵူဝ်ပဵၼ်လူမ်း ၵူဝ်ပဵၼ်လႆႈလူမ်းဝႆႉၶႃႈ။ ပေႃးလႆႈၵေႃႈလႆႈၼမ်ႉလႆႈတူဝ် ၼၢင်းလႆႈၽူဝ် ၶုၼ်လႆႈမေး ပၵ်းပႂ်ႉပဵၼ်လုၵ်ႈၶူၺ်သထေး ၶႃႈၸင်ႇၶတ်းၸႂ်ၶႃႈဢေႃႈ။ ပဵၼ်ၼင်ႇၶႃႈ ၶႂ်ႈၵေႃႈဢဝ်မႃးၶႃႈလႄႈ။ ဢၼ်မႂ်းတေၵႂႃႇၼၼ်ႉ မႂ်းတေဢဝ်ၵႂႃႇလႃႇ။ ၶႃႈၶဝ်တေဢဝ်ႁိူဝ်းသၢင်ႇၽေႃး ၵႂႃႇၵူႈႁိူဝ်းသၢင်ႇၽေႃးမႃးၶႃႈဢေႃႈ။ မႂ်းတေဢဝ်ၵႂႃႇၵႃႈလႂ် မႂ်းတေ ၶႃႈတေဢဝ်ၵႂႃႇ 2500 ၶႃႈဢေႃႈ။ ပုၼ်ႈၵမ်ႇၵိုတ်းႁဵင်ဝႆႉလႃႇ မႂ်းၼၼ်ႉ။ ဢၢႆႈဢဝ်ၵႂႃႇ 1500 ဢဝ်လူး မႂ်းဢဝ်ၵႂႃႇ 2500 ၼႆ ဢမ်ႇၸႂ်ႈယူႇ။ ၸႂ်ႈဢေႃႈ ပေႃးဢဝ်ၵႂႃႇၵႄႇမၼ်း ၸဝ်ႈဢမ်ႇလႆႈၶႃႈ။ လူဝ်ႇၵႂႃႇဢဝ်ၵႂႃႇၼမ်ၼမ်ဢေႃႈ လူဝ်ႇၵႂႃႇတႃႉၵႂႃႇၶဵင်ႇၵၼ်ဢေႃႈ။ မႂ်းဢမ်ႇၶဵင်ႇပေႉပိူၼ်ႈယဝ်ႉဢၢႆႈ ပေႉၶႃႈဢေႃႈ။ ပေႃးၶႃႈလၢတ်ႈႁႂ်ႈမၼ်းတိုၼ်း ပိူၼ်ႈတိုၼ်းယူႇမိူဝ်ႈလဵဝ်ၶႃႈ။ ၸၢင်ႈဝႃႈႁိုဝ်ၼေႃႈ။ ၼၢင်းဢိူၺ် လုၵ်ႈယိင်း ဢေႃႈ တေႃႇမႂ်းသမ်ႉၶႂ်ႈလႆႈဢၢႆႈ လုၵ်ႈလဵင်ႉႁဝ်းဢိူဝ်ႈ။ ပဵၼ်ၼင်ႇၶႃႈ ၶႂ်ႈၽၢၵ်ႇၵေႃႈၽၢၵ်ႇ ၶႂ်ႈပွႆႇၵေႃႈပွႆႇၶႃႈလႃႈ ပေႃႈဢိူၺ် ပေႃႈ။ မဵဝ်းၵႃႈမွၼ်ႇဝႃႈၼႆတႄႉ မၼ်းဢဝ်တင်ႈၼိူဝ်ၵဵင်းဝႆႉ ၶႂ်ႈဢဝ်လုၵ်ႈမႂ်ႇတင်ႈၵေႃႈပဵၼ်မေႃႈ ဢဝ်လုၵ်ႈၵဝ်ႇၵေႃႈတင်ႈပဵၼ်မေႃႈ ဢဝ်လဝ်ႈဢၼ်ၶၢဝ်တင်ႈပဵၼ်မေႃႈ ဢၼ်လမ်တင်ႈပဵၼ်မေႃႈ ပေႃးပေႃႈပၼ်ၵေႃႈ ႁိုင်ပဵၼ်လုၵ်ႈၶူၺ်ပေႃႈၼၼ်ႉၵေႃႈ ၶႂ်ႈဢဝ် ႁႃႉ ၵဝ်ထၢင်ႇတႄႉ မႂ်းၵဵဝ်ႇတဵမ်လႂ်ယဝ်ႉၼႆမႂ်း။ တႃမႄႈယိင်းၼႆႉ မၼ်းဝူၼ်ႉလႆႈတႄႉႁေ။ ၵမ်းၼႆႉ ၼၢင်းသႂ်ယဵၼ်ႇၼု ႁမ်ၵမ်းၵမ်းမႃးလၢတ်ႈဝႃႈ ဢီႇၼွင်ႉသထေး ၼွင်ႉသထေးၼႆဝႃႈ ဢီႈသင်ၶႃႈ ပီႈလူးၼႆဝႃႈ ပီႈလူးယႂ်ႇထူမ်ႈဝႃႈလႃႈ။ ပေႃးမၼ်းၵႂႃႇၵႃႉၵႂႃႇၶၢႆလႆႈ မၼ်းသုၼ်ႇမၢၼ်တႄႉ ႁဝ်းမိူဝ်းယဝ်ႉၼႃႇ ႁဝ်းတႄႉဢမ်ႇဢဝ်ဢႃႈ ၽူဝ်တႄႉဢမ်ႇဢဝ်ဢႃႈ။ ၵွႆးၵႃႈ လွႆးလွႆးမႃးၼႆႉ ပေႃးသူတေၼႃႈႁိူၼ်းတႃယေး ပေႃးသူဢဝ်မၼ်းၼႆ ဝႆႉပၼ်ႁဝ်းၽွင်ႈၼႃႇ။ ဝႆႉပၼ်ႁဝ်းၽွင်ႈ ႁဝ်းပေႃးလႆႈသွၼ်ႈ သွၼ်ႈပိၵ်ႇသွၼ်ႈႁၢင်သူ ႁဝ်းပေႃးလႆႈႁဵတ်းၼွႆႉႁဵတ်းၼၢင်းသူလႃႈၼႃႇ။ ၸၢႆးဢိူၺ်း ႁဝ်းတေ ႁဝ်းမိူဝ်းႁႃပေႃႈႁႃမႄႈ ႁဝ်းၵမ်းလူးၵွၼ်ႇၼႃႇ။ ႁဝ်းမိူဝ်း ပေႃးသူဢွၵ်ႇမိူဝ်းၵေႃႈ ပေႃးမၼ်းၵႂႃႇၵႃႉၵေႃႈ ႁဝ်းမိူဝ်းၼႆၼေႃႈ။ ၼႂ်းၵမ်းၼႆႉ ၼႆႉ ဢၢႆႈၼၢင်းသွႆႈယဵၼ်ႇၼုၵေႃႈ တေမိူဝ်းႁႃဢူႈႁႃမႄႈၶဝ်ဢႃႈ။ ပေႃးဝႃႈမၼ်းဢၢႆၽူဝ်မၼ်းဢွင်ႇဢဝ်တႄႉ ႁဵတ်းၼၼ်ယဝ်ႉ ၵမ်းၼႆႉထိုင်မႃး ၶိင်ႇၶၢဝ်းယၢမ်းၼၼ်ႉၼေႃႈ မၼ်းၼေႃႈ ပေႃးမင်ႇၵလႃႇသွင်ႇလႆႈယဝ်ႉ ၼၢင်းလီငၢမ်းငၢမ်းၼႆၵေႃႈ ၼၢင်းၵေႃႈယွၼ်းၼႃႈၶၢင်ႉဢႃႈၼေႃႈ။ ပေႃႈၶႃႈ မႄႈၶႃႈ မိူဝ်ႈလဵဝ်ၼႆႉ ပွင်ၸဝ်ႈၵႂႃႇၵေႃႈ ၶႃႈတေပႆ၊ ပွင်ၸဝ်ႈသႃႇၵေႃႈ ၶႃႈတေယၢင်ႈ။ မိူဝ်ႈလဵဝ်ၼႆႉ ၶႃႈတေၵႂႃႇၸွမ်းမၼ်းၼေႃႈ၊ ၵႂႃႇတႄႇၵႃႉမိူင်းၵႆ ၵႂႃႇဢဝ်ပီႈဢၢႆႈႁဝ်းမႃးၼႆဝႃႈ။ မႂ်းလုၵ်ႉၵႂႃႇၸွမ်းၵေႃႈ ၵႂႃႇၼႃႇမႂ်းဢိူၺ်း၊ ၶဵမ်ပႆၵေႃႈ မႆႈႁွမ်းဢႃႈ၊ ၽူဝ်ပႆၵေႃႈ မႄးၸွမ်း မႄးပိူၼ်ႈၵိုၵ်းၵၼ်ဢႃႈ။ မိူဝ်ႈပၢၼ်ၼႆႉ သမ်ႉဝႃႈ ဢၼ်ၼႆႉဢၼ်ၼႃႈၵေႃႈ ၽၢႆႇဢဝ်ၵေႃႈ ပွႆႇဢဝ် ၵႂႃႇၸွမ်းမၼ်းသိၵ်ႉသိၵ်ႉ။ ဢေႃႈ မီးတီႈသူဝႆႉဢႃႈ ၼႆလႄႈ မႄးၵႂႃႇၸွမ်းမၼ်း ဢိူဝ်ႈ မႆႈ ႁိူဝ်းသၢဝ်းၽေႃး 2500 ၵူၼ်းဢဝ်ၵႂႃႇ 6000 ၵူၼ်းၼႂ်းမိူင်းၼႂ်းဝဵင်းၸိူဝ်းၼၼ်ႉ ၵူၼ်းဢဝ်ၵႂႃႇ ၵူၼ်း 6000 ၵူၼ်းလႅတ်း ၵူၼ်းသႅဝ်း ၵူၼ်းၵတ်ႉလႅဝ်း ၵတ်ႉၵွင်ႈ လွတ်ႈလွတ်ႈ ဢဝ်ၵႂႃႇလႆႈ ငၢႆႈငၢႆႈၼႃႇ။ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းၽႃႉၵေႃႈဢမ်ႇၶဝ်ႈ ႁွၵ်ႇယဵဝ်ႈၵေႃႈဢမ်ႇပွင်ႇ တူၵ်းထွင်ႇၵေႃႈလွတ်ႈ ၸိူၵ်ႈၽွတ်ႈၵေႃႈၶၢတ်ႇ ၵျႃႉၼႃႇႁေး ၵႂႃႇဢဝ်ၼႃႇၼေႃႈ ၵူၼ်း 6000 ႁိူဝ်းသၢဝ်းၽေႃး 2500 လူင်းၵႂႃႇယိုတ်ႈယိုတ်ႈဢႃႈ ၼၢင်းၵေႃႈၵႂႃႇၸွမ်းၽူဝ်တႄႉ ၵႂႃႇမႆႈ ပူၼ်ႉၵႂႃႇယဝ်ႉဢႃႈ။ ႁိူဝ်းတၢင်း ႁိူဝ်းသၢဝ်းၽေႃး ဢၼ်တီႈဢၼ်ပီႈဢၢႆႈလတ်းလႆႈၵႂႃႇသိုၵ်းတႄႉ ပဵၼ်ႁိူဝ်း ပဵၼ်တႃႈတင်းႁွင်ႇ လွင်ႈၶဝ် ဢၼ်ၼႆႉ ဢၼ်ပဵၼ် ဢၢႆႈသီႇလၵတႃႉၼႆႉ သမ်ႉလူင်းၵႂႃႇတၢင်းၼမ်ႉတိၵ်းတိၵ်းလႄႈ ၵႂႃႇၶဝ်ႈတၢင်းတူၵ်း ၵႂႃႇၶဝ်ႈဝၢင်ႇတၢင်းတူၵ်းပႅတ်ႈလႃႈ။ ဢမ်ႇၸႂ်ႈဝၢင်ႇလဵဝ်ၵၼ်။ ဢွၵ်ႇၶဝ်ႈယဝ်ႉၼႆၵေႃႈ ပိူၼ်ႈမႃးႁပ်ႉမႃးတွၼ်ႈၶဝ် ဢလူဝ်း လုၵ်ႈၸဝ်ႈလၢၼ်ၶုၼ် ဝၢၼ်ႈလႂ်မိူင်းလႂ်ၶႃႈ ၼႆဝႃႈ။ ဢေႃႈ မိူင်းရႃႇမဝတီႇၶႃႈ ၼႆဝႃႈ။ မိူင်းရႃႇမဝတီႇၵေႃႈ မႃးၵႃႈ မီးယူႇတၢင်းႁွင်ႇၼႆႉၼႆႉ မီးႁိူဝ်းသၢင်ႇၽေႃးဝွင်ႇတၢင်းႁွင်ႇၼႆႉၼႆႉ သူဢဝ်မႃးၵႃႈႁိူဝ်းသူ ဢဝ်မႃး 2500 ၵၼ်းဢေႃႈ။ 1500 ၵၼ်းတႄႉ ၵိုတ်းတၼ်းႁဵင်ၵႂႃႇ တၢင်းႁွင်ႇၼႆႉတႄႉ ပိူၼ်ႈမိူင်းၼႆႉ ပိူၼ်ႈတေဢွင်ႇသဵင်ႈယဝ်ႉ ပိူၼ်ႈတေဢဝ်ၶွင်ၶဝ်မူတ်းယဝ်ႉၼႆ။ ဢေႃႈ ဢမ်ႇပဵၼ်ၶႃႈ ၶွင်ၽႂ်ၶွင်မၼ်းၶႃႈ ႁဝ်းၶႃႈၼႆႉ ပဵၼ်သထေးလူင် ႁူဝ်ဝဵင်းတၢင်းၸၢၼ်းၼႆႉ ႁၢင်ဝဵင်းတၢင်းၸၢၼ်းၼႆႉၶႃႈ ၼႆဝႃႈ။ ဢၼ်ၼႆႉၵေႃႈ ၶဝ်မႃးၶျႃႉလီငၢမ်းငၢမ်းၵေႃႈ တႄႇၵၢတ်ႇတႄႇ လီၶဝ်ယဝ်ႉၼႃႇၼေႃႈ။ ပေႃးၼႆၵေႃႈ ၶဝ်မႃးၵုၼ်ဢႃႇမၢတ်ႈၶဝ်ၸိူဝ်းဢုပ်ႇၵၼ် ဢဝ်လႃႈ တၢင်းႁွင်ႇၼႆႉ ႁဝ်းဢဝ်လႃႈ ႁဝ်းၽဵဝ်ႈၽေႃႈဢေႈ။ ပေႃးဢမ်ႇၽဵဝ်ႈတႄႉ မၼ်းပဵၼ်ဢဝ်လူဝ်ႇဢဝ်ဢေႈၵမ်းလဵဝ်ဢႃႈ။ ပေႃးဢမ်ႇဢဝ်ၵမ်းလဵဝ်ၼႆ မၼ်းတေဢမ်ႇၸႂ်ႈဢႃႈ။ မႃးထႅင်ႈဢဝ်လူး 2500 မႃးၶျႃႉတၢင်းတူၵ်းၼႆႉလူး ၼႆၵေႃႈ ဢဝ်လူဝ်ႇလႆႈဢဝ် ၼႆၵေႃႈ လူဝ်ႇလႆႈပႅတ်ႉဢဝ်လႅၼ်ဢဝ်တီႈဢႃႈ။ ၵမ်းၼႆႉ ၶဝ်ၵေႃႈဝၢင်းၵၼ်ယဝ်ႉၼေႃႈ။ ဢဝ်လႄႈ ၼၼ်ႉၼေႃႈ။ ၵမ်းၼႆႉ ၶဝ်မႃးဢဝ်တႄႉႁိုဝ် ၵမ်းၼႆႉ ၶဝ်တီႈဢဝ်ၼႆႉ ၵမ်းၼႆႉ ဢဝ်ၸႂ်ႉ ဢၼ်မီး ဢၼ်ပဵၼ်မႄႈမၢၼ်ႈၼႃႇ ဢၼ်ပဵၼ်မႄႈမၢၼ်ႈၵေႃႈ ၵမ်းၼႆႉ ႁိုဝ်ၵႂႃႇပႅတ်ႉဢဝ် ပႃးပုမ်လူင်းၵႂႃႇ မၢၼ်ႈပိုလူင်းၵႂႃႇ။ ဢေႃႈ ပီႈၸဝ်ႈႁိူဝ်းၶဝ် လုၵ်ႉလႂ်မႃးၶႃႈၵေႃႈ။ ဢေႃႈ လုၵ်ႉမိူင်းရႃႇမဝတီႇမႃးၶႃႈ ပီႈၼၢင်းဢိူၺ်း။ ပေႃႈသူၸဝ်ႈမႃးၶႃႈ။ ဢေႃႈ မႃးၶႃႈ။ ႁဵတ်းသင်လႄႈ မၼ်းမႃးၶႃႈလႃႇ။ ဢမ်ႇႁူႉၶႃႈယဝ်ႉ။ မိူဝ်ႈလဵဝ်ၼႆႉၼႆႉ မႃးၵႃႉမိူင်းႁဝ်းၶႃႈၼႆႉ ပွၵ်ႈၼိုင်ႈဢေႃႈ ပေႃႈသူၸဝ်ႈၼၼ်ႉ။ ဢေႃႈ မႃးတႄႉ ဢမ်ႇႁူႉ မႃးဢမ်ႇႁူႉၶႃႈ။ မႃးၶႃႈဢေႃႈ ပေႃႈသူၸဝ်ႈၼၼ်ႉ ၶိင်းသထေးၼၼ်ႉ မႃးၶႃႈဢေႃႈ။ ပေႃႈသူၸဝ်ႈၼႆႉ မႃးပျေႃႇမႃးပႃး မႃးၼွၼ်းလူၺ်ႈၵဝ်ၶႃႈၼႆႉ ၸပ်းတွင်ႉပႃးတူဝ်ယဝ်ႉ။ သင်ႇၶေႃႈၵႂၢမ်းဝႆႉဝႃႈ ႁဝ်းတေၶိုၼ်းမႃးယူႇဝႃႈ ႁဝ်းတေၶိုၼ်းမႃးယူႇ။ ပေႃးဝႃႈႁဝ်းဢမ်ႇမႃးၼႆ ယႃႇႁႂ်ႈၽုမ်ႈၵိူတ်ႇၼႃႈ လုၵ်ႈႁဝ်းၼႆႉဝႃႈ။ မၼ်းသင်ႇၵႂၢမ်းဝႃႈႁိုဝ်မႃးၶႃႈ။ ပေႃးမၼ်းသင်ႇၵႂၢမ်းႁႃမႃး ပေႃးၼႆတႄႉ ႁိူဝ်းသၢင်ႇၽေႃးသူၸဝ်ႈၼႆႉ ၶႃႈဢဝ်ႁႂ်ႈဢႃႈ။ ၵဝ်ၶႃႈမၢၼ်ႈပႂ်ႉမၼ်းၼႆႉ ႁိုင်ၼႃႇၶႃႈလူး။ လုၵ်ႈဢၼ်ဝႃႈၼႆႉ မၼ်းမၢၼ်ႈလၢႆၶႃႈလူး၊ ပေႃးဢမ်ႇလႆႈငိုၼ်းလႆႈၶမ်း ၸၢင်ႈၵိူတ်ႇၶႃႈ။ မၼ်းဝႃႈ ပေႃးႁဝ်းပႆႇမႃးသူ ယႃႇပေၵိူတ်ႇၼႆၶႃႈလူး။ မိူဝ်ႈလဵဝ်ၼႆႉ လုၵ်ႈမႃး လမ်တူၺ်းလႄႈ ပေႃးဢမ်ႇမႃးၼႆ ၵဝ်ၶႃႈလူဝ်ႇၵိူတ်ႇၼႃႇလူး လုၵ်ႈဢၼ်ၼႆႉ။ ၵဝ်ၶႃႈတေဢဝ်ၶႃႈ ႁိုဝ်ႁဵင်ၼိုင်ႈၼႆႉ ဝႃႈႁိုဝ်ၶႃႈ။ တွင်းလၢတ်ႈႁိုဝ်မႃး။ ဢေႃႈ ဢမ်ႇလၢတ်ႈႁင်ၶႃႈ ပီႈၼၢင်းဢိူၺ်း ဢမ်ႇလၢတ်ႈႁင်။ ပေႃးဢမ်ႇလၢတ်ႈၼႆတႄႉ ဢဝ်ဢႃႈ ႁိူဝ်းသၢင်ႇၽေႃးၼႆႉ သူၸဝ်ႈၼႆႉတႄႉ ဢမ်ႇလႆႈမိူဝ်းၼႃႈ။ ဢမၢတ်ႈဢူင်ၶဝ်ၵေႃႈ မႃးၶျုၵ်ႈဝႆႉငၢမ်းငၢမ်း ႁိူဝ်းသၢင်ႇၽေႃးႁဵင် ဢဝ်မူတ်းဢဝ်မႃးႁႄႉ မႄႈမၢၼ်ႈၽဵဝ်ႈဢဝ်ၼႃႇၼေႃႈ။ ၶဝ်ၵေႃႈ လႅမ်ႉသုပ်းလႅမ်ႉပၢၵ်ႇၵေႃႈ တေႁိုဝ်ၼႆဢႃႈၼႆၼေႃႈ။ မိူဝ်းလႅမ်ႉၸၢင်ႈမိူဝ်း ပဵၼ်ၶႃႈပိူၼ်ႈမူတ်းဢိူဝ်ႈ ႁဝ်းၼႆႉ ပဵၼ်ၶႃႈပိူၼ်ႈမူတ်းဢိူဝ်ႈ ၵူၼ်းႁဝ်းၼႆႉ ႁၢႆၵေႃႉၼႃႇ ၼႆ ၵျွင်းမိူဝ်းလုင်းၼၼ်ႉတႄႉ။ ဝႃႈၼႆၵေႃႈ ယူႇမႃးၵေႃႈမႆႈ ၵႂႃႇတၢင်းတူင်ႉယဝ်ႉၼႃႇ ၵႂႃႇႁိူဝ်းသၢင်ႇၽေႃးတၢင်းတူင်ႉ ၵႂႃႇၸုမ်းၼၼ်ႉၼေႃႈ မႆႈ ပေႃးဝႃႈၽႅဝ်ၸုမ်းၼၼ်ႉ ငၢမ်းၼႆၼေႃႈ။ ၼၼ်ႉၵေႃႈ ၵႂႃႇၵႂႃႇဝၢင်းထႅင်ႈဢဝ်ႁေ။ ဢေႃႈ လုၵ်ႉလႂ်မႃးၶႃႈ။ လုၵ်ႉမိူင်းႁဝ်းမႃး ပီႈၼၢင်းဢိူၺ်း လုၵ်ႉမိူင်းလမ်ႇဝႃႇတီႇ ႁၢင်ဝဵင်းပွတ်းၸၢၼ်း။ ၵွႆးၸႂ်ႈတႄႉၸႂ်ႈၶႃႈ ၵွႆးၵႃႈ ပေႃႈသူၸွင်ႇမႃး။ ဢေႃႈ ပေႃႈႁဝ်းမႃးၶႃႈ ပီႈၼၢင်း။ ၵွႆးၵႃႈ ပေႃႈသူၸဝ်ႈၼႆႉ ဢွၼ်တၢင်းၼႆႉ မႃးၼွၼ်းလူၺ်ႈၵဝ်ၶႃႈၼႆႉ ပေႃးၸပ်းတွင်ႉပႃးတူဝ်။ ပေႃးမၼ်းသင်ႇၵႂၢမ်းမႃး မႃးႁိူဝ်းသၢင်ႇၽေႃးသူၸဝ်ႈ 2500 ၼႆႉ ၶႃႈသိမ်းမူတ်းၶႃႈယဝ်ႉ။ သင်ဝႃႈ မၼ်းသင်ႇမႃးၵႂၢမ်းႁဵတ်းမဵဝ်းႁဵတ်းမဵဝ်းတႄႉၵေႃႈ ၶႃႈပႆႇသိမ်းၵေႃႈၶႃႈလႆႈ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼႆႉ မၼ်းလူဝ်ႇၵိူတ်ႇၼႃႇၶႃႈ။ ၵဝ်ၶႃႈမၢၼ်ႈလၢႆ ဢမ်ႇၸႂ်ႈ ၵဝ်ၶႃႈမၢၼ်ႈလႆႈငိုၼ်းလႆႈၶမ်း လႆႈႁိူဝ်းသၢင်ႇၽေႃး။ ဢေႃႈ ၸူမ်းဢူဝ်ႈ ပီႈၼၢင်းဢိူၺ်း မိူင်းသူၸဝ်ႈၼႆႉ မီးလုမ်းမီးၸၢႆး ဢမ်ႇၸႂ်ႈႁိုဝ်။ ဢေႃႈ မီးဢေႃႈ။ ပေႃးမီးၵေႃႈ ၼိူဝ်လုမ်းၶႃႈလႄႈ၊ ၽႂ်သုမ်းၵေႃႈ ၼိူဝ်လုမ်းၶႃႈလႄႈ၊ ၽႂ်မျၢတ်ႈၵေႃႈ ၼိူဝ်လုမ်း၊ ၽႂ်သုမ်းၵေႃႈ ၼိူဝ်သၢၼ်ၶႃႈလႄႈ။ ၵၢၼ်ဢၼ်ၼၼ်ႉတႄႉ ဢမ်ႇၸႂ်ႈဝႃႈ ၵၢၼ်ယွၼ်းႁိူဝ်းၵၼ်လၢႆလၢႆၶႃႈ ပီႈၼၢင်းဢိူၺ်း။ ယူႇၵွၼ်ႇ ယူႇၵွၼ်ႇ၊ ႁဝ်းၶႃႈ လိုဝ်ႈႁိူဝ်းလိုဝ်ႈၸႂ်ၵွၼ်ႇ ၵွႆးဢုပ်ႇၵၼ်ၼႃႇၵႂႃႇ။ လီၶႃႈယဝ်ႉ၊ ပေႃးၼၼ်ၵေႃႈ လီၶႃႈယဝ်ႉ။ သူၸဝ်ႈတွင်းဝႆႉၼႃႇ။ တွင်း တွင်း ၼႆ။ ၵမ်းၼႆႉ ယူႇမႃး ၵမ်းၼႆႉ ၵမ်းၼႆႉ ၶဝ်ၵျွၵ်ႉလဵၵ်းၵျွၵ်ႉႁွင်ႇၵႂႃႇၼေႃႈ၊ ၵူၼ်းမိူင်းၵႃႈလိၵ်ႈၵႃႈလိၼ်ၼႆႉ ၸဝ်ႈႁိူဝ်းမိူင်းၵႆၶဝ်ဢိူၺ်း လူင်းမႃးၼမ်ႉမိူင်းႁဝ်းၼႆႉတႄႉ ၵျၢဝ်ႉႁေး၊ ၵွႆးၵႃႈ ႁဝ်းလူဝ်ႇႁဵတ်းပွႆးပျေႃႇပွႆးမူၼ်ႈၵၼ် လူဝ်ႇပွႆး ပျႃႉပႄႉ ပျႃႉသိူဝ်ၵၼ် ပျႃႉမၢၵ်ႇၶိူဝ်ၵၼ်။ ဢေႃႈ ပျႃႉၶႃႈလႆႈႁိုဝ်ၶႃႈ။ ႁဝ်းႁဵတ်းသွင်ၶွင်ႉ ၶွင်ႉႁွင်ႇၶွင်ႉၸၢၼ်း ၵႆၵၼ်မွၵ်ႈ 20 ဝႃး ၶၢႆႉဢဝ် တူင်ႇမႃး ၶၢႆႉဢဝ်မဵဝ်းမႃး ယႃႇပေႁိုင်ၵိၼ်ၵၼ်၊ ပေႃးၵိၼ်ၵၼ် ႁိူဝ်းသၢင်ႇၽေႃးသူၸဝ်ႈ 2500 ႁဝ်းၶႃႈသိမ်းမူတ်းၶႃႈယဝ်ႉ။ ပေႃးမၼ်းၵိၼ်ၶႃႈလူး၊ ပေႃးမၼ်းၵိၼ် ႁဝ်းၶႃႈတေယေႃႇၵႄး 2500 ၶႃႈ။ မႃးၵႃႈ ၶဝ်ဢၼ်လႂ်ၼေႃႈ၊ ဝႃႈတေဢလွင်းၼႆႉ ပႂ်ႉတူၺ်းယွင် မႂ်းၼႆႉ ဢဝ်သိုဝ်ႈလႆႈ မၢၵ်ႇၶိူဝ်တင်းပေႉမႃး ပေႉၵိၼ်ႁဝ်းဢဝ် ဝႃႈလႃႈဢေႈၼႆၼေႃႈ။ ၵေႃႈလႆႈမီးဝႃႈ သူ ၵႂႃႇသုမ်းမၢၵ်ႇၶိူဝ်မိူင်းပိူၼ်ႈယဝ်ႉ သူ ၵႂႃႇသုမ်းတႄႉယဝ်ႉ ပေႉၵိၼ်ႁိူဝ်းယဝ်ႉယဝ်ႉ သူ ႁဝ်းဢမ်ႇၸၢင်ႈမိူဝ်း ၵမ်းသိုဝ်ႈၵိၼ် ပဵၼ်ယဝ်ႉ သိုဝ်ႈၵိၼ်ႁိူဝ်းယဝ်ႉ ယႃႇပေၵႂႃႇႁဵတ်းၼႃႇ ၸိူင်ႉၼၼ် တီႈႁဝ်းဢမ်ႇႁူႉတီႈပွင်ႇသူ ႁဵတ်းၼႃႇၼၢင်း ပိူၼ်ႈတႅတ်ႈႁဵတ်းၵႃႈႁိုဝ်မႃးၵေႃႈ ပိူၼ်ႈတႅတ်ႈၵေႃႈ ႁဝ်းၵျႃႉၵႂႃႇမႃးၵေႃႈၼႆ မႃးႁဵတ်းသွင်ၶွင်ႉတႄႉၼေႃႈ။ ၶွင်ႉတၢင်းႁွင်ႇၼႆႉ သႂ်ႇဢဝ်ၼႃႇ သိုဝ်ႈမၢၵ်ႇၶိူဝ်ပေႉ ၶၢႆႉၵႂႃႇလႄႈ ၼႆဝႃႈ ပီႈၼွင်ႉၸဝ်ႈႁိူဝ်းမိူင်းၵႆၶဝ် ၶၢႆႉဢဝ်ၵႂႃႇလႄႈ ဢဝ်ဝႆႉၶွင်ႉၸၢၼ်းၵမ်းမဵဝ်းမဵဝ်းလႄႈ ယႃႇပေႁိုင်ၵိၼ်ၵၼ် ပေႃးၵိၼ်ၵၼ်တႄႉ ႁိူဝ်းသၢင်ႇပေႃးသူၸဝ်ႈ 205 ၼၼ်ႉ ႁဝ်းၶႃႈသိမ်း ပေႃးဝႃႈမၼ်းၵိၼ်ၵၼ် ႁဝ်းၶႃႈတေယုၵ်ႉၵႄႇသူၸဝ်ႈ ပဵင်းပဵင်း တူၺ်းလီလီၼႃႇ။ ဢေႃႈ မၼ်းၸဝ်ႈၵေႃႈ ႁွပ်ႇဢဝ်ပေႉၵႂႃႇ မၢၵ်ႇၶိူဝ် ဢဝ်သိုဝ်ႈၼၼ်ႉ မၢၵ်ႇမဵဝ်းမၢၵ်ႇၶိူဝ်ၼၼ်ႉ မၼ်းၵိၼ်ၼူၼ်ႉၼေႃႈ။ ႁွပ်ႇဢဝ်ပေႉၵႂႃႇၼႃႇမႆႈ ဢဝ်ပွႆႇဢွၵ်ႇ ၵမ်းၼႆႉ ဢွင်ႇႁဝ်း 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 ၵမ်းဢွင်ႇႁဝ်း ၵမ်းဢွင်ႇၼႆၼေႃႈ။ သဵင်ၵွင်ႈပိူၼ်ႈႁႆႈမေႃႈ ပိုင်ႈပိုင်ႈ ပိုင်ႈပိုင်ႈဢွင်ႇ ပေႃးၵႂႃႇၶိုၼ်းမႃးထႅင်ႈၵမ်းၼႆႉ မႃး ပေႃးမႃးထႅင်ႈၵမ်း ဢဝ်သိုဝ်ႈၵႂႃႇဢွင်ႇ ပိူၼ်ႈၵေႃႈဢဝ်သိုဝ်ႈၵႂႃႇဝၢင်းဢိူဝ်ႈ ၵေႃႈႁွပ်ႇဢဝ်ပေႉၶိုၼ်းမႃးဢွင်ႇ ႁွပ်ႇဢဝ်ပေႉၶိုၼ်းမႃးဝၢင်းဝႆႉ ႁဝ်းၶိုၼ်းႁွပ်ႇဢဝ်မၢၵ်ႇၶိူဝ်ၵႂႃႇပၼ်သိုဝ်ႈဝႆႉ သမ်ႉၶိုၼ်းမႃးဢဝ်ပေႉၵႂႃႇ ဢီႈသင်ယူႇၸၢင်ႈၵိၼ်ယဝ်ႉ ၵမ်းၼႆႉ ဢလူဝ်း ၶဝ်တူပ်းတိၼ်တူပ်းမိုဝ်းၼႆႉ တႄႉတႄႉ ဢမ်ႇၸၢင်ႈဝႃႈမၼ်းဢဝ် ဢၼ်မႃးဢၼ်တၢၼ်းၼႆႉ ႁဵတ်းၼႆလူး ယူႇလႄႈ ႁဝ်းလႆႈပဵၼ်ႁိူဝ်းၵမ်းလဵဝ် 500 မေႃႈ ဢလူဝ်း ၵွႆၽီႁဝ်းၼႆႉ ယေႃႈၵႄႇ 205 ၼႆႉ ၶႂ်ႈၶႅၼ်းလူးၶဝ်ၼႆႉ 205 ၼႆႉ ၶဝ်သုမ်းႁဵင်ၵေႃႈၶဝ် တႃႇ 500 ၼႆႉ ၶဝ်ႁိူဝ်းဢၢႆႈၼၼ်ႉၼႃႇ ႁိူဝ်းဢၢႆႈလတ်းလႆႈၼႃႇၼေႃႈ ဢဝ်မႃးသၢင်ႈပၼ်မူတ်းဢႃႈ။ ယဝ်ႉ ၵမ်းၼႆႉ တီႈႁိုဝ်ဢေႈ ၼႆၼေႃႈ။ ၵမ်းၼႆႉ ဢမၢတ်ႈၽွင်းမိူင်းၶဝ်သမ်ႉဝႃႈ ယႂ်ႇၼၼ်ႉ တေဝႃႈ ႁဝ်းႁဵတ်းတုမ် ႁဝ်းႁဵတ်းဢုပ်ႉလူင် ႁဵတ်းဢုပ်ႉသွင်ဢုပ်ႉ ႁဝ်းၵႂႃႇတၵ်းၶဝ် ၼႆဝႃႈ။ ၶဝ်တၵ်း ပေႃးၶဝ်တၵ်းမၢၼ်ႈ ႁဝ်းၸင်ႇၵွႆႈယွၵ်ႇၵႄႇၶဝ်။ ပေႃးၶဝ်တၵ်းလႄႈမၢၼ်ႈဝႆႉ ႁဝ်းဢုပ်ႇၶွင်ၶဝ်။ မိူဝ်ႈလဵဝ်ၼႆႉ ၶဝ်မီးဢဝ်လူး ၶဝ်မီးဢဝ်လူး ႁိူဝ်း 5000 ၵၼ် ႁဝ်းလူဝ်ႇႁဵတ်းၼႆၼႆႉၼႃႇ ၵႂႃႇၽၼ်းမႆႉလူင်တူၼ်ႈၵၼ်ၼေႃႈ တႅပ်းႁဵတ်းသွင်ပုတ်ႉ ထၢၵ်ႇႁဵတ်းသီႇၸိၵ်ႇ လိုဝ်ႈၶႅပ်ႈၶႅပ်ႈ ၶျေႃးလီလီ တႃၼမ်ႉသီ တႃၼမ်ႉယႃႈ ၵမ်းၼႆႉ ယေႃး တႃၼႆႉတႄႉ မႃးၽႃႇဢွၵ်ႇႁဵတ်းၼႆႁေ မႃးသိဝ်ႇႁဵတ်း 10 လွၵ်း ၼေႃႈ ႁဵတ်း 10 လွၵ်း 11 လွၵ်း ႁိုဝ် 10 လွၵ်းၼေႃႈ မႃးႁဵတ်းလွၵ်းပဵၼ်လွၵ်းၼႂ်းၼၼ်ႉ ပဵၼ်လွၵ်းႁေ လွၵ်းသႂ်ႇၶီႈၵႆႇ လွၵ်းသႂ်ႇၶီႈမူ လွၵ်းသႂ်ႇၶီႈဝူဝ်း လွၵ်းသႂ်ႇၶီႈၵႂၢႆး လွၵ်းသႂ်ႇၶီႈၸၢင်ႉ လွၵ်းသႂ်ႇၶီႈမႃႉ သမ်ႉမႃးႁဵတ်းထႅင်ႈ လွၵ်းသႂ်ႇၶီႈၸိုၼ်း လွၵ်းသႂ်ႇၶီႈငိုၼ်း လွၵ်းသႂ်ႇၶီႈၶမ်း လွၵ်းသႂ်ႇသႅင် လွၵ်းသႂ်ႇၶီႈၽိုင်ႈ ႁူမ်ႇဝႆႉလီလီဢႃႈ ႁဵတ်းငၢႆႈ တႃၶႅမ်ႉၶႅမ်ႉ ႁၢပ်ႇလူင်းၵႂႃႇယဝ်ႉ။ ဢေႃႈ ပီႈၼွင်ႉမိူင်းၵႆၶႃႈ ၼႂ်းဢုပ်ႉတႄႉ မီးသင်ၶႃႈ တၵ်ႉလႆႈလီၶႃႈလူး။ ပေႃးသူၸဝ်ႈႁူႉဝႃႈၼႆတႄႉ ႁဝ်းၶႃႈတေယွၵ်ႇ 5000 ၵၼ်း။ ပေႃးသူၸဝ်ႈႁူႉ တေႁုပ်ႈ 5000 ၵၼ်းၶႃႈ။ တၵ်ႉလႆႈၶႃႈလူး ၼႂ်းဢုပ်ႉတႄႉ မီးသင်ၶႃႈ။ မၼ်းတမ်းမႆႈဢွင်ႇ မၼ်းတမ်းမႆႈ တႃဢၼ်တႄႉ မီးသင် တႃဢၼ်တႄႉ ၶဝ်တိုၼ်းၽၢင် ၶဝ်တိုၼ်းႁဵတ်းဢၼ်ၼၼ်ႉ ပဵၼ်ပႆပုတ်ႉလၢႆလၢႆၵွႆး ၶဝ်ႁဵတ်းၶႅမ်ႉၼႃႇ ၼွၵ်ႈၼၼ်ႉ ႁဵတ်းၸိူင်ႉပုင်ႇတိူၵ်ႈၶဝ် သႂ်ႇသေႃးသႂ်ႇသင်ၶဝ် သႂ်ႇဝႆႉၶဝ် ၵွႆးၵႃႈၼၼ်ႉတႄႉ မီးသင်ၽၢင် ပဵၼ်မႆႉလၢႆလၢႆ တင်းလႅမ်ဢႃႈ။ ၵမ်းၼႆႉယူႇ မႃးတၵ်ႉ ဝႆႉၼၼ်ႉၶႃႈလႄႈ ဝႆႉၼၼ်ႉၶႃႈလႄႈ ၼႆၼေႃႈ။ မိူဝ်ႈၽုၵ်ႈၵွႆႈလၢတ်ႈၶႃႈ မိူဝ်ႈၼႆႉ ၶႂ်ႈၶႃႈမႃး ႁဵတ်းၼႆဝႃႈ ၶႂ်ႈၵၢင်ၸႂ်ၵႂႃႇ ၵမ်းယူႇ ၶႃႈမႃးၵႃႈ မၼ်းၵေႃႈ ဢေႃႈ ၼႆဝႃႈ ၸၢတ်ႈၵွၼ်ႇဢွၼ်ၽဝ်ႇ ၸၢတ်ႈၵဝ်ႇမိူဝ်ႈၼၼ်ႉၼၼ်ႉ ဢၼ်ၵဝ်လႆႈသတ်ႉထႃႇ ၸႃႇၵ ဝူၺ်ႇဝၵ်ႈၽေးၸွၼ်း မဵဝ်းသင်သေဢမ်ႇဝႃႈ ဢၼ်ၵဝ်လႆႈလူႇလႆႈတၢၼ်းၵႂႃႇၼၼ်ႉ ဢၼ်မႃးႁပ်ႉဢဝ်တႃႇၼၵဝ်ၼၼ်ႉ ၶမ်ႈၼႆႉ မႃးပၼ်ၽၼ်ႁေၵမ်း မႃးပၼ်ဢတိၵ်ႈၼမိၵ်ႈႁေၵမ်း ၸွမ်းၼင်ႇတိုၵ်ႉလူင်သွင်လုၵ်ႈၼၼ်ႉ မၼ်းပဵၼ်မီးယူႇသင်ၼႂ်းမၼ်းဢဝ်ၼၼ်ႉၼၼ်ႉ ၵဝ်ၵေႃႈဢမ်ႇလႆႈႁူႉ ၵဝ်ၵေႃႈဢမ်ႇလႆႈႁၼ် ဢဝ်ၽၼ်ၵဝ်ဝႃႈၵေႃႈယဝ်ႉ ၼႆဝႃႈ။ ပိူၼ်ႈလိုၵ်ႉမႃးၵမ်းၼႆႉ မၼ်းၸဝ်ႈၼွၼ်းပႆႇလပ်း သမ်ႉမီးၼူသွင်တူဝ်မႃးဝႃႈ ၼူ ႁေး ၼူမႃးဝႃႈ ပေႃးၼူမႃးၵမ်းၼႆႉ မႃးဢုပ်ႇၵၼ်ၼႂ်းႁူဝ်ၼွၼ်းမၼ်းဝႃႈ မီးဝႃႈ သူဝႃႈသူ ၼႆဝႃႈ ႁိုဝ် ၼႆဝႃႈ ဢၼ်ပိူၼ်ႈမႃးတၵ်ႉၸဝ်ႈႁိူဝ်းၼႆႉ တွင်းသူႁူႉလွင်ႈႁႃႉ ၼႆ ႁူႉဢိူဝ်ႈ ႁူႉဢိူဝ်ႈ ၼႆ ႁူႉၼႆ ပဵၼ်ႁိုဝ်လႃႇသူ လုင်းဢမၢတ်ႈၶဝ်ႁဵတ်းဢိူဝ်ႈၼၼ်ႉ လုင်းဢမၢတ်ႈၶဝ်ႁဵတ်းဢိူဝ်ႈ ၶဝ်ႁဵတ်းဢိူဝ်ႈ ၵွႆးလင် တွင်းသူႁူႉႁိုဝ် ဢီႈသင်ၼႆ ဢမ်ႇႁူႉၼႃႇ ၼၢႆးၼူ သူမီးႁူဝ်ပိူၼ်ႈလၢတ်ႈ ၼႆဝႃႈ ၸႂ်ႈတႄႉၸႂ်ႈ ႁဵတ်းၶိုၼ်ႈႁိုဝ်လႃႇ ၼႂ်းဢုပ်ႉဢၼ်ႁၢမ်ႈမီးဢယွင်ႇလႅင်လႅင်ၼၼ်ႉ ၼႂ်းမၼ်းၼၼ်ႉ ပိူၼ်ႈသႂ်ႇၶီႈ ၶီႈသင်ၵွႆးလႃႇ ၶီႈဝူဝ်း ၶီႈၵႂၢႆး ၶီႈမူ ၶီႈမႃႉ ၶီႈၸၢင်ႉ ၶီႈၸိုၼ်း ၶီႈငိုၼ်း ၶီႈၶမ်း သႂ်ႇသႅင် ပႃးထႅင်ႈၶီႈၽိုင်ႈ။ တႃႇပုတ်းတႃႇတိူၵ်ႈလူး တႃႇတိူၵ်ႈဢမ်ႇမီးသင် တိူၵ်ႈပိူၼ်ႈၽႃႇၵေႃႈဢမ်ႇၸႂ်ႈ ပိူၼ်ႈႁႅင်းဢဵတ်း ပဵၼ်ပုၼ်ႈမႂ်ႇလၢႆလၢႆ ၼၼ်ႉ။ ဢေႃႈ ၵႃႈၼႆႉၼေႃႈ ၵႃႈၼႆႉဢႃႈ ၼူသွင်တူဝ်ၵေႃႈ ၵၢၼ်ႉၵႂႃႇ ၶေႉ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 ဝႃႈ။ ဢေႃႈ မိူဝ်ႈၽုၵ်ႈႁဝ်းမႃး မႃးၼႆႉ ၵွပ်ႈပိူဝ်ႈၸၢတ်ႈၵွၼ်ႇၵဝ်လႆႈၸၢၵ်ႇ သတ်ႉထႃႇၸႃႇၵ ဝႃႈမူတ်းလႅင်မႅင်းမူၵ်ႈ မဵဝ်းလႂ်ႁဵမ်ႇဝႃႈ ဢၼ်မႃးၵိၼ်တႃႇၼၵဝ် လႆႈမႃးၸွႆႈၵဝ်ယဝ်ႉ ၵမ်းၼႆႉၼႆႉ မိူင်းလႅင်းမႃးယဝ်ႉၼႃႇ ဢေႃႈ မိူင်းလႅင်းမႃး ပိူၼ်ႈၵေႃႈမႃးၵမ်းလဵဝ် တၵ်းလႄႈ ဝၼ်းၼႆႉဝၼ်းတႄႉမၼ်းဢိူၺ်း တၵ်းလႄႈ မိူဝ်ႈၼႆႉဝၼ်းတႄႉမၼ်းဢိူၺ်း ဢဝ်မိူဝ်ႈၼႆႉဢဝ်။ ဢေႃႈ ဢမ်ႇပဵင်းၶႃႈ ဢမ်ႇပဵင်းၶႃႈ ဢမ်ႇပဵင်းၶႃႈ။ မၼ်းၸဝ်ႈၵေႃႈမႃးတူၺ်းၼႆႉ တိုၵ်ႉၼၼ်ႉဢယွင်ႇ သီလႅင်လႅင်ဝႆႉ တိုၵ်ႉၼၼ်ႉဢယွင်ႇသီၶွင်ႇၶွင်ႇ ဢၼ်ၵွႆးဢမ်ႇလႅင်။ မၼ်းၵေႃႈဝႃႈ သူၸဝ်ႈတၵ်ႉပိူၼ်ႈၼႆႉ သူၸဝ်ႈပိင်ႇၺႃႇမိူင်းၵလိင်ႇၵရဵတ်ႈၼႆႉ ဢမ်ႇထူဝ်းဢၼ်ၶႃႈလူး လၢႆလီႁဵတ်းႁိုဝ်ၶႃႈလူး ႁိုဝ်လႄႈ လၢႆလီႁဵတ်းဢႃႈ ၸဝ်ႈလၢၼ် လၢႆလီႁဵတ်း ႁိူဝ်းသၢင်ႇၽေႃးႁႃႁဵင်ၼႆႉ သူယူႇတႄႉႁႃႉ ယူႇတႄႉ ပေႃးသူႁူႉ ပေႃးႁဝ်းဝႃႈၼၼ်ၵေႃႈ ၸႂ်ႈၵႂႃႇ ပေႃးဝႃႈႁဝ်းၶႃႈႁူႉလႆႈသုမ်းမႃးၼေႃႈ သုမ်းတႄႉ ပဵင်းၶႃႈ တိုၵ်ႉဢၼ်ႁူၺ်ႇၼႆႉၼႆႉ သူၸဝ်ႈသႂ်ႇၶီႈဝႆႉလႄႈ ၶီႈသင် ၶီႈၵႆႇ ၶီႈမူ ၶီႈဝူဝ်း ၶီႈၵႂၢႆး ၶီႈၸၢင်ႉ ၶီႈမႃႉ သမ်ႉထႅင်ႈ ၶီႈၸိုၼ်း ၶီႈငိုၼ်း ၶီႈၶမ်း ၶီႈလဵၵ်း ပၢႆထႅင်ႈ သႅင် ပႃးတင်းၶီႈၽိုင်ႈ ၽႃႇတူၺ်း ၽႃႇတူၺ်း ဢဝ်ၶဝ်ယဵၼ်မူတ်းဢဝ်ၼေႃႈ။ ဢမ်ႇၸႂ်ႈယဝ်ႉၼႃႇ တိုၵ်ႉလူင်တိုၵ်ႉလၢင် ႁဝ်းလႆႈသႂ်ႇၶီႈ ဢမ်ႇၸႂ်ႈယဝ်ႉ ၸႂ်ႈဢမ်ႇၸႂ်ႈယဝ်ႉ။ ပေႃးဝႃႈၽႃႇတူၺ်းၼႆ ဢမ်ႇၸႂ်ႈၶီႈ ပေႃးလႆႈႁဝ်းၶၢမ်ႇသုမ်း ပေႃးၸႂ်ႈၶီႈ သူတေလႆႈယူႇႁဝ်းလုမ်းလုမ်း။ ၵိုတ်းထႅင်ႈ ထႅင်ႈႁူၺ်ႇၵွၼ်ႇၼႆႉ ႁူၺ်ႇၼၼ်ႉ ပႆႇဝႃႈလႃႈ ဢဝ်ႁူၺ်ႇၼႆႉႁေၵွၼ်ႇ ဢဝ်ႁူၺ်ႇၼႆႉႁေၵွၼ်ႇ။ ဢဝ်ပေႃးႁူၺ်ႇၼႆႉၵွႆးၵေႃႈ 2500 ဢၼ်ၼႃႇ ႁဝ်းတေယူႇသူ ပေႃးဝႃႈႁဝ်းသုမ်းၵေႃႈ ပဵၼ်ၼင်ႇ ပေႃးပႃးႁူၺ်ႇၼၼ်ႉ 5000 ပႅင်ႇ ၵမ်းၵွႆးလႃႈ လႆႈၼၼ်ႉတႄႉ ပေႃးမၼ်းဢဝ်မႃးၵူၺ်ႉတူၺ်း ဢဝ်ၵူၺ်ႉၶိုၼ်ႈ ၵူၺ်ႉၶိုၼ်ႈ ဢဝ်လႆႈဢဝ်ၼေႃႈ လိၵ်ႉၵေႃႈလႆႈဢွၵ်ႇမႃး ၼႆၼႃႇ ၼႆၼႃႇ ဢမ်ႇၸႂ်ႈၶီႈဢဝ်ၼႆ ဢမ်ႇၸႂ်ႈၶီႈဢဝ်ၼႆ။ ႁဝ်းၶၢမ်ႇသုမ်း 2500 လႆႈ ႁူၺ်ႇၼႆႉ သုမ်းသူဢႃႈ ၵွႆးၵႃႈၼၼ်ႉ လူး ဢၢပ်ႈမီးႁၢင်ႈလႃႇ ၼၼ်ႉၼၼ်ႉ ၼၼ်ႉ မီးႁၢင်ႈၼၼ်ႉ မႆႉလူၼ်ႉဝႆႉ ၼွင်ၵေႃႈမႆႉ ၼၢင်းၵေႃႈမႆႉ ၵေႃႈ လူၼ်ႉလၢႆၵေႃႈ မႆႉလူၼ်ႉ ဢမ်ႇၸႂ်ႈယဝ်ႉလႃႈ ယႃႇပေႁဵတ်း မႆႉလူၼ်ႉမႃးပၼ်သူ ဢမ်ႇၸႂ်ႈယဝ်ႉ ၽၢတ်ႇဝႆႉ မၼ်းမီးႁၢင်ႈၼႃႇ မၼ်းၽၢတ်ႇဢၢႆ ဢဝ်လၵ်းတႃမၢတ်ႇလူင်းမႃး ဢၢႆၵေႃႈႁႅင်းၼႃႇမႃးႁေး တႃမၢတ်ႇလူင်းႁႅင်းႁႅင်းႁေး ပေႃးပေႁမ်ႈ ဢိတ်း ပေႃးလႆႈမႃးပဵၼ်ၽၢၵ်ႇဝၢၵ်ႇယဝ်ႉၼႃႇ ၼႆႉၼႃႇ ၸႂ်ႈမႆႉလူၼ်ႉႁိုဝ်ၼႆ မႆႉလူၼ်ႉလၢႆႁိုဝ်ၼႆ သပ်းပၼ်ႁူဝ်သူလႆႈလႆႈ ဢလူဝ်း သုမ်းထႅင်ႈ 5000 မၢင်မႃးႁေး ဢလူဝ်း ၵမ်းၼႆႉ ၵမ်းဝႃႈ တွင်ႇၽၢၵ်ႇၵႃးမႃး သွင်ၽၢၵ်ႇၵႃးမႃး ပေႃႈသူ မိူဝ်ႈလဵဝ် ႁိူဝ်းသၢင်ႇပေႃႈသူ မီးပဵၼ်မိုၼ်ႇ မီးပဵၼ်မိုၼ်ႇမိုၼ်ႇပၢႆ ၵမ်းၼႆႉ ၵဝ်တေဢဝ်မူတ်းယဝ်ႉ။ ၸၢင်ႈပဵၼ်ၼင်ႇပီႈၼၢင်း သင်ၸိူဝ်ႉဝႃႈ မၼ်းသင်ႇမႃးတႄႉ လၢတ်ႈမႃးတႄႉၼႆၵေႃႈ ႁဝ်းတေမွၵ်ႇပီႈၼၢင်းႁဝ်း ပေႃးပီႈၼၢင်းႁဝ်းပျေႃႇၵေႃႈ တေပၼ်ဢူဝ်ႈ ပေႃးပီႈၼၢင်းႁဝ်းပျေႃႇၵေႃႈ ႁဝ်းၶႃႈဢမ်ႇတၵ်ႉသဵင်ယဝ်ႉ တိူဝ်းမႄႈမၼ်းဝႆႉၵႃႈၼၼ်ႉလႃႈ။ လုၵ်ႈၵဝ်ၼႆႉ လူဝ်ႇၵိူတ်ႇလူင် တွင်ႈၶႄႉၵိူတ်ႇလၢႆႁိုဝ် လႆႈငိုၼ်းလႆႈၶမ်း တေႁိုဝ်ၵိူတ်ႇ ၸႂ်ႁိုဝ်ၵိူတ်ႇၼႃႇ လုၵ်ႈၶိုၼ်းလုမ်းလႄႈ ပေႃးၼၼ်ၵေႃႈ ၶိုၼ်းၼႃႇ ၼၢႆးၵေႃႈ ဢၼ်လႂ်လူးၼေႃႈ မၼ်းဢဝ်ပႂ်ႉၵႅင်ႇငႅင်ႇ ပႂ်ႉလၢတ်ႈဢဝ် ၶဝ်ၵေႃႈၶိုၼ်ႈမိူဝ်းၼိူဝ်လုမ်းတႄႉ ၼႆဝႃႈ ႁိုဝ် မိူဝ်ႈလဵဝ်ၼႆႉ မႂ်းၼၢင်းၵႂႃႇလၢတ်ႈၸိူင်ႉႁိုဝ်ၼႆၶဝ် ဢေႃႈ ၶဝ်ၼႆႉမၢၼ်ႈႁိုဝ်ၼႃႇ ဢေႃႈ ပေႃႈၶဝ်မႃးၼွၼ်းလူၺ်ႈၶႃႈၼႆႉ ၵႂႃႇ ၶဝ်မႃးၼႆႉ ၶႃႈဢမ်ႇသင်ႇႁႂ်ႈမႃး ပေႃးဢမ်ႇသင်ႇႁႂ်ႈမႃး ၶႃႈတေဢဝ်ႁိူဝ်းၼႆႉၼႃႇ။ မိူဝ်ႈလဵဝ်ၼႆႉတႄႉ ၵဝ်ၶႃႈဢမ်ႇပၼ်မိူဝ်းယဝ်ႉ ၸႂ်ႈႁိုဝ်။ ပေႃးဝႃႈၶဝ်သင်ႇမႃးၼႆၵေႃႈ ၶဝ်လၢတ်ႈဝႆႉၶႃႈလႄႈ ပေႃးၶဝ်သင်ႇမႃးၼႆၵေႃႈသင်ႇ ပေႃးဢမ်ႇသင်ႇ ၵဝ်တေဢဝ်ႁိူဝ်း ပေႃးဢမ်ႇလူင်းႁူးလၢင်းၼႆ ၵဝ်ၶႃႈဢဝ်ဢႃႈ။ ဝႃႈႁိုဝ်လႃႇ ၸဝ်ႈႁိူဝ်းၶဝ် တွင်ႈပေႃႈသူသင်ႇမႃး ၵူၼ်းမိူင်းႁဝ်းၼႆႉ မၢၼ်ႈလုၵ်ႈသူဝႃႈ မၢၼ်ႈလုၵ်ႈမိူင်း လမ်ႇမႃႇဝတီႇဝႃႈ ဢီႇၼႆႉ မၢၼ်ႈဢဝ်တႄႉ ပေႃႈသူမႃးလႄႈ ပႆႇၸၢင်ႈၵိူတ်ႇဝႃႈ တွင်ႈသင်ႇမႃးႁိုဝ်။ ဢေႃႈ သင်ႇမႃးၶႃႈၸဝ်ႈ သင်ႇမႃး။ ၵွႆးၵႃႈ မိူဝ်ႈလဵဝ်ၼႆႉ ပီႈၼၢင်းဢိူၺ်း ဢၼ်ပေႃႈႁဝ်းသင်ႇမႃးတႄႉ ဢမ်ႇပဵၼ် ႁဝ်းတေလၢတ်ႈၼႄပီႈၼၢင်းႁဝ်း ပေႃႈႁဝ်းသင်ႇမႃးဝႃႈႁိုဝ်ၼႆ ပေႃးဝႃႈမီးမႄႈမၢၼ်ႈၵေႃႉၼိုင်ႈမႃး လႄႈဝႃႈ ၵဝ်ၼွၼ်းလူၺ်ႈၼၼ်ႉလႄႈ မၼ်းမႃးလၢတ်ႈပေႃးၼႆတႄႉ မၼ်းတိုၵ်ႉလွၼ်ႉ မၼ်းမီးၼႂ်းပုမ်ၼၼ်ႉ သူယိပ်းဢွၵ်ႇႁေၼႃႇ။ ပေႃးၼႃႈမိူၼ်ၵဝ် သူယွၵ်ႇၵႄႈၼႃႇ။ ပေႃးၼႃႈမၼ်းမိူၼ်ၵဝ် ပေႃးၼႆတႄႉ သူဢဝ်မႃးၽႅဝ်မိူင်းႁဝ်းၼႆႉ မႄႈယိင်းၵေႃႉၼၼ်ႉ ၵဝ်လႆႈသွၼ်ၵႄႈဝႃႈၼႆဢႃႈ ပီႈၼၢင်း။ မႃး ႁဝ်းယိပ်းဢဝ်ဢွၵ်ႇၼႂ်းပုမ်ပီႈၼၢင်းႁဝ်း။ ဢလူဝ်း မၼ်းၸႂ်ႈမဵဝ်းပိူၼ်ႈ မၼ်းႁိုဝ်ယိပ်းလႆႈလႃႇလႃႇ ဢဝ်မၼ်းႁိုဝ်ယိပ်းလႆႈလႃႇ ပီႈသၢင်ႇ ဢမ်ႇယိပ်းလႆႈ ဢမ်ႇလႆႈ။ သူတီႈပေႃႈသင်ႇမႃး ႁဝ်းယိပ်းဢွၵ်ႇလူး ပေႃးၼႃႈမိူၼ်ပေႃႈႁဝ်းၼႆႉ ဢမ်ႇလႆႈ ယိပ်းဢွၵ်ႇလႄႈ တွင်းပၢၼ်ႇယဝ်ႉ တွင်းပၢၼ်ႇယဝ်ႉ တွင်းပၢၼ်ႇၵူၺ်း ယိပ်းဢွၵ်ႇလႄႈ တွင်းပၢၼ်ႇၶႃႈ မၼ်းၸႂ်ႈၶႃႈ ၶႃႈႁႃမႃးလႆႈ ႁဝ်းလိူၼ်ၵူၺ်းၶႃႈ မၼ်းၸႂ်ႈပေႃႈသူၶႃႈ ဢမ်ႇၸႂ်ႈၵေႃႈယူႇတႄႉ လူဝ်ႇဝႃႈမေႃႈ 10,000 ဢႃးလူဝ်း။ ၵမ်းၼႆႉၼေႃႈ ၽႂ်ၵေႃႈႁႃၵဵပ်းၶွၵ်း ၵဵပ်းၸွၵ်း ၵဵပ်းၵႅၵ်ႉ ႁႂ်ႈယေႃႇ ယေႃႇ ယေႃႇ ယေႃႇပၼ်မႃးၼေႃႈ။ မၢင်မႃးၵမ်းၼႆႉ ဢလူဝ်း ဢမ်ႇပေႉလႆႈယဝ်ႉ ၸဝ်ႈဢိူၺ်း ဢမ်ႇပေႉလႆႈယဝ်ႉ။ ၶိုၼ်းသမ်ႉ ၽွင်းမိူဝ်ႈၼိုင်ႈၼႆႉ ႁဝ်းၶႃႈၶႂ်ႈတိုၵ်းၸႂ်ၼႃႇ မၼ်းၸဝ်ႈၵေႃႈလႄႈၶႃႈ။ တေဝႃႈ ယေႃႇၶႃႈယေႃႇၵူၼ်းၼႆၵေႃႈ သူၸဝ်ႈဢမ်ႇဢဝ်ၶႃႈၵူၼ်း။ ဢဝ်မႃးယေႃႇႁဝ်းလႄႈ ၵႂ်ႇၶႃႈ ပေႃးပဵၼ်ၵူၼ်း မႃး 3000 ဢႃႈ။ ဢလူဝ်း မႅၼ်ႈဢဝ်ၼႆႉ မႅၼ်ႈဢဝ် တင်းၵူၼ်းၸိူဝ်းၼၼ်ႉ မီး 3000၊ မီး 3000 ၼၼ်ႉ ၵႂႃႇဢဝ်မႃးဝႆႉယေႃႇၶဝ်ႁေ။ ပိူၼ်ႈဝႃႈ သူၼႆႉတႄႉ ပေႃးထုၵ်ႇလႆႈမိူဝ်းၵေႃႈ မိူဝ်းၵမ်းၼႆႉၵေႃႈယဝ်ႉ မိူဝ်းၸွမ်းပီႈၼွင်ႉၸဝ်ႈႁိူဝ်းဢႃႈ။ ၸႂ်ႈ သူၼႆႉ ပဵၼ်တူၵ်းၵူၼ်းယေႃႇ ပဵၼ်တူၵ်းၶီႈၶႃႈပိူၼ်ႈၼႃႇဝႃႈ။ သင်ၸိူဝ်ႉဝႃႈ ဢမ်ႇလႆႈယေႃႇၸွမ်းႁိူဝ်းၵေႃႈ သူၸဝ်ႈၼႆႉ တေလႆႈႁဵတ်းၵူၼ်းပၼ်ႇယိူဝ်ႈမႃႉ ၶႃႈယိူဝ်ႈဝူဝ်း မိူဝ်းႁဝ်းၶႃႈၼႆႉၵွႆးၶႃႈယဝ်ႉ။ ၸႃႉပဵင်းၶႃႈ ဢဝ်ယေႃႇၵၢင်လႂ်ၵေႃႈ ယေႃႇၶႃႈလႄႈ ၶႃႈၵေႃႈ ဢမ်ႇၸၢႆးႁိုဝ်ၼႆလႄႈ ဢဝ်မႃးယေႃႇပၼ်ၼေႃႈ။ ဢေႃႈ ၵူၼ်း 3000 ၼႆႉ ဢဝ်မိူဝ်းၶႃႈလႄႈ မိူဝ်ႈလဵဝ်ၼႆႉ ႁၢႆၵေႃႉၶႃႈဢေႃႈ ၼႆဝႃႈ။ ၵႂၢင်လႄႈ ဢမ်ႇႁူႉၼႆ မၼ်းၼေႃႈ မႃးသႄႉတူၺ်းၵေႃႈ ၵူၼ်းဢၼ်ႁၢႆၵေႃႈ ယေႃႇၵႄးႁိူဝ်းၼႃႇ ၸႂ်ႈႁိုဝ်။ ဢူႈမႄႈမီးဢိူဝ်ႈ ပီႈၼွင်ႉမီးဢိူဝ်ႈ သူဢဝ်ႁၢႆဢဝ်လူး မိူဝ်ႈလဵဝ်ၼႆႉ သူဢဝ်ပႅတ်ႈလႂ် ဢမ်ႇႁူႉၶႃႈ ဢမ်ႇႁူႉၶႃႈ ဢမ်ႇႁူႉယေႃႇလႄႈ ႁိူဝ်း 80 ၵၼ် ႁိူဝ်းတင်းတဵမ်တဵမ်လႄႈ ငိုၼ်းတဵမ်ငိုၼ်းတဵမ်ၶမ်း ၶဝ်ၵေႃႈဢမ်ႇၸႂ်ႈ ဢႃႇ ယေႃႇလႃႈ မႃးလႆႈသုၵ်ႉသၵ်ႉဢၼ်ၼႆႉလႄႈ ၶဝ်ၵေႃႈယေႃႇႁိူဝ်းမႃး 80 ၵၼ်ဝႃႈၼေႃႈ။ ဢၢႆႈလၵ်ႉမိူင်း ဢၢႆႈလၵ်ႉမိူင်း ၶွင်မၼ်းႁၢႆ မၼ်းၸဝ်ႈလႄႈမႃးလူး ၶဝ်ၵေႃႈလႆႈယေႃႇ 80 ၵၼ်။ လူဝ်ႇလႆႈမိူဝ်းမိုၼ်ႇပၢႆ 80 လီလီ ၵမ်းၼႆႉႁေ ပေႇၸႂ်ပေႇၶေႃးၼႃႇ ဢၢႆႈၵေႃႈ ၵမ်းၵမ်းတူၺ်း ဢလူဝ်း ဢၼ်ၼႆႉဝႃႈ မႄႈၸဝ်ႈႁိူၼ်းၼႆႉ ပေႉမိူၼ်ၼွင်ႉၵဝ် ႁၢင်ႈလီၵႅမ်ႈမႂ်း ႁၢင်ႈလီၵႅမ်ႈမႂ်း။ ၸဝ်ႈႁိူၼ်းမိူင်းလႃႇမႃးဝတ်ႉတီႈသမ်ႉ ဢၼ်ၼႆႉၵေႃႈ ပေႃးဢမ်ႇႁူႉၸၵ်းဢေႃႈၵေႃႈ ၵေႃႉၼႆႉပဵၼ်ၽႂ် ၵေႃႉၼႆႉပဵၼ်ၽႂ် ဢမ်ႇႁူႉၸၵ်း ဢမ်ႇႁူႉ ဢမ်ႇႁတ်းထၢမ်လူးၼေႃႈ။ ယူႇယူႇၵႆၵႆၵေႃႈလႆႈၼႃႇ။ ဢလူဝ်း ၶႅမ်ႉၵႅမ်ႈမႂ်းၼႆဝႃႈ မၼ်းပဵၼ်မိူၼ်ၼွင်ႉၵဝ် ဢမ်ႇၽိတ်းဢမ်ႇပိူင်ႈ ႁၢင်ႈလီၵႅမ်ႈ ၶွႆမႂ်း ၵေႃႈ ဢူႈၵေႃႈ မႄႈၵေႃႈ ၼၢင်းသွႆးယဵၼ်လူးၼၼ်ႉ ၶဝ်ၵႂႃႇမႃးဝႆႉ မႃးဝႆႉ ဢမ်ႇႁူႉဝႃႈၼႆလႄႈ ၵေႃႈလႆႈ ဢၢႆႈၵျွင်းဢီႇ ပေႃးမိူဝ်းလူး မိူဝ်းႁႃႁိူၼ်းဢူႈႁိူၼ်းမႄႈလႄႈ ပေႃးဝႃႈၶဝ်ဢွၵ်ႇ ဝႃႈ ဢၢႆႈသီလၵတ်ႉတၶဝ် ၼၢင်းသႅင်ၼေႃႇၸွႆႉၶဝ် ဢွၵ်ႇၵႂႃႇၵႃႉႁိူၼ်းလႄႈၵေႃႈ မၼ်းၵေႃႈမိူဝ်းႁိူၼ်းဢူႈမႄႈႁဝ်း ၵမ်းၼႆႉ မၼ်းယဝ်ႉ ၵမ်းၼႆႉ ဢၼ်ပဵၼ် ဢလွင်းမၢင်ၶဝ် ၸိူဝ်းသူၵူၼ်းၼၼ်ႉ မႃးဢွၼ်တၢင်းႁဝ်းၼႆႉ ႁႂ်ႈ ၶိုၼ်းသၢင်ႈၽေႃးသူၼၼ်ႉ 1500 ႁိုဝ် ဢဝ်ၶိုၼ်းမိူဝ်းလႄႈ ၶေႃႈမိူဝ်းဢွၼ်တၢင်းႁဝ်းလႄႈသူ ယၢႆး ဢီးလူၸႂ်သူ ပေႃးဢမ်ႇပၼ်မိူဝ်းၵေႃႈ ယူႇသမ်ႉၸၢင်ႈမိူဝ်း သင်ၸိူဝ်ႉႁဝ်းဢမ်ႇလႆႈ ပေႃးၼႆ သူၵေႃႈဢမ်ႇလႆႈမိူဝ်းပဵၼ်ၶႃႈပိူၼ်ႈၼႃႇၼႆၼေႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ဝႃႈၸူမ်းၸူမ်းသိူဝ်းသိူဝ်းၶႃႈယဝ်ႉ။ ပေႃးဢမ်ႇမီးသူၸဝ်ႈၵေႃႈ ႁဝ်းၶႃႈဢမ်ႇလႆႈမိူဝ်းတႄႉၶႃႈ ဢၼ်ၼႆႉၶဝ်ၵေႃႈ ႁတ်းထၢမ်ၼမ်ၼႃႇ။ ၶိုၼ်းသၢင်ႈၽေႃးၶဝ် 1500 ၵၼ်ၶတ်းၸႂ်ၵျူဝ်းၵျႃႉ ဢဝ်မိူဝ်းၵမ်းၼႆႉ ပၵ်းၶိတ်းပၵ်းၶၢင် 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 ဢဝ်မိူဝ်းဢွင်ႇ ၼႅတ်ႈမိူဝ်းဝႆးၵႅင်ႈၶဝ် ဢလွင်းၶဝ်တႄႉ ဢဝ်ႁိူဝ်းပဵၼ်မိုၼ်ႇလူးၼေႃႈ ႁေႃႈၶိုၼ်ႈမႃးလွႆး လွႆးၼမ်ႉပေႃးၶႂ်ႈယၢင်ႈဢဝ်ၼႃႇ လူႇ ၼမ်ႉယိုင်ႈၼၼ်ႉၼႃႇ ႁိူဝ်းၼႆႉတႄႉ ဢမ်ႇၸၢင်ႈဝႃႈ ပလၢႆႇႁိူဝ်းၼႆႉ ၼမ်ႉဢေႃႈ လူဝ်ႇႁိူဝ်းၶႂ်ႈလၵ်ႉသၢႆးလူင်းပႆၽူတ်ႉ ၶူတ်ႉဢဝ်ၵေႃႈမႆႈ လူဝ်ႇၶဵဝ်ၼႃႇ ဢမ်ႇၸၢင်ႈဝႃႈၼႃႇ ဢလူဝ်း ၼႆၼေႃႈ မႃးၼႆႉ မႃးၽႅဝ်ၵႂႃႇသိုဝ်ႈၽင်ႇၼမ်ႉ ဢၼ်ၵႂႃႇႁပ်ႉၼၼ်ႉ မီးပေႃႈမီးမႄႈၶဝ်ၵူၺ်းၼႃႇ မႃးၵႂႃႇႁပ်ႉဝႃႈ လုၵ်ႈၸၢႆးမႃးဝႃႈၼႆ လႅၼ်ႈၵႂႃႇႁပ်ႉဝႃႈ ၼႆႉ လုၵ်ႈၸၢႆး ႁိူဝ်းမႂ်းၵႂႃႇၵႃႉမျၢတ်ႈၼႃႇ မီးလႂ်လႃႇ ၺႃးတၢႆဢႃႈ ပေႃႈၺႃးတၢႆဢႃႈ ႁဵတ်းသင်လႄႈၺႃးတၢႆ သင်ၸိူဝ်ႉဝႃႈ မီးၸဝ်ႈႁိူဝ်းလိုၼ်းလင်ၼႆတႄႉ ႁဝ်းၶႃႈၼႆတႄႉ ဢမ်ႇမႃးလႆႈယဝ်ႉ။ ပိူၼ်ႈဢဝ်ၶႂ်ႈႁဵတ်းၶႃႈပိူၼ်ႈမူတ်းဢေႃႈ ပေႃးသုမ်းမူတ်းဢေႃႈ။ ၵူၺ်းၵႃႈ ဢမ်ႇၸႂ်ႈလႄႈ ပိူၼ်ႈပီႈၼွင်ႉၸဝ်ႈႁိူဝ်းလိုၼ်းလင်ၼႆလႄႈ ၵႂႃႇၶျွတ်ႈဢဝ်လုၵ်ႈၸၢႆးၵူၺ်းဢေႃႈ။ ပဵၼ်ႁိုဝ်လႃႇ မိူဝ်ႈဝႃႈ ၵႂႃႇဝႃႈ ႁိူဝ်းမႃးႁဵတ်းတႃႇၼ ႁဵတ်းသီႇလ ႁိူဝ်းမႃးႁႃၵုသူဝ်ႇ ၶွင်ၶႃႈသွၵ်ႈၼႂ်းပဵတ်ႈၼႂ်းၵူၺ်ၸိူဝ်းၼၼ်ႉ မၼ်းႁၼ်ၶႃႈလႄႈ။ ၶႃႈၸဝ်ႈၵုသူဝ်ႇၵႃႈလႂ် ၶွင်မၼ်းမီးၵုသူဝ်ႇလႄႈ ၶႃႈပဵၼ်ဢေႃႈ ပေႃႈ။ မၼ်းၼႃႇ သုတ်းႁႂ်ႈမၼ်းလူမ်တၢၼ်းၼႄႇ မၼ်းႁႂ်ႈမီး မိူဝ်ႈလဵဝ်ၼႆႉ ၸႂ်ႈလႃႇ မႂ်းၵေႃႈ ၵႃႈလႆႈသုမ်းၵူၺ်း။ သင်ၸိူဝ်ႉမီးၼွင်ႉၶူၺ်မႂ်းလႆႈၵွႆဢႃႈ။ ႁူဝ်း ဢီႈ ၼွင်ႉၶႃႈဢဝ်ၽူဝ်ဝႃႈၼႆ ဢဝ် ႁူဝ်း ဢဝ်ၽႂ်လႃႇၼၼ်ႉ ဢဝ်သီႇတၵတ်ႉတမိူင်း ပၽဝပီႇပုၼ်ႉၼႃႇ မိူဝ်ႈမႃးႁဵတ်းပွႆးၼၼ်ႉ မၼ်း မႃးႁဵတ်းၶူဝ် မူႇလၵီႇၵႅင်ႇ မႃးမိူဝ်ႈမႃးၵႅင်ႇ ဝၢႆးပွႆးမႃးၵေႃႈ သွင်ႇမင်ႇၵလႃႇၼၼ်ႉၼႃႇ ဢလူဝ်း ၼေႃႈ ၼွင်ႉၶူၺ်ၵဝ်ၶႃႈၼႆႉႁႃႉၼၼ်ႉ ၸႂ်ႈၵဝ်ၶႃႈ တိုၼ်းဝႃႈတိုၼ်းၼႃႇ မၼ်းမိူၼ်ၼွင်ႉယိင်းၵဝ်တႄႉ ၵဝ်ဝႃႈ လူဝ်ႇလူဝ်ႇ ဢူဝ်း ၸဝ်ႈမႄႈဢိူၺ်း ဢလူဝ်း ၵႄႈလႄႈၼေႃႈ ၵွႆးၵႃႈ ပေႃႈမႄႈဢိူၺ်း ဝၢႆးၶႃႈၵႂႃႇၼႆႉ တွင်းပေႃႈမႄႈႁဝ်းၶဝ် ၵႂႃႇထၢမ်မႃးဝႆႉပၼ်ၶႃႈ ၼၢင်းသူၺ်ႇၼု မႃးထၢမ် ထၢမ်မႃးဝႆႉ ႁဵတ်းပွႆးတေႃႇပွႆးယဝ်ႉ ၶွင်ယိၼ်းၶၢဝ်ႇဝႃႈ မိူဝ်းၵႂႃႇသုမ်းၼႆၵေႃႈ မၼ်းၵေႃႈၸႂ်ဢမ်ႇလီၵေႃႈ ပၢႆႈမိူဝ်းၶိုၼ်းဢဝ် ပဵၼ်ၼႃႇ ႁိူဝ်ႈမိူဝ်းၶိုၼ်းႁေ ယႃႇႁိူဝ်ႈၶိုၼ်းမႃး ၶႃႈၵေႃႈမႃးၶႂ်ႈလႆႈဢိတ်းဝႃႈ မႄႈယိင်းၼႆႉတႄႉ မိူဝ်ႈပိူၼ်ႈမၢၵ်ႈပိူၼ်ႈဝီႈဝႃႈ ၶႂ်ႈလႆႈပိူၼ်ႈဝႃႈ ပေႃးလူႉပိူၼ်ႈသုမ်း ဢမ်ႇၶႂ်ႈလႆႈဝႃႈ ၶႂ်ႈပၢႆႈၶႂ်ႈမိူဝ်းဝႃႈ တိူင်းမႄႈမၼ်း ၶႃႈၵေႃႈဢမ်ႇဢဝ်ၶိုၼ်းမႃးၼႃႇ ၶႂ်ႈဢဝ်ႁိူင်းၽႂ်ဢဝ်ႁေလႃႈ ႁၼ်ၼေႃႈ။ ပေႃးမၼ်းၵေႃႈ မၼ်းဢၶႂၢင်ႉဢဝ် ပေႃးဢၶႂၢင်ႉဢၼ်ၼၼ်ႉၼႆႉ ပဵၼ်မႄႈႁၢင်ႈၵေႃႈ ဝႃႈသၢဝ်ၵေႃႈၸႂ်ႈယဝ်ႉၼႆၵေႃႈ ဝၢႆးၼၼ်ႉ ႁိုင်ၼၢၼ်းမႃး ၼၢင်းၵေႃႈ မႃးလႄႇၼေႃႈ ၵမ်းၼႆႉ ယဝ်ႉ ပေႃးၸဝ်ႈႁိူဝ်းၶဝ်ၶိုၼ်ႈမႃး ၶိုၼ်ႈၼႂ်းသပထ သပထေး ၸေးၸွတ်ႇၸွတ်ႇ ၶိုၼ်ႈမႃး ႁိုၼ်ႈၼႆၵေႃႈ လူဝ်ႇၵျႃႉတႄႉၵျႃႉဝႃႈ ၵမ်းၼႆႉ လုၵ်ႈၶူၺ်လဵၼ်ႈ လုၵ်ႈယိင်းၽႅဝ်မႃးၼႆၵေႃႈ ၵူၼ်းမၼ်းၶိုၼ်ႈဝႃႈ ၶိုၼ်ႈတၢင်းဝၼ်းတၢင်းၶိုၼ်းၼႆႉ ၶိုၼ်ႈၵူၼ်းၼိုင်ႈ ပေႃးမႃးၶိုၼ်ႈ ၶိုၼ်ႈမႃးလူင်းၵေႃႈ လူင်းမႃးၶိုၼ်ႈၼႆႉ မႃးၵိၼ်တူဝ်ႈၵိၼ်ပျေႃႇၵၼ်ၼႆႉ မၼ်းငၢႆႈငၢႆႈၼႃႇ ၵိၼ်ၼမ်ၼမ်ၼႆႉ ႁိုဝ်ၼႆ မၼ်းၼမ်ၼႃႇလူး။ လႄႈၵေႃႈ ၶီႇသထေးဝႃႈ ဢူဝ်း ပဵၼ်ၼႆမႂ်းဢၢႆႈဢိူဝ်ႈ ၵဝ်ၸူဝ်းမႂ်းလူႇမႂ်းလူႇ ၵဝ်ၸူဝ်းတၢၼ်းမႂ်းတၢၼ်းမႂ်းတၢၼ်း မႂ်းတူႈလူႈထူႉထူႉသၢၼ်းသၢၼ်း ၵျႃႉႁိုဝ်ၼွင်ႉၶူၺ်မႂ်းၼႆႉ မိူဝ်ႈမႃးၼႆႉ ၽႃႇတိၼ်လၢႆပၢင်ပဝ်ႇ လုၵ်ႉၼႂ်းလဝ်ႈႁေမႃးၼႆႉ မႃးႁဵတ်းလုၵ်ႈလဵင်ႉႁဝ်းၼႆႉ မႃးမၢၵ်ႈမီးလီ ပဵၼ်ၵႄႈယဵၼ်ၶႅမ်ႉၶႅမ်ႉ ပဵၼ်ၵႃႈၼၢႆးၼိုင်ႈယဝ်ႉ ဢၢႆႈဢိူဝ်ႈ လူႇလူႇတၢၼ်းတႄႉ မိူၼ်ၼႃႈၼႃႈၼႆႉ ဢေႃႈ ၶႃႈတေလူႇ ၶႃႈတေတၢၼ်းလႆႈ ပေႃႈဢိူဝ်ႈ ပေႃႈ ၶႃႈတေၸွမ်းၵႂၢမ်းပေႃႈႁဝ်းၶဝ် ၶႃႈလႆႈၵုသူဝ်ႇၼၼ်ႉ လႆႈၵႃႈယဝ်ႉ လႆႈၵႃႈယဝ်ႉ ပိူၼ်ႈဝႃႈလႆႈၵုသူဝ်ႇ ၶႃႈဢမ်ႇႁၼ်တူဝ်မၼ်းၼႆၵေႃႈ ဢမ်ႇလႆႈၵႃႈယဝ်ႉ ဢမ်ႇလႆႈၵႃႈယဝ်ႉ မီးၵႃႈယဝ်ႉ မီးၵႃႈယဝ်ႉ ၶႃႈတေလူႇတိၵ်းတိၵ်း ၵမ်းၼႆႉၶႃႈၼႃႈၼႆလႄႈ မၼ်းၵေႃႈမႃးၶူပ်းၼွမ်းၵႂၢမ်းၸမ်ပေႃႈၶဝ်လႄႈ ဢဝ်ၵႂၢမ်းပေႃႈၶဝ်ဝႃႈလႄႈ ပေႃႈၶဝ်ၵေႃႈႁႃမေးပၼ်မၼ်းထႅင်ႈတၢင်ႇၵေႃႉယဝ်ႉၼႆၵေႃႈ လုၵ်ႈၶူၺ်မၼ်းၵေႃႈၽႅဝ်မႃး ၶႄႇလုၵ်ႈယိင်းၵေႃႈၽႅဝ်မႃးၼႆၵေႃႈ ဝၢႆးၼၼ်ႉ ႁိုင်ၼၢၼ်း ၼၢင်းသႂ်ၼုၵေႃႈ မႃးၵွင်ႉဢေႃႉၵွင်ႉဢေႉၼၼ်ႉၼေႃႈ။ ၼၢင်းဢိူၺ်း ၼၢင်းသထေးဢိူၺ်း မိူဝ်ႈယၢမ်းၼၼ်ႉ ႁဝ်းမႃးႁဵတ်းတီႈလူသူၼေႃႈ၊ ၵမ်းၼႆႉ ႁဝ်းၶႂ်ႈႁဵတ်းၼွႆႉသူၵူၺ်းဢႃႈ၊ ႁဝ်းၶႂ်ႈႁဵတ်းၼွႆႉသူၵူၺ်းၼႆၼေႃႈ။ မႃးပွတ်ႇမႃးထူဝ်း ပီႈၼွင်ႉၶဝ် ၶႂ်ႈပဵၼ်ၼွႆႉဢွင်ႇႁိုဝ်။ ၵမ်းၼႆႉ ဢၼ်ပဵၼ်ၼၢင်းသထေးဝႃႈ ပီႈသၢင်ဢိူၺ်း ၼႆဝႃႈ မိူဝ်ႈယၢမ်းၼၼ်ႉၼၼ်ႉ ပီႈလူႁဝ်း ဢၼ်မီးယူႇၵႃႈႁိူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ မၼ်းၶႂ်ႈပွႆႇဝၢင်းၶၢင်းလွတ်ႈပီႈသၢင်ယဝ်ႉ ပီႈဢၢႆႈႁဝ်းယဝ်ႉလႄႈ မၼ်းၵေႃႈဝႃႈ ဢမ်ႇဢဝ်ဝႃႈ ၵူၺ်းၵႃႈ ၶႃႈမႃးၶႂ်ႈႁူမ်ႈပွင်ၸွမ်းႁဝ်း တွင်ႇပီႈႁဝ်းတေမီးဢၶႂၢင်ႉဢဝ်မၼ်းၶႃႈဢေႃႈ ၼႆဝႃႈ။ ၸႂ်ႈတႄႉၸႂ်ႈယူႇ။ ၵူၺ်းၵႃႈ ပီႈသၢင်ဝႃႈႁိုဝ်လႃႇ ပီႈလၢတ်ႈလႆႈဝႃႈႁိုဝ်လႃႇ။ မၼ်းဝႃႈ ပႅတ်ႈယဝ်ႉၼႆလူး ပေႃးႁဝ်းႁႃပၼ်ၵေႃႉဢဝ် ပေႃးမၼ်းပႅတ်ႈၵေႃႈၸႂ်ႈ ၼၢင်း ပႅတ်ႈၵူၼ်းၼႆႉ ပေႃးဢမ်ႇၸႂ်ႈ ပႅတ်ႈဢၼ်တၢႆတႄႉ ဢူဝ်း သေလၢႆတႄႉတႄႉဢႃႈ။ ပဵၼ်ၼင်ႇ ၶႂ်ႈမႃးယူႇမႃးသဝ်းလူၺ်ႈသူၵေႃႈလႆႈယဝ်ႉၼႆၵေႃႈ မၼ်းၵေႃႈၽဵဝ်ႈထႅင်ႈ ၼၢင်းသွႆးယဵၼ်ၼုထႅင်ႈၵေႃႉၼိုင်ႈ။ လူဝ်ႇၵိၼ်ၵျေႃႇၼႃႇၼေႃႈ။ လေႃးၵလူင်မိူင်းၶူင်းၵၢင်ႁဝ်းဢေႃႈလႃႈ မိူဝ်ႈႁဵတ်းပီႈလူင်တႄႉ ပဵၼ်မဵဝ်းၼေႃႈ။ ၸၢမ်းပိူၼ်ႈၼႃႇ ပိူၼ်ႈၸၢမ်းယၢမ်းတဝ် ၵမ်းၼႆႉ မႃးဢဝ်တႄႉဢေႃႈၼေႃႈ။ ၵမ်းၼႆႉ ဢဝ်ပဵၼ်မႆႈၵိၼ်ၶဵၼ်း ပူၼ်ႉမိူင်းၵူၼ်းႁၵ်ႉပႅင်းၵၼ်ၼႆႉ ဢမ်ႇဢီႈဝႆႉၼႃႇ။ မၼ်းၸဝ်ႈၵေႃႈ ပဵၼ်လုၵ်ႈသထေးလူင် ၶႄႇၶႄႇၶႄႇၼႃႇ။ ဝၢႆးၼၼ်ႉ ႁိုင်ၼၢၼ်းမႃး ၸူဝ်ႈၶႃႈဝၢၼ်ႈၵူၼ်းမိူင်း ၼႂ်းမိူင်းၼၼ်ႉ ၼႂ်းမိူင်းလမ်ႇမဝတီႇၼႆႉ ပတ်ႉဢွၵ်ႇမႃးမိူင်း မႃးၽႅဝ်မိူင်းပၽဝပီႇၼႆႉ မႃးႁွင်ႉဢဝ်ပေႃႈမၼ်းမႄႈမၼ်းၼႃႇၼေႃႈ။ မိူဝ်းလႃႈ ပေႃႈဢိူၺ်းမႄႈဢိူၺ်း ႁဝ်းမိူဝ်းယူႇမိူင်းလမ်ႇမဝတီႇယဝ်ႉ။ ၵဝ်ၶႃႈမိူဝ်းတႄႇမိူဝ်းတင်ႈ မိူဝ်းၼင်ႈမူၼ်ႈတွၼ်ႈၵိၼ်ပျေႃႇဝႃႈ မိူဝ်းလႆႈသင်ႇတေႃႇၼၢင်းသႅင်ၼေႃႇၸွႆႉဢႃႈ ၵမ်းၼႆႉတႄႉ လိုမ်းၼႃႈပႆမႃးထႅင်ႈ မႄႈၼွႆႉၼၢင်းသွႆးယဵၼ်ၼု မိူဝ်ႈလဵဝ်ၵူႈပွၵ်ႈတႄႉ ဢမ်ႇၸႂ်ႈၸူးၵၼ် ၽီပၼ်ၼႃႇ ပေႃႈဢိူၺ်း မႄႈဢိူၺ်း မႃးလႃႈ မိူဝ်းၵိၼ်ႁႅင်းလုၵ်ႈပႂ်ႉလုၵ်ႈၵႃႈၸၢႆးလႃႈၼႃႇၼႆၵေႃႈ ၶႃၽူဝ်မေးၵေႃႈမႃး သွင်ႇသွႆး ၸွမ်းမိူဝ်းၵမ်းလဵဝ်ဢႃႈ။ ဢဝ်ႁၢင်ႈဢေးလႄႈဝႃႈ ႁိူၼ်းၶဝ်ပႅတ်ႈမူတ်း မၼ်းၼႅင်ႇလူး။ ႁဵတ်းႁႂ်ႈၵေႃႈ မိူဝ်းယူႇၼႂ်းမိူင်းလမ်ႇမဝတီႇလႄႈဝႃႈ ၵုသူဝ်ႇတႃႇၼၼႆႉ ငၢႆႈငၢႆႈ သူတေႃႇၵွင်းဢလွင်းၶဝ်ၸဝ်ႈၼႆႉ လၢတ်ႈလႆႈၶႆႈၸၢင်ႈ ၺၢၼ်ႇၵေႃႈၵၢင်ႈ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇၼၼ်ႉ လႆႈလူႇလႆႈတၢၼ်းဝႆႉ ၸႃႇၵတဵမ်ၼူၵ်ႉတဵမ်ၼူ တဵမ်ၵႆႇတဵမ်ၸွၼ်ႈၼေႃႈ။ ဝႃႈပေႃးလႆႈၺႃးၵိပ်ႉၺႃးၵိၼ်းၼႆၵေႃႈ မီးဢၼ်မႃးမွၵ်ႇ မီးဢၼ်မႃးလၢတ်ႈ ၵူၼ်းႁဝ်းႁဵတ်းၵၢၼ်ယၢၵ်ႈၼႆႉ ဢမ်ႇလႆႈတုၵ်ႉၶထိုင်တီႈ ဢမ်ႇလႆႈၶီထိုင်တၢင်း လႆႈႁူဝ်ႁၢင်ႈၶျၢမ်းၶျႃႇ။ တွင်းဝႃႈ ၵုသူဝ်ႇၼႆႉ မၼ်းလီၼႃႇ မၼ်းလီၼႃႇ။ ၸၢတ်ႈၵွၼ်ႇ လႆႈလူႇလႆႈတၢၼ်း လႆႈဢွႆႇပႃးၼူၵ်ႉပႃးၵႃ တွင်းဝႃႈ ၵႃမႃးဝွၵ်ႇႁေလႄႈ လႆႈၵႂႃႇၸၢမ်ႇၸႃး။ ၵမ်းၼႆႉ ထိုင်ၶိင်ႇမႃးၼႆၵေႃႈ ပိူၼ်ႈမႃးတၵ်ႉမႃးၼၢႆၼႆၵေႃႈ တၢၼ်ႇတၢႆၵေႃႈဢမ်ႇတၢႆ တၢၼ်ႇသုမ်းၵေႃႈဢမ်ႇသုမ်း သမ်ႉမီးၼူမႃးလၢတ်ႈ။ ၵွပ်ႈပိူဝ်ႈ ၵူၼ်းၼႂ်းမိူင်းၶူင်းၵၢင်ႁဝ်းၼႆႉ တွင်းဝႃႈ သတ်ႉတႃႇၸႃႇၵၼႆႉ ဝႃႈ ဝိၸပိၸုၵမ်ႇမ လူႇတၢၼ်းၵေႃႈ ၸိူဝ်းၸႃႉၸႃႉယႃႇယႃႇ ၸင်ႇႁွင်ႉဝႃႈ သပ်ႉပေႇသတ်ႉတႃႇ သုၶိတႃႇ ႁူၼ်တူႉၼႆ တူႈလႄႈမႃးၶိုၼ်း ဢုၵ်ႉၸၽၼ်ႇတႃႇပိတ်ႉၸေး လႆႈလူႇတၢၼ်းလႆႈတၢၼ်းၵႂႃႇၼၼ်ႉၵေႃႈ ၵုသူဝ်ႇမၼ်းငၢႆႈငၢႆႈ မၼ်းႁၢႆလႃးလႃး။ ၵမ်ႇၽႃႇၼႆႉၵေႃႈ ၵမ်ႇၽႃႇၼႃႈ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ လႆႈၶၢမ်ႇၸၢမ်ႇၸႃး ၵုသူဝ်ႇတၢင်းလီ ဝႃႈၸိူင်ႉၼင်ႇၼႆလႄႈ ၼင်ႇဢၼ်ၸေႇထေႃးလႄႈ ၸေႃးၸေႇတၼႃႇ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ်တင်းၸိူဝ်း ဢွၼ်ၵၼ်မႃးယဵၼ်းတြႃး မိူဝ်ႈၵၢင်ၶိုၼ်းၶႄႇၶႃႈ။ ၵမ်းၼႆႉ လႆႈထွမ်ႇယဝ်ႉယဵၼ်ယဝ်ႉ ၸွမ်းၼင်ႇသီလၵတ လႆႈပဵၼ်သထေးလႃႉ ပျေႃႇမူၼ်ႈၶျၢမ်းၶျႃႇ ပိုၼ်ႉၸိုဝ်ႈၵၢင်လမ်ႇမႃႇ ၵူၼ်းၵေႃႈၵွႆႈၵိုၼ်းငိုၼ်းထၢၼ်ႈၼမ်ၼွင်းယဝ်ႉ။ ၵမ်းၼႆႉ ၵဝ်ပီႈၼွင်ႉၸႃႇတု သပ်ႉပမင်ႇၵလႃႇ တွႆႇတြႃးယဝ်ႉ ဝၢင်းယိူဝ်းၵိုတ်းသေ သၢႆသႅင်ၵႂၢမ်းထမ်း ထၢတ်ႈပူင်ၶျႃးၵၼ်လႄႈ လူးၵွၼ်ႇ။ ၼင်ႇဢၼ်ၸေႇထေႃး ၸေႃးၸေႇတၼႃႇ တၵႃႇႁဝ်းၶဝ် ပၢင်းမႃးလွင်ႈတြႃးမဵတ်ႉတႃႇ ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတၵႃႇယိင်းၸၢႆး ဢဝ်တဵမ်ၸဝ်ႈတႃႇၼ ၵူႈၵေႃႉၵူႈၵူၼ်း ဢၼ်လႆႈႁဵတ်းလႆႈသၢင်ႈ ထမ်ႇမယုင်ႇပွႆးတြႃးၼႆႉ ႁႂ်ႈပဵၼ်ဢၵျူဝ်းတၢင်းလီ ပၼ်ၽီပၼ်ၵူၼ်း ၸၢမ်ႇၵိၼ်ၸႃးပျေႃႇမူၼ်ႈ တဵမ်ယိင်းတဵမ်ၸၢႆး ၶိင်းၼၢႆးဢၢဝ်ႁဝ်းၶဝ် လႆႈဝၢင်းမႃးထႃႈထွမ်ႇ ၵမ်းၼႆႉ ႁေႃးယဝ်ႉလၢတ်ႈယဝ်ႉ ႁႂ်ႈပဵၼ်ၵုသူဝ်ႇ ၸွႆႈမႃးၸွႆႈ ၸွႆႈထွၵ်ႈၸွႆႈမျွၵ်ႈ ယႃႇသဝ်းဝဝ်းသွမ်ႇ ၽႂ်ၵေႃႈလႅင်း ၽႂ်ၵေႃႈလႅင်း ယိူင်ႈမိူၼ်ၼိူင်းလိူၼ်မွၼ်း ႁႂ်ႈလႆႈယူႇလူၺ်ႈ တႃႇၼၵုသူဝ်ႇ သီႇလၵုသူဝ်ႇ ပျေႉၸုမ်ႇထူၼ်ႈ ႁူဝ်ငွင်ႇပွႆးတြႃးယဝ်ႉ။ ဢွၼ်ၵၼ်မီးတင်း 10 ၼိဝ်ႉ တူဝ်ၽႂ်ၶိင်းမၼ်း တၢင်ႇႁူဝ်သႃႇ တၢင်ႇဢုၵ်ႉၶျႃႇၶူပ်းဝႆႈ ႁႂ်ႈလႆႈပဵၼ်ၵုသူဝ်ႇ ၼုမ်ႇၼုမ်ႇတၢင်းထဝ်ႈ ၸဵမ်ၸဝ်ႈတၢင်းၶႃႈ ထမ်ႇမတေႇသၼႃႇ ပုၵ်ႈၵႂၢမ်းယၢမ်းႁေႃး ထၢတ်ႈပူင်ၽႃႉၵႃႈၼႆႉ ႁႂ်ႈလႆႈၵုသူဝ်ႇ မၼ်းၼင်ႇၵၢင်ၸူဝ်ႈတွင်း ဝႃႈလူၺ်ႈတႃႇမုၼ်ၼေႃႈ။